မိူဝ်ႈၼႆႉႁဝ်း လႆႈထိုင်မႃး ယူႇသႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈ မႂ်ႇၸိုင် ၶိုၼ်ႈလႆႈမႃး 2560 ပၢႆ 3 ဝၼ်း ၼပ်ႉၼႄပီတႆး မႂ်ႇၸိုင် ၶိုၼ်ႈလႆႈမႃး 2534 ပီ ၵေႃးသႃႇႁဵင် 381 ၶု မႅၼ်ႈမိူဝ်ႈဝသၼ်တဢုတု ထိုင်မႃး လိူၼ် 10 မႂ်ႇ 4 ၶမ်ႈ ဝၼ်းထီႉ 2 ဝၼ်း ၵဝ်ႈလိူၼ် 2019 ၽႃႇယၢင်ႇၵၢင်ၶမ်ႈ တွၼ်ႈတီႈ သႃႇသၼႃႇဝိပႃႇ ယွင်ႈဝၢၼ်ႈႁႆး တီႈပၢင်တြႃး ႁူထၢင်ႇႁူမ်ႈသႃႇ ပၢႆလင် 10 ဝၼ်းၼႆႉ ၶမ်ႈၼႆႉ လုၵ်ႈၸုင်ၽွၼ်းၸဝ်ႈ တေလႆႈမႃး တေႇသၼႃႇမဵတ်ႉတႃႇတြႃးပၼ် တၵႃႇၶုၼ်ၼၢင်းယိင်းၸၢႆး ယေႃးၵီႇၶဝ် တင်းမူတ်းတင်းသဵင်ႈ ဝႃႈၸိူင်ႉၼၼ်ၼႆလႄႈ ၼိုင်ႈ သမ်ႉပေႃးတေပဵၼ် ဢၼုမေႃးတၼႃႇတြႃး ၸွမ်းၼင်ႇၸဝ်ႈၵဝ်ႇ လႆႈလူႇလႆႈတၢၼ်း ႁိုဝ် သမ်ႉပေႃးတေပဵၼ် ပၢင်တြႃး ၵမ်ႇမထၢၼ်း တီႈဝတ်ႉသႃႇသၼဝိပုလ ဝၢၼ်ႈႁႆးလႆႈၼႆ လႄႈၵေႃႈ ႁႂ်ႈလႆႈပဵၼ် ဢၼုမေႃးတၼႃႇ ၸွမ်း တႃႇၼၸဝ်ႈၵဝ်ႇၼၼ်ႉၼႆ တေႃႇတေ လူဢၢၼ်ႇတေ သဵၼ်ႈမၢႆၸိုဝ်ႈၸဝ်ႈတႃႇၼ ၵမ်းၼိုင်ႈၼေႃႈ။ တႃႇတေပဵၼ်မႃး ပၢင်တြႃးၼိုင်ႈပၢင်ၼႆၵေႃႈ ၸွင်ႇမၼ်းငၢႆႈဢႃႈ တၵႃႇႁဝ်း။ ငၢႆႈၼေႃႈ ၵွပ်ႈပိူဝ်ႈမၼ်းငၢႆႈၼၼ်ႉလႄႈ တႄႇဝႃႈ ပေႃးမီးၵေႃႉဢွၼ်ႁူဝ်ဢွၼ်ၼႃႈ ၶၢမ်ႇႁဵတ်းပဵၼ်ၸဝ်ႈတႃႇၼမၼ်းၼႆၵေႃႈ တႃႇတေပဵၼ်မႃး ပၢင်တြႃးၼိုင်ႈပၢင်ၵေႃႈ မၼ်းငၢႆႈ လႄႈၵေႃႈ ၸွင်ႇတေမီး ၸဝ်ႈသြႃႇၵလျႃႇၼ ဢွၼ်ႁူဝ်ၼမ်းၼႃႈ တၵႃႇႁဝ်းၶဝ် တင်းၼမ်တင်းလၢႆသေလႄႈ ႁဵတ်းပဵၼ် ပၢင်တြႃးၼႆႉ လိူဝ်သေၼၼ်ႉၵေႃႈ တေမီးမႃးလႄႈ ၸဝ်ႈတႃႇၼ ဢၼ်ပဵၼ်ၶၢဝ်ႇငဝ်ႈၸဝ်ႈတႃႇၼ ပၢင်တြႃးႁဝ်းလႆႈသင် မႃးပွႆးပထၢၼ်းႁဝ်းလႆႈသင်ၼႆ မီးတင်း ငဝ်ႈငုၼ်းပႃႇတီႇမၢႆသုင် ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်း SSPP SSA ၼႆႉၵေႃႈ လႆႈမႃးၶၢမ်ႇငဝ်ႈ ႁဵတ်းပဵၼ်ၸဝ်ႈတႃႇၼ ပၢင်တြႃးႁဝ်းပႃးသေၵႃႈ လိူဝ်သေၼၼ်ႉၵေႃႈ မီးမႃးထႅင်ႈ ဢၼ်ပဵၼ် တေႃႇသၢႆၾႃႉ ပႃႈၼၢင်းယဵတ်ႇထူး ၶဝ်ၵေႃႈ မီးလုၵ်ႈတၢင်းႁေႃတၢင်းႁိူၼ်း ပွၵ်ႉမၢႆ 2 ဝၢၼ်ႈႁႆး ၸဝ်ႈၶိူဝ်းလိူၼ် ပႃႈၶမ်းလီ ၶဝ်မီးလုၵ်ႈလၢင်းတၢင်းႁေႃတၢင်းႁိူၼ်း ပွၵ်ႉမၢႆ 2 ဝၢၼ်ႈႁႆး ႁူမ်ႈၵၼ်လူႇတၢၼ်း ၼႆႉပဵၼ်ၸဝ်ႈတႃႇၼ သွမ်းလႄႈသွမ်းဝၼ်း သတ်ႉထႃႇၸႃႇၵ ပၢင်တြႃးႁဝ်းသေၵႃႈ လႄႈၵေႃႈ မီးမႃးထႅင်ႈ ဢၼ်ပဵၼ် လွႆၵျေႃႇႁိူင်းလူႇၼႃႉ ဢေႃႈ လွႆၵျေႃႇႁိူင်းၼုမ်ႇ ၶဝ်ပေႃႈမႄႈလုၵ်ႈလၢင်း တၢင်းႁေႃတၢင်းႁိူၼ်း လုၵ်ႈၼွင်ႉတပႄးတင်းသဵင်ႈ ပွၵ်ႉ 3 ဝၢၼ်ႈႁႆး လႄႈၵေႃႈ သူဝ်းဝႃႈမႃးထၢမ် မႃးႁဵတ်းပဵၼ်ၸဝ်ႈတႃႇၼ ၸဝ်ႈဝေႇဝိၸႃႉ ဢယႃႇၵုသူဝ်ႇ တင်းမူတ်းတင်းသဵင်ႈ သဵင်ႈၵႃႈ မီးမႃးထႅင်ႈ လုင်းလၢဝ်းသၢမ် ပႃႈၼႃႇထေႃး ၶဝ်ပေႃႈမႄႈလုၵ်ႈတၢင်းႁေႃတၢင်းႁိူၼ်း ၸဝ်ႈၶွင်ၼမ်ႉ လၢၼ်ႉၼမ်ႉမၼ်းၸၢၵ်ႈ ၼမ်ႉပၢင် လႄႈ လုၵ်ႈၼွင်ႉတပႄးတင်းသဵင်ႈ ပွၵ်ႉ 4 ဝၢၼ်ႈႁႆး မီးမႃးထႅင်ႈ ၸဝ်ႈတႃႇၼ ၸၢႆးမွင်ႇမွင်ႇၼၢႆႇ ၼၢင်းသႅၼ်ဢူး ၶဝ်ပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉမၢႆ 2 ဝၢၼ်ႈႁႆး လႄႈ လူႇတၢၼ်း ၽိူၼ်သထီး သွင်ၽိူၼ်။ မီးမႃးထႅင်ႈ ၸဝ်ႈတႃႇၼ ၸၢႆးသင်ႇၸႅတ်ႈ ပႃႈၼၢင်းဢၼ်းၼၢင်း ၶဝ်ပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉမၢႆ 1 ဝၢၼ်ႈႁႆး လိူဝ်သေၼၼ်ႉ မီးမႃးထႅင်ႈ ၸဝ်ႈတႃႇၼ ပႃႈထူး ၶဝ်မႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉ 1 ဝၢၼ်ႈႁႆး၊ ပႃႈသူၺ်ႇ ၶဝ်မႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉ 1 ဝၢၼ်ႈႁႆး၊ ၼၢင်းၶမ်းမၢတ်ႈ ၶဝ်မႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉ 1 ဝၢၼ်ႈႁႆး၊ ၼၢင်းၶမ်းပၢႆ ၶဝ်မႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉ 1 ဝၢၼ်ႈႁႆး၊ ၸဝ်ႈငဝ်းၾႃႉ ပႃႈၼၢင်းသူၺ်ႇဢိင်ႇ ၶဝ်ပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉ 2 ဝၢၼ်ႈႁႆး၊ ၸဝ်ႈၸၢႆးပႅင်း ၼၢင်းယိၼ်းၼု ၶဝ်ပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉမၢႆ 1 ဝၢၼ်ႈႁႆး လႄႈ ၸၢႆးဢွင်ႇမၢၼ် မေႃယႃ ၼၢင်းမွၼ်းၵျႃႇ ၶဝ်ပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉမၢႆ 1 ဝၢၼ်ႈႁႆး လႄႈၵေႃႈ လႆႈလူႇတၢၼ်း ဝၼ်းလိူၼ် 9 လွင်ႈ 12 ၶမ်ႈၼၼ်ႉ ၼႂ်းလိူၼ် 9 လွင်ႈ 13 ၶမ်ႈၼႆႉ ႁၢမ်ႈပဵၼ် ၸၢႆးလႃႉႁၢၼ်ႇ ၼၢင်းထူၺ်း ၶဝ်ပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉၶုင်းလိၼ်လိူင် ဝၢၼ်ႈႁႆး လိူၼ် 9 လွင်ႈ 14 ၶမ်ႈ ၼႆႉလႆႈပဵၼ် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၶႃႈ။ လိူၼ် 10 မႂ်ႇ 1 ၶမ်ႈ ႁၢမ်ႈပဵၼ် ပႃႈလူင် ၸၢႆးသူၺ်ႇ ၼၢင်းသႅင်ဢိၼ်း ၶဝ်ပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉ 2 ဝၢၼ်ႈႁႆး လႄႈ ၸၢႆးၸေႃး ၼၢင်းသူၺ်ႇၸိင်ႇ ၶဝ်ပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်း ပွၵ်ႉ 3 ဝၢၼ်ႈႁႆး ႁူမ်ႈၵၼ်လူႇတၢၼ်း တီႈပဵၼ်ၸဝ်ႈတႃႇၼ သွမ်းလႂ်သွမ်းဝၼ်း သတ်ႉထႃႇၸႃႇၵ လိူဝ်သေၼၼ်ႉ လိူၼ် 10 မႂ်ႇ 2 ၶမ်ႈ ၼႆႉၵေႃႈ မီးမႃးတႅင်ႈ လွႆၵျွင်းႁိူဝ်းမွင်ႇထူၺ်း ဢွၵ်ႇလွႆၵျွင်းႁိူဝ်းလႃႉယဵၼ် ၵေႃႈ ပေႃႈမႄႈလုၵ်ႈၼွင်ႉ တင်းႁိူၼ်းလႄႈ လုၵ်ႈၼွင်ႉ တင်းပဵၼ်တင်းသဵင်ႈ ၵွၵ်းသွင် ဝၢၼ်ႈႁၢႆး လိူၼ် 10 မႂ်ႇ 3 ၶမ်ႈ ၼမ်ႉၸၢႆးပၢၼ်းလူႇ ၼၢင်းၶမ်းဢိင် ၵေႃႈ ပေႃႈမႄႈလုၵ်ႈၼွင်ႉ တင်းႁိူၼ်း ၵွၵ်းသွင် ဝၢၼ်ႈႁၢႆး လိူၼ် 10 မႂ်ႇ 4 ၶမ်ႈ သမ်ႉပဵၼ် ၸဝ်ႈၶိူဝ်းတႆး ၼၢင်းလိူၼ်ၶမ်း ၶဝ်တင်းႁိူၼ်း ၵွၵ်းသၢမ် ဝၢၼ်ႈႁၢႆး ၸဝ်ႈထုၼ်း ၼမ်ႉလွင်း ၼၢင်းထူၺ်း ၶဝ်တင်းႁိူၼ်း ပွၵ်ႉသီႇ ဝၢၼ်ႈႁၢႆး၊ ၸဝ်ႈထုၼ်း ၼၢင်းၵဵင် ၶဝ်တင်းႁိူၼ်း ပွၵ်ႉသီႇ ဝၢၼ်ႈႁၢႆး၊ ၸၢႆးထုၼ်းၵီႇ ၼၢင်းမွၼ်း သႅပ်ႇ ၶဝ်တင်းႁိူၼ်း ပွၵ်ႉသီႇ ဝၢၼ်ႈႁၢႆး၊ ၸၢႆးဢွင်ႇၽေႇ ၼၢင်းတဵင်း ၶဝ်တင်းႁိူၼ်း ပွၵ်ႉသီႇ ဝၢၼ်ႈႁၢႆး၊ ၸၢႆးၶုၼ်ၼု ၼၢင်းသူၺ်ႇၵျႃႇ ၶဝ်တင်းႁိူၼ်း ပွၵ်ႉသီႇ ဝၢၼ်ႈႁၢႆး၊ ၸၢႆးၵေႃႇၶမ်း ၼၢင်းၶိူဝ်းလၢဝ် ၶဝ်တင်းႁိူၼ်း ပွၵ်ႉပၢင်ႇၼႃးၼွင်၊ ၸၢႆးၵႅင်း ၼၢင်းၶမ်းၵူႇ ၶဝ်တင်းႁိူၼ်း ပွၵ်ႉသၢမ် ဝၢၼ်ႈႁၢႆး၊ ၸၢႆးမိၼ်းဢူး ၼၢင်းပီး ၶဝ်တင်းႁိူၼ်း ပွၵ်ႉသီႇ ဝၢၼ်ႈႁၢႆး၊ ၸၢႆးၸၢမ်ႇယုၼ်ႉ ၼၢင်းသူၺ်ႇဢိင်ႇ ၶဝ်တင်းႁိူၼ်း ပွၵ်ႉသီႇ ဝၢၼ်ႈႁၢႆး၊ ၸၢႆးဢႃးၽိၼ်ႇ ၼၢင်းသူၺ်ႇႁၢၼ်ႇ ၶဝ်တင်းႁိူၼ်း ပွၵ်ႉသီႇ ဝၢၼ်ႈႁၢႆး၊ ၸၢႆးယုၼ်ႉဢူး ၼၢင်းၶမ်းဢွင်ႇ ၶဝ်တင်းႁိူၼ်း ပွၵ်ႉသၢမ် ဝၢၼ်ႈႁၢႆး၊ ၼၢင်းမျႃႉထူၺ်း ၶဝ်တင်းႁိူၼ်း ပွၵ်ႉသၢမ် ဝၢၼ်ႈႁၢႆး၊ လိူၼ် 10 မႂ်ႇ 5 ၶမ်ႈ သမ်ႉပဵၼ် လုင်းဢႃးႁၢဝ်ႇ ပႃႈၸၢမ်ၶိူဝ်း ၶဝ်တင်းႁေႃတင်းႁိူၼ်း ပေႃႈမႄႈလုၵ်ႈလၢၼ် တင်းႁေႃတင်းႁိူၼ်း ပွၵ်ႉသၢမ် ဝၢၼ်ႈႁၢႆး လႄႈ လိူၼ် 10 မႂ်ႇ 6 ၶမ်ႈ သမ်ႉပဵၼ် ၸဝ်ႈၸၢႆးၵႅင်း ၼၢင်းမူဝ်ၶမ်း ၵေႃႈ ပေႃႈမႄႈလုၵ်ႈ တင်းႁေႃတင်းႁိူၼ်း ပွၵ်ႉသၢမ် ဝၢၼ်ႈႁၢႆး ၼႆႉ ၸိူဝ်းၼႆႉ ႁဵတ်းပဵၼ်ၸဝ်ႈတႃႇၼ သဵင်ႈၶႃႈ မီးမႃးတႄႉ ဢၼ်ပဵၼ် လိူၼ် 10 မႂ်ႇ 7 ၶမ်ႈၼႆႉ လုင်းထုၼ်းၸိင်ႇပႃႇၼု ႁဝ်းၶဝ် တင်းႁေႃတင်းႁိူၼ်း ပွၵ်ႉပၢင်ႇၼႃးၼွင် ဝၢၼ်ႈႁၢႆး၊ ၸၢႆးတၢၼ်းလၢႆႇ ၼၢင်းယိင်းမူဝ် ၶဝ်တင်းႁိူၼ်း ပွၵ်ႉသီႇ ဝဵင်းမိူင်းသူႈ၊ ၼၢင်းမီး ၼၢင်းႁၢၼ်ႇ ၶဝ်မႄႈလုၵ်ႈ ပွၵ်ႉသီႇ ဝဵင်းမိူင်းသူႈ၊ ၸၢႆးဝႃႇလိင်ႇ ၼၢင်းႁွင် ၶဝ်တင်းႁိူၼ်း ပွၵ်ႉသီႇ ဝၢၼ်ႈႁၢႆး၊ လုင်းယွင်း ပႃႈၼၢင်း ၶဝ်တင်းႁိူၼ်း ပွၵ်ႉသီႇ ဝဵင်းမိူင်းသူႈ၊ ၼၢင်းပွင် ၶဝ်မႄႈလုၵ်ႈ ဝၢၼ်ႈပၢင်ႇၼႃးၼွင် ဝၢၼ်ႈႁၢႆး၊ လိူၼ် 10 မႂ်ႇ 8 ၶမ်ႈ ၸဝ်ႈၸၢႆးဝုၼ်းဢွင်ႇ ယိင်းၼေႃႇၶမ်း ၶဝ်တင်းႁိူၼ်း ဝၢၼ်ႈႁၢႆးၼႆႉ ၸိူဝ်းၼႆႉပဵၼ် ၸဝ်ႈတႃႇၼ ဢၼ်မႃးႁဵတ်းပဵၼ် တေပဵၼ်မႃး ပၢင်လူႇပၢင်တၢၼ်း ႁဝ်းၶဝ် ဝၼ်းမိူဝ်ႈၼႆႉ လိူဝ်သေၼၼ်ႉ ၵေႃႈမီးမႃးတႅင်ႈၸဝ်ႈ လိူၼ် မိူဝ်ႈၵၼ် 9 လွင်ႈ 10 ၶမ်ႈၼၼ်ႉ ၸၢႆးသူၺ်ႇ ၼၢင်းၶေႃ ပွၵ်ႉသွင် ဝၢၼ်ႈႁၢႆးလႄႈ ၸၢႆးႁၢၼ်ႇထုၼ်း ၼၢင်းသူၺ်ႇဢူႉ ပွၵ်ႉသွင် ဝၢၼ်ႈႁၢႆးၼႆႉ ၸိူဝ်းၼၼ်ႉၼႆႉ မႃးႁဵတ်းပဵၼ်ၸဝ်ႈတႃႇၼ ပၢင်တြႃး လႄႈ ပၢင်ပထၢၼ်းႁဝ်းၼႆႉ ၶႅမ်ႉၶႅမ်ႉလႅပ်ႈလႅပ်ႈၼႆႉ ပေႃးဝႃႈမီး ၵေႃႈတေပဵၼ်မႃး ပၢင်တြႃးၼိုင်ႈပၢင် ႁႂ်ႈမၼ်းဢၼ်ၵေႃႈငၢႆႈငၢႆႈ ပေႃးမီးၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉတႁဝ်းၶဝ် ႁဵတ်းပဵၼ်ၶၢမ်ႇငဝ်ႈၸဝ်ႈတႃႇၼမၼ်းမႃးယဝ်ႉႁေၵေႃႈ ၸင်ႇလႆႈပဵၼ်ပၢင်တြႃးမႃးၼႆႉ လႄႈၵေႃႈ ၵွပ်ႈၼၼ်လႄႈ ႁဝ်းလႆႈလူလႆႈတၢၼ်း လႄႈၵေႃႈ လၢင်းပၢင်တြႃးၼႆႉ ႁဝ်းလႆႈႁွင်ႉဝႃႈ ထမ်ႇမပူႇၸႃႇ ႁဝ်းလႆႈလူတၢၼ်း ပၢင်တြႃးၼႆႉ မၼ်းမျၢတ်ႈတွတ်ႈတႄႉယဝ်ႉ။ ၵွပ်ႈၼၼ်လႄႈ ၵမ်းၼႆႉ ႁဝ်းတေမႃး တေႇသၼႃႇမဵတ်ႉတႃႇတြႃး ပၼ်တၵႃႇ ၶုၼ်ၼၢင်းယိင်းၸၢဝ်းၶဝ် တင်းမူတ်းတင်းသဵင်ႈ ဝႃႈၸိူင်ႉၼၼ်လႄႈ ၸွမ်းၼင်ႇၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉတၶဝ် လႆႈလူလႆႈတၢၼ်းမႃး တင်းမူတ်းတင်းသဵင်ႈၼႆႉၼႆၵေႃႈ ႁႂ်ႈလႆႈႁူမ်ၸူမ်း သႃႇထု ဢၼုမေႃးတၼႃႇ ၵူႈၵေႃႉၵူႈၵူၼ်း သေၵမ်းၶႃႈ။ ၵမ်းၼႆႉ ၸူးၵႃႈႁဝ်းပႆႇႁေႃးတြႃး ပႆႇထွမ်ႇတြႃးၼၼ်ႉ ၼိုင်ႈဝႆႉၼႆႉ သတ်ႉတဝႃႇတင်းမူတ်းတင်းသဵင်ႈ ႁဝ်းပေႃးတေလႆႈႁပ်ႉဢဝ် ထၢတ်ႈမဵတ်ႉတႃႇႁဝ်း သတ်ႉတဝႃႇတင်းမူတ်းတင်းသဵင်ႈၼၼ်ႉၼႆ ၶႅၼ်းတေႃႈဢွၼ်ၵၼ် သူင်ႇငၢႆမဵတ်ႉတႃႇ ဢၼ်တီႈယူႇၼႆႉ သတ်ႉတဝႃႇတင်းမူတ်းတင်းသဵင်ႈ ၽီတူႉ ၽီပႂ်ႉတူဝ် ၽီပႂ်ႉၵိင်း ၽီပႂ်ႉၽိူဝ် ပႂ်ႉၵၢၼ် ၽီပႂ်ႉၵျွင်း ၽီပႂ်ႉသႃႇသၼႃႇ တင်းမူတ်းတင်းသဵင်ႈ သမ်ႉပေႃးလႆႈႁပ်ႉဢဝ်မဵတ်ႉတႃႇႁဝ်း သတ်ႉတဝႃႇတင်းမူတ်းတင်းသဵင်ႈၼၼ်ႉ ဢွၼ်ၵၼ် သူင်ႇမဵတ်ႉတႃႇ ႁႂ်ႈမဵတ်ႉတႃႇ ၵူႈၵေႃႉၵူႈၵူၼ်း မဵတ်ႉတႃႇဝႆႈဝႃး ၵူႈၵူၼ်းၼႃႇ ၽွမ်ႉၵၼ်ၵူႈၵေႃႉ။ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈတၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈတၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈတၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်း သိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵၢၼ်ဢိင် သၼဝႃႇတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵၢၼ်ဢိင် သၼဝႃႇတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵၢၼ်ဢိင် ၸဝ်ႈတႃႇၼတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵၢၼ်ဢိင် ၸဝ်ႈတႃႇၼတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵၢၼ်ဢိင် ၸဝ်ႈတႃႇၼတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵၢၼ်ဢိင် ဝေႇယႃႇဝိၸ်ႉၸတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵၢၼ်ဢိင် ဝေႇယႃႇဝိၸ်ႉၸတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵၢၼ်ဢိင် ဝေႇယႃႇဝိၸ်ႉၸတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵၢၼ်ဢိင် ပိုၼ်းသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃႁွတ်ႈၵၢၼ်ယဵၼ်။ ပိုၼ်းသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃႁွတ်ႈၵၢၼ်ယဵၼ်။ ပိုၼ်းသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃႁွတ်ႈၵၢၼ်ယဵၼ်။ သႃႇထု သႃႇထု သႃႇထု။ ဝၢႆးသေ သူင်ႇၼႆ မဵတ်ႉတႃႇယဝ်ႉ ဢၼ်ပဵၼ် ယေႃးၵီႇတႆးႁဝ်းၶဝ် တၵႃႇႁဝ်းၶဝ် သင်ၸိူဝ်ႉဝႃႈ ၶႂ်ႈၼင်ႈၶႂ်ႈၵူတ်ႇသေ ထွမ်ႇတြႃးၵႂႃႇၼႆၵေႃႈလႆႈယူႇ။ ဢၼ်ပဵၼ်မႄႈႁဝ်းၶဝ် ယေႃးၵီႇယိင်းႁဝ်းၶဝ် ၸဝ်ႈၶဝ်ၶဝ် လႄႈၵေႃႈ ၸဝ်ႈၼင်ႇၽိၵ်ႉၶုႁဝ်း မီးဢွၼ်ၵၼ်ၼင်ႈ ၵုပ်ႉၶဝ်ႇသေ ထွမ်ႇတြႃးၵႂႃႇ ၽွင်းမိူဝ်ႈထွမ်ႇတြႃးၼႆႉ သင်ၸိူဝ်ႉဝႃႈ ပူၼ်ႉမႃးၼႆၵေႃႈ ၽူႈလႂ်ၽႂ်သေဢမ်ႇဝႃႈ ပိုၼ်ႉသႂ်ႇဝႆႉလူမ်လႆႈယူႇၼႆ။ ၸွမ်းၼင်ႇၵမ်းၼႆႉ ထိုင်မႃးလိူၼ် 10 မႂ်ႇ 4 ၶမ်ႈ ၽယၢမ်းၵၢင်ၶမ်ႈ ၵတ်းၵတ်းယဵၼ်ယဵၼ် လႆႈမႃးႁဵတ်းပဵၼ်ပၢင်ထွမ်ႇတြႃး ၼႆ ပၢင်တြႃး ၵူႈမူႇတၢင်းႁူမ်ႈသႃႇ ၽၢႆႇလင် 10 ဝၼ်းၼႆႉ ႁွတ်ႈထိုင်မႃး ထူၼ်ႈထိုင်မႃး လၢႆဝၼ်းယဝ်ႉ 7 ဝၼ်းယဝ်ႉၼႆ။ လႄႈၵေႃႈ ၶၢဝ်းတၢင်း 7 ဝၼ်းၼႆႉ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ၼိုင်ႈဝၼ်းၼႆႉ လႆႈထွမ်ႇတြႃးၼႆၵေႃႈ သွင်ပွၵ်ႈ၊ လႆႈၼင်ႈတြႃးၼႆၵေႃႈ ႁႃႈပွၵ်ႈၼေႃႈ။ ၼိုင်ႈဝၼ်းၼႆႉ လႆႈထွမ်ႇတြႃးသွင်ပွၵ်ႈ သွင်ပွၵ်ႈၼႆ ဢၼ်ႁဝ်းထွမ်ႇတြႃးၼႆႉ တႃႇသင် ထွမ်ႇတြႃးၼႆႉ တႃႇသင် ႁႃႉ ထွမ်ႇတြႃးၼႆႉ တႃႇသင်ၼႆ ထွမ်ႇတြႃးၼႆႉ တႃႇႁႂ်ႈလႆႈတၢင်းႁူႉ တႃႇသင်ၵေႃႈ တႃႇႁႂ်ႈလႆႈတၢင်းႁူႉ။ ႁဝ်းထွမ်ႇတြႃးၼႆႉ တႃႇႁႂ်ႈလႆႈတၢင်းႁူႉႁေ ထွမ်ႇၵုသူဝ်ႇလႄႈ မၼ်းတိုၼ်းလႆႈယဝ်ႉ။ ၵွပ်ႈပိူဝ်ႈႁၼ်ၼႆ ပေႃးဝႃႈထွမ်ႇတြႃးၼႆၵေႃႈ ပဵၼ် လႆႈပဵၼ်မင်ႇၵလႃႇပႃးၼိုင်ႈ ပဵၼ်ၵုသူဝ်ႇဢၼ်ၼိုင်ႈၼႃႇ။ ပေႃးႁဝ်းဢုပ်ႇဢူဝ်းၵၼ် ထမ်ႇမသႃႇၵဵတ်ႉၸႃႇ ႁဝ်းဢုပ်ႇဢူဝ်းၵၼ်လွင်ႈတြႃးၼႆၵေႃႈ ပဵၼ်ၵုသူဝ်ႇဢၼ်ၼိုင်ႈၼႆ။ သေၼၼ်ႉၵေႃႈ ဢၼ်ႁဝ်းထွမ်ႇတြႃးၼႆႉ တႃႇႁႂ်ႈလႆႈတၢင်းႁူႉ တႃႇလႆႈသင်ၵေႃႈ ပေႃးႁဝ်းထွမ်ႇတြႃး တႃႇတေလႆႈတၢင်းႁူႉ ပေႃးလႆႈတၢင်းႁူႉယဝ်ႉၼႆ ႁဝ်းသမ်ႉတေလႆႈ တူဝ်လႆႈယၢင်ႇဢႃႈ တူဝ်လႆႈၵျၢင်ႉၵမ်ၼေႃႈ။ ပေႃးဝႃႈႁဝ်းဢမ်ႇႁူႉၼႆ ၸွင်ႇတေၸၢင်ႈၵျၢင်ႉၵမ်ႁိုဝ်။ ဢမ်ႇၸၢင်ႈၵျၢင်ႉၵမ်။ ဢၼ်ႁဝ်းထွမ်ႇတြႃးၼႆႉ တႃႇလႆႈတၢင်းႁူႉ ၼိုင်ႈဝၼ်းလႆႈသွင်ပွၵ်ႈၼႆ ၶၢဝ်းတၢင်းမီး 7 ဝၼ်းယဝ်ႉၼႆၵေႃႈ ယေႃးၵီႇႁဝ်းၶဝ်လႆႈထွမ်ႇတြႃးၵႂႃႇ တင်းယႂ်ႇတင်းၼမ် ၸဝ်ႈသြႃႇႁဝ်းၶဝ် ၸဝ်ႈၶူးၶဝ် ပႃးၼိုင်ႈလႄႈပႃးၼိုင်ႈ မႃးပၼ်တြႃးၵႂႃႇၸိူဝ်းၼႆႉၼႆ ယေႃးၵီႇႁဝ်းၶဝ် ၸိူဝ်းဢၼ်တွင်းၵေႃႈမီး ၸိူဝ်းဢၼ်ပႆႇတွင်းၵေႃႈမီးၼေႃႈ။ ၵူၺ်းၵႃႈ ၵမ်းၼႆႉပႃးၶႅပ်း ဝီႇတီႇဢူဝ်ႇမၼ်း မိူဝ်ႈလႂ်ၵေႃႈ မိူဝ်းထွမ်ႇတြႃးတီႈႁိူၼ်းၵေႃႈ ထႅင်ႈလႆႈထႅင်ႈၼႃႇ။ ၵွပ်ႈပိူဝ်ႈၼၼ် ႁဝ်းလႆႈထွမ်ႇတြႃးၼႆႉ တႃႇလႆႈတၢင်းႁူႉၼႆႉ ႁဝ်းၵေႃႈမၼ်းၵူႈၵေႃႉၵူႈၵူၼ်း။ ၵမ်းၼႆႉ ႁဝ်းလႆႈမႃး ၶၢဝ်းတၢင်း 7 ဝၼ်း ၶၢဝ်းတၢင်း 10 ဝၼ်း ပၢင်တြႃး ၶၢဝ်းတၢင်း 10 ဝၼ်းၼႆႉ ၸွင်ႇမၼ်းႁိုင်ဢႃႈ။ ႁိုင်သင်ၼေႃႈ ၶၢဝ်းတၢင်း 10 ဝၼ်း ႁဝ်းလႆႈ ၵူႈၵေႃႉၵူႈၵေႃႉၼႆႉ 1 ပီၼႆႉ ႁဝ်းလႆႈမိူၼ်ၵၼ် လႆႈ 365 ဝၼ်းၼႆႉ ဝၼ်းမၼ်းၼႆႉ ႁဝ်းလႆႈမိူၼ်ၵၼ်ၵူႈဝၼ်းဢႃႈၼေႃႈ။ လႆႈလၢႆဝၼ်းၵေႃႈ 365 ဝၼ်း 365 ဝၼ်းၼႆႉ ဢၼ်ႁဝ်းမႃးႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇ ၸႅတ်ႈၸႅတ်ႈၼႆ ၸၢင်ႈမီးလၢႆဝၼ်းၼႃႇ၊ မီး 10 ဝၼ်း။ သင်ၸိူဝ်ႉဝႃႈ ၸဝ်ႈၵဝ်ႇဢမ်ႇပဵၼ်မႃးပီလႆႈဢေႇၼႆ ၸဝ်ႈႁဝ်းဢမ်ႇသုမ်းဢဝ်ႁိုဝ်။ သုမ်းယဝ်ႉ။ ဢၼ်ႁဝ်းမႃးၼင်ႈတြႃးၶၢဝ်းတၢင်း 10 ဝၼ်းၼႆႉ ပုၼ်ႈတႃႇပိူၼ်ႈႁႃး ပုၼ်ႈတႃႇၸဝ်ႈၵဝ်ႇဢႃႈ၊ ပုၼ်ႈတႃႇၸဝ်ႈၵဝ်ႇၼေႃႈ၊ ပုၼ်ႈတႃႇၸဝ်ႈၵဝ်ႇၸႅတ်ႈၸႅတ်ႈ။ တြႃးၵေႃႈလႆႈထွမ်ႇၼေႃႈ၊ တြႃးၵေႃႈလႆႈၵျၢင်ႉ ၶဝ်ႈၼမ်ႉသွမ်းပၢၼ်း လႄႈၵေႃႈ ၸဝ်ႈတႃႇၼ ၸဝ်ႈဢဝိၸ်ႉၸႃႇၶဝ် ႁၢင်ႈႁႅၼ်းတမ်းပၼ်ႁဝ်းဢေႇၼႆ ဢမ်ႇၶႅမ်ႉဢႃႈ၊ လူဝ်ႇမိူဝ်းၼေႃႈ။ ဝၢႆးပၢင်တြႃးယဝ်ႉ ၶႅမ်ႉမီးၸဝ်ႈတႃႇၼ မၼ်းထႅင်ႈယူႇၼႆဝႃႈ ပေႃးဝႃႈသင်ဝႃႈ ၶႂ်ႈၼင်ႈပၢင်တြႃး ပေႃးႁိုင်ဝၼ်းၼၼ်ႉ ထႅင်ႈလၢႆဝၼ်းၵေႃႈ ထႅင်ႈ 20 ဝၼ်းၼႆႉ မီးထႅင်ႈပၢင်တြႃး ထႅင်ႈပၢင်ၼိုင်ႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ယေႃးၵီႇႁဝ်းၶဝ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆႉ မၼ်းပဵၼ်ပုၼ်ႈတႃႇတူဝ်ၸဝ်ႈၵဝ်ႇ ၸႅတ်ႈၸႅတ်ႈယဝ်ႉၼႆ လႄႈၵေႃႈ ႁႂ်ႈတွင်းမၢႆဝႆႉ ႁင်းၽႅင်မၼ်း။ ႁူဝ်ၶေႃႈတြႃး ဢၼ်ၸဝ်ႈတေမႃး သမ်ႉလႅင်းပၼ်ၶမ်ႈၼႆႉတႄႉၵေႃႈ ႁူဝ်ၶေႃႈတြႃး မီးဝႆႉဝႃႈ မီးယဝ်ႉမီးထႅင်ႈ ၼႆဝႃႈ။ မီးယဝ်ႉမီးထႅင်ႈ မီးယဝ်ႉမီးထႅင်ႈၼႆ တွင်းမၢႆဝႆႉ ႁင်းၽႅင်မၼ်း။ မိူဝ်ႈဝႃး ၸဝ်ႈသြႃႇ ၸဝ်ႈၶူးဝိၸိတ မႃးႁေႃးတြႃးဝႆႉၵေႃႈ ႁူဝ်ၶေႃႈတြႃး လိုမ်းယဝ်ႉလိုမ်းထႅင်ႈၼႆဢေႃႈ။ ယႃႇပေလိုမ်းတႅၼ်းလီၼေႃႈ။ ၼႆႉသမ်ႉဝႃႈၼႆၶႃႈၼႃႇ။ မီးယဝ်ႉမီးထႅင်ႈ ၵေႃႈၶႂ်ႈမီးယဝ်ႉမီးထႅင်ႈဢႃႈ။ ၶႂ်ႈမီးၼႆ ထွမ်ႇဢဝ်လီလီၼေႃႈ။ ဢၼ်ႁဝ်းထွမ်ႇတြႃးၼႆႉၼႆႉ ယႃႇပေထွမ်ႇပုၼ်ႈတႃႇတူဝ်ၸဝ်ႈၵဝ်ႇၵူၺ်းဝႃႈၼေႃႈ။ ႁႂ်ႈထွမ်ႇပႃးမိူဝ်းတႃႇၵူၼ်းတၢင်းႁိူၼ်းၽွင်ႈၼေႃႈ။ ပေႃးထွမ်ႇတႃႇတူဝ်ၸဝ်ႈၵဝ်ႇၵူၺ်းတႄႉၵေႃႈ ၶႂ်ႈထွမ်ႇၵေႃႈထွမ်ႇႁေ ၶႂ်ႈလိုမ်းၵေႃႈလိုမ်းႁေ ၸိူင်ႉၼၼ်ၼႃႇၼေႃႈ။ ပေႃးထွမ်ႇပႃးတႃႇၵူၼ်းတၢင်းႁိူၼ်းတႄႉ ပေႃးပၢင်တြႃးယဝ်ႉဢေႈ ၼႆၼႆႉၼႆႉ တေၶိုၼ်းပွၵ်ႈမိူဝ်းတီႈႁိူၼ်းၼႆႉ တေမိူဝ်းၶႆႈၼႄ ၵူၼ်းတၢင်းႁိူၼ်း ဢၼ်ၶဝ်ဢမ်ႇလႆႈမႃးထွမ်ႇတြႃးၼၼ်ႉ တေၶိုၼ်းမိူဝ်းၶႆႈၼႄၶဝ်ဢေႈၼႆ။ တႄႇဝႃႈ ပေႃးႁဝ်းမိူဝ်းၶႆႈၼႄၶဝ်ၵေႃႈ ႁဝ်းၵေႃႈတေၶိုၼ်းတွင်းထႅင်ႈ တီႈသင်သိင်ႇဝႃႈ ပေႃးႁဝ်းၶႂ်ႈတွင်းလႄႈ ႁဝ်းၵႆႉၶႆႈၼႄပိူၼ်ႈ ၶႂ်ႈလၢတ်ႈၼႄပိူၼ်ႈၼၼ်ႉၼႃႇၼႃႇ။ ပေႃးႁဝ်းၵႆႉၶႆႈၼႄပိူၼ်ႈ လၢတ်ႈၼႄပိူၼ်ႈလႄႈၵေႃႈ ႁဝ်းၵေႃႈတွင်း ပိူၼ်ႈၵေႃႈလႆႈၸွမ်းႁဝ်း ယႃႇပေထီႇတၢင်းႁူႉ ယႃႇပေႁႃၵေႃႈ ယႃႇပေထီႇတၢင်းႁူႉ ဢၼ်ႁဝ်းႁူႉၼၼ်ႉၵေႃႈ ၶိုၼ်းမႄးၸဵပ်းၽေပၼ် ပီႈပီႈၼွင်ႉၼွင်ႉႁဝ်း လုၵ်ႈလၢၼ်ႁဝ်း တင်းမူတ်းတင်းသဵင်ႈ။ ဢၼ်ၼႆႉၵေႃႈ တေဢဝ်ၼႂ်းထမ်ႇမပဒၼႆႉ ဢိၵ်ႇၵုတ်ႉထူဝ်ႇ ဢၼ်သေၵေႃႈ တေမႃးဢဝ်ၼၼ်ႉဢေႃႈ ဢဝ်တြႃးၼႂ်းထမ်ႇမပဒၼႆႉ ၼႂ်းဢိၵ်ႇၵုတ်ႉထူဝ်ႇ မႃးၶႆႈၼႄ တၵ်ႉၵႃႇႁဝ်းၶဝ်ၼႆႉ ၼႂ်းတြႃးၼၼ်ႉ မၼ်းလၢတ်ႈဝႆႉၸိူင်ႉႁိုဝ်ၼႆ မိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းၵျွင်းဝေႇလုဝုၼ်ႇ ၵျွင်းႁၢင်ႈၵေႃႈ ၵျွင်းဝေႇလုဝုၼ်ႇ ၵျွင်းဝေႇလုဝုၼ်ႇၼႆႉ တၵ်ႉၵႃႇၶဝ်ၵေႃႈ တေပေႃးဝႃႈ တီႈတေၵႆႉႁႃႁၼ် ၵျွင်းဝေႇလုဝုၼ်ႇၼႆႉ တူၼ်ႈတီးၵေႃႈမီးၼႃႇ၊ ၵျွင်းဝေႇလုဝုၼ်ႇ တၢင်းယၢၼ်းၵေႃႈမီး၊ ၵျွင်းဝေႇလုဝုၼ်ႇ ဢႃႇလိၵေႃႈမီး ၵႃႈယၢမ်ႈယိၼ်းၼႃႇၼႃႇ။ ၵျွင်းဝေႇလုဝုၼ်ႇၼၼ်ႉပဵၼ်ဝေႇလုဝၼ မၼ်းပဵၼ်ၵျွင်းပႃႇမႆႉၼႆႉ ၵျွင်းႁၢင်ႈၵေႃႈ ၵျွင်းပႃႇမႆႉ။ ဝေႇလုဝ ပဵၼ်ၵႂၢမ်းပႃႇလိ ပဵၼ်မႆႉ ပႃႇမႆႉ ႁဝ်းဝႃႈ ဝေႇလုဝ။ ဝေႇလုဝၼ မၼ်းပဵၼ်ၵျွင်းပႃႇမႆႉ။ ၵေႃႈ ၽြႃးပဵၼ်ၸဝ်ႈ တႄႇသဝ်းတီႈၼႂ်းၵျွင်းဝေႇလုဝုၼ်ႇ တီႈၼႂ်းမိူင်းရႃႇၸၵျူဝ်ႇ။ မိူင်းႁၢင်ႈၵေႃႈ မိူင်းရႃႇၸၵျူဝ်ႇ။ တၵ်ႉၵႃႇၶဝ် ၶိုဝ်းယၢင်ႈၶႅဝ်ပုတ်ႉထၵႃႇယႃႇၼၼ်ႉတႄႉၵေႃႈ တေယၢင်ႈၵႂႃႇႁွတ်ႈမႃးတီႈမိူင်းရႃႇၸၵျူဝ်ႇ တီႈဢၼ်မီးၶူဝ်လၢႆထၢတ်ႈ ၶိုဝ်းလိူဝ်လွႆၵိတ်ႉသၵုၵ်ႉၼၼ်ႉၼႃႇ။ ဢၼ်ၼၼ်ႉႁွင်ႉဝႃႈ မိူင်းရႃႇၸၵျူဝ်ႇၼႆႉ။ ရႃႇၸၵျူဝ်ႇ ဢေႃႈ မၼ်းပဵၼ်ၵႂၢမ်းပႃႇလိႁွင်ႉဝႃႈ မိူင်းရႃႇၸၵႁ။ ရႃႇၸၼႆႉပဵၼ်ၶုၼ်၊ ၵႁၼႆႉပဵၼ်ႁေႃပဵၼ်ႁိူၼ်းၼႆႉ တီႈၶုၼ်ၶဝ်ယူႇ ၵူၼ်းမီးသထေးၶဝ်ယူႇၼေႃႈ။ တီႈမိူင်းရႃႇၸၵျူဝ်ႇၼႆႉတႄႉၵေႃႈ ပဵၼ်မိူင်းသထေး ဢၼ်ၸိုဝ်ႈသဵင်ယႂ်ႇ ဢၼ်ၼင်ႇၽူႈပၢၼ်ၼၼ်ႉၵေႃႈ ၵႆႉၵၢဝ်ႇဝႃႈ ႁဝ်းၶႃႈမၢၵ်ႈမီးမိူၼ်ၼင်ႇ သထေးၸေႃးတိၵ ၸတိလ မေႇတၵ ၵႃႇၵ ပုမ်ႇၼ ၼၼ်ႉသေၵမ်းၶႃႈၼႆႉ ပဵၼ်ၽူႈပၢၼ်ၶဝ် ၵႆႉၵၢဝ်ႇယွၼ်းသူးၵၼ်ၼၼ်ႉၼႆႉ ပဵၼ်မိူင်းသထေးၸိူဝ်းၼႆႉ ယူႇတီႈၼႂ်းမိူင်းရႃႇၸၵျူဝ်ႇ လွတ်ႈလွတ်ႈၼႃႇ။ တီႈၼၼ်ႈၼၼ်ႉၼႆႉ တီႈၼႂ်းမိူင်းရႃႇၸၵျူဝ်ႇၼၼ်ႉ သမ်ႉမီးဝႆႉ သထေးသုမၼ ၵေႃႉၼိုင်ႈ။ သထေးႁၢင်ႈၵေႃႈ သထေးသုမၼ။ ၼႂ်းသထေးသုမၼၼၼ်ႉၼႆႉ မၼ်းၵေႃႈမီးလုၵ်ႈၼွင်ႉ လုၵ်ႈလဵင်ႉၼေႃႈ၊ လုၵ်ႈၼွင်ႉတပႄးဝႃႈ လုၵ်ႈလဵင်ႉဝႃႈ တင်းၼမ်ၼႃႇၵေႃႈ ပေႃးဝႃႈပဵၼ်သထေးၼႆႉ မၼ်းတေမီးလုၵ်ႈလဵင်ႉဢႃႈၼႃႇ၊ လုၵ်ႈလဵင်ႉႁဵတ်းၼႃး ႁဵတ်းႁႆႈ ႁဵတ်းၵၢၼ်တီႈႁေႃတီႈႁိူၼ်းၸိူဝ်းၼၼ်ႉ မၼ်းတေမီး သထေးတႄႉ ၶဝ်တေမီးလုၵ်ႈလဵင်ႉဝႆႉၸိူဝ်းၼၼ်ႉ။ ၼႂ်းၵႃႈသထေးမၼ်း ဢၼ်ၼႆႉၵေႃႈ သထေးသုမၼၼၼ်ႉ လုၵ်ႈလဵင်ႉမၼ်း တၢင်းၼမ်ၼၼ်ႉၼႆႉ မၼ်းသမ်ႉမီးဝႆႉထႅင်ႈ လုၵ်ႈလဵင်ႉမၼ်း ဢၼ်ၸိုဝ်ႈဝႃႈ ၸၢႆးပုၼ်ႇၼႃႉ ဢေႃႈ ၸၢႆးပုၼ်ႇၼႃႉ ၸၢႆးပုၼ်ႇၼႃႉႁေ မေးမၼ်းႁေ ၵမ်းၼႆႉ သမ်ႉမီးဝႃႈ လုၵ်ႈယိင်းဢွၼ်ႇၵေႃႉၼိုင်ႈ ၼၢင်းဢုတ်ႉတရႃႇ ၼႃႇၵေႃႈ ၼၢင်းဢုတ်ႉတရႃႇၼႆႉ ပေႃးၵႂၢမ်းတႆးႁဝ်းၼႆႉ ပေႃးဝႃႈၶၢၼ်ႉဝႃႈ ၼၢင်းဢုတ်ႉတရႃႇ မၼ်းၵေႃႈ ပေႃးဝႃႈ ၼၢင်းဢုတ်ႉၼႆၵေႃႈလႆႈၼႃႇ ၼႃႇၵေႃႈ ၼၢင်းဢုတ်ႉၼႆၵေႃႈလႆႈ မၼ်းတွင်းငၢႆႈၼေႃႈ။ ၸိုဝ်ႈဢူႈၵေႃႈ ၸၢႆးပုၼ်ႇၼႃႉ ၼၼ်ႉၼႆႉလႄႈၵေႃႈ ၸိုဝ်ႈမေးသင်ပႃးၼႃႇ ဢမ်ႇၵႆႉပႃး မိူၼ်ၼင်ႇ ပေႃးတေၶႂ်ႈၶိူဝ်းၼၢင်းဝိသႃႇၶႃႇၼႆၵေႃႈ ၸိုဝ်ႈၽူဝ်ဢမ်ႇပေႃးၵႆႉပႃး၊ ပေႃးဝႃႈတေၶႂ်ႈၶိူဝ်းသထေးဢၼႃႇထပိၼ်ႇၵေႃႈ ၸိုဝ်ႈမေးဢမ်ႇပေႃးၵႆႉပႃး၊ ပေႃးဝႃႈၸိုဝ်ႈသဵင်ယႂ်ႇ ၼိုင်ႈၵေႃႉၼႆၵေႃႈ ၵေႃႉၼိုင်ႈ ၸိုဝ်ႈသဵင်မၼ်းဢမ်ႇပေႃးယႂ်ႇႁဵတ်းၼႆၼႃႇ။ ၼႆၵေႃႈ ၸၢႆးပုၼ်ႇၼႃႉႁေ မေးမၼ်း မေးၼၢင်းမၼ်းႁေ လုၵ်ႈယိင်းမၼ်းႁွင်ႉဝႃႈၼၢင်းႁိုဝ် ၼၢင်းဢုတ်ႉ တွင်းဝႆႉၼႃႇ ၼၢင်းဢုတ်ႉ ၵေႃႈၶႂ်ႈယူႇႁူမ်ႈႁွမ်းၸွမ်းၵၼ် တီႈႁေႃတီႈႁိူၼ်းၼၼ်ႉ မူၼ်ႈမူၼ်ႈသိူဝ်းသိူဝ်း မၼ်းၼႃႇ ပုၼ်ႈၽွၼ်းသထေးၵေႃႈ သထေးႁဵတ်းပၼ် တဵမ်တဵမ်ထူၼ်ႈထူၼ်ႈ ပုၼ်ႈၽွၼ်းလုၵ်ႈလဵင်ႉၵေႃႈ လုၵ်ႈလဵင်ႉႁဵတ်းပၼ် တဵမ်တဵမ်ထူၼ်ႈထူၼ်ႈ ၼႂ်းတီႈၼႂ်းႁိူၼ်းၶဝ် လဵင်ႉသထေးၼၼ်ႉ ပုၼ်ႈသုမၼၼၼ်ႉ ဝႃႈ တေမီးပွႆးၼၵ်ႉၶတ်ႉ 7 ဝၼ်း 7 ၶိုၼ်း ဝႃႈၼႆ။ ၸၢႆးပုၼ်ႇၼႃႉ သူပေႃႈမႄႈလုၵ်ႈ သူၶႂ်ႈၵႂႃႇႁႃႉ ထၢမ်လုၵ်ႈလဵင်ႉမၼ်း။ လုၵ်ႈလဵင်ႉ ၸၢႆးပုၼ်ႇၼႃႉ ၸင်ႇဝႃႈ ဢေႃႈၶႃႈ မီးဢူဝ်းၵၢတ်ႇပွႆးၵႂႃႇလၢမ်းဢဝ်ၼၼ်ႉၼႆႉ မၼ်းပဵၼ်ၵၢၼ်ၵူၼ်းမီးဝႆႉၶႃႈဢေႃႈ။ ၵႂႃႇပွႆးၵႂႃႇလၢမ်းၼၼ်ႉ ပဵၼ်ၵၢၼ်လႂ်ၵေႃႈ ၵၢၼ်ၵူၼ်းမီးဝႆႉၶႃႈဢေႃႈ။ ႁဝ်းၶႃႈၵူၼ်းၽၢၼ် လုၵ်ႈလဵင်ႉလုၵ်ႈလေႃးပုၼ်ႉၼႆႉ မၼ်းၵိုင်ႇလႅပ်ႈႁဝ်းၶႃႈၼႃႇ။ ပေႃးၼႆ ပေႃးသူပေႃႈမႄႈလုၵ်ႈ ၵႂႃႇပွႆးၵေႃႈ ၵႂႃႇႁဵတ်းၵၢၼ်လႄႈ ဢေႃႈၶႃႈ ႁဝ်းၶႃႈတေၵႂႃႇႁဵတ်းၵၢၼ်ၶႃႈ။ မိူဝ်ႈၼၼ်ႉၵေႃႈ ပေႃးၼၼ်ႉၵေႃႈ ၶႂ်ႈႁဵတ်းၵၢၼ်သင်ၼႆ ႁဵတ်းၵၢၼ်ႁႆႈၵၢၼ်ၼႃးၼေႃႈ ႁဵတ်းၼႃး ထႆၼႃးၼႆႉၵေႃႈ ၸၢႆးပုၼ်ႇၼႃႉၵေႃႈ ဝၼ်းၼၼ်ႉ မၼ်းၵႂႃႇပွႆး တွၼ်ႈပိူၼ်ႈ တေလႄႈ မၼ်းၵႂႃႇၼႃး ၵႂႃႇထႆၼႃး ၸင်ႇႁွင်ႉဢဝ်တင်း ဢဝ်ဝၼ်းၼၼ်ႉ တင်းဝူဝ်း ဢဝ်တင်းၵႂၢႆးမၼ်းၼႆႉ တင်းဝူဝ်းမၼ်းၼႆႉၵေႃႈ ၵႂႃႇတီႈၼႂ်းၼႃး။ ဝၼ်းၼၼ်ႉ မၼ်းသမ်ႉ ဢွၵ်ႇၸႂ်သင်ၵေႃႈ ဢမ်ႇႁူႉ မၼ်းသမ်ႉသင်ႇမေးမၼ်းဝႃႈ မိူဝ်ႈၼႆႉ သူႁုင်ၶဝ်ႈ ၼမ်ဢိတ်းၼိုင်ႈၼႃႈ၊ သူႁုင်ၶဝ်ႈၼမ် ႁုင်ၶဝ်ႈၽၵ်းၼမ်ဢိတ်းၼိုင်ႈ၊ ႁဝ်းတေၵႂႃႇထႆၼႃးယဝ်ႉ။ ၵႂႃႇလႄႈသူဢိူဝ်ႈ ၼႆ။ ၸၢႆးပုၼ်ႇၼႃႉၵေႃႈ သူၵႂႃႇတီႈၼႃး ၵႂႃႇထႆၼႃး။ ၼႃးမိူင်းဢိၼ်ႇတိယၼႆႉၵေႃႈ မၼ်းလွၵ်းယႂ်ႇလွၵ်းလူင် ထႆၵႂႃႇထႆၶိုၼ်းၼေႃႈ။ လွၵ်းယႂ်ႇလွၵ်းလူင် မၼ်းမိူၼ်လွၵ်းၼႃးမိူင်းႁဝ်းလႄႈ လွၵ်းၼႃးမိူင်းႁဝ်းလႄႈ ပဵၼ်လွၵ်းဢွၼ်ႇၵေႃႈလႆႈ။ မိူဝ်ႈၼၼ်ႉလႄႈ ဝႃႈမၼ်းတေထႆၵႂႃႇထႆမႃး ထႆၵႂႃႇထႆမႃး ၸိူင်ႉၼၼ်။ ၵမ်းၼႆႉ ပေႃးထိုင်မွၵ်ႈ 9 မူင်း ၸိူင်ႉၼၼ်ၼႆႉ မေးမႃးသူင်ႇၶဝ်ႈ။ ဢဝ်ဝၼ်းၼၼ်ႉၼႆႉ သုမ်းလိူၵ်ႈလိူၵ်ႈလႄႈ လႄႈၸိူင်ႉႁိုဝ်ၼႆ ဝၼ်း ၸၢႆးပုၼ်ႇၼႃႉၵႂႃႇထႆၼႃးဝၼ်းၼၼ်ႉ မၼ်းၼၵ်းလၢႆးၼႃႇသမ်ႉ ၸဝ်ႈသႃႇရိပုတ်ႉတရႃႇၼႆႉ ယၢမ်ႈငိၼ်းၼႃႇ မၼ်းပဵၼ်သၢႆႉၶႂႃမိုဝ်းၽြႃးပဵၼ်ၸဝ်ႈၼႆႉ ၸဝ်ႈသႃႇရိပုတ်ႉတရႃႇပဵၼ် 7 ဝၼ်း ၶဝ်ႈတင်း 7 ဝၼ်းၼႆႉ ၶဝ်ႈၼိရောထသမႃႇပတ်ႉ ဢဝ်ၼၼ်ႉ မၼ်းပွင်ႇဝႃႈသင်ၼႆ ပွင်ႇဝႃႈ ၶဝ်မႃး ၶႂ်ႈၸၢင်ႈဢဝ် ႁူႉဢဝ် ၸေးၸိမ်ႇၼိပ်ႉပၢၼ်ႇၼႃႇ ၼိပ်ႉပၢၼ်ႇၶျၢမ်းသႃႇၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ပေႃးၶဝ်ႈၼိရောထသမႃႇပတ်ႉၼႆ မၼ်းၵေႃႈတေႁူႉ ဢရသႃႇ မိူင်းၼိပ်ႉပၢၼ်ႇၼႃႇ။ ဢၼ်ၼႆႉ ၶဝ်ႈၼိရောထသမႃႇပတ်ႉၼႆႉၼႆ ပေႃးဢမ်ႇပဵၼ် ပုၵ်ႉၵူဝ်ႇဢၼႃႇၵၢမ်ႇလႄႈ ရႁၼ်းတႃႇ ဢမ်ႇၶဝ်ႈလႆႈ ၼေႃႈ။ ပုၵ်ႉၵူဝ်ႇဢၼႃႇၵၢမ်ႇလႄႈ ရႁၼ်းတႃႇၵေႃႈ တေၶဝ်ႈလႆႈ ၼိရေႃးထသမႃႇပတ်ႉ။ ၸဝ်ႈသႃႇရိပုတ်ႉတရႃႇၵေႃႈ ၶဝ်ႈၼိရေႃးထသမႃႇပတ်ႉ ၶဝ်ႈတင်း 7 ဝၼ်းၼႆႉ မၼ်းၸဝ်ႈႁဵတ်းႁိုဝ် ၶဝ်ႈၼိရေႃးထသမႃႇပတ်ႉ ၶဝ်ႈတင်း 7 ဝၼ်းၼႆႉ မၼ်းၸဝ်ႈၵေႃႈ ဢထိတ်ႉထၢၼ်ႇ ၶဝ်ႈတင်း 7 ဝၼ်းၼႆႉ တေၶဝ်ႈၼိရေႃးထသမႃႇပတ်ႉၼႆႉ တူဝ်ႁဝ်းၵေႃႈၶျုပ်ႉ ၸႂ်ၵေႃႈၶျုပ်ႉ ၼေႃႈ။ ၽိူဝ်ႇၸႂ်ဝႃႈ ၶဝ်ႈတင်း 7 ဝၼ်းၼႆႉ ယူႇ ၶဝ်ဝႃႈ ဢယသၼိပ်ႉပၢၼ်ႇၼႆႉ မၼ်းၸဝ်ႈၸၢင်ႇၼႆႉ ၶဝ်ႈတင်း 7 ဝၼ်း တူဝ်ၵေႃႈၶျုပ်ႉ ၸႂ်ၵေႃႈၶျုပ်ႉဢေႃႈ။ လႄႈၵေႃႈ ၶဝ်ႈတင်း 7 ဝၼ်းၼၼ်ႉ ၸင်ႇၸိုဝ်ႈဝႃႈ ၽြႃးပဵၼ်ၸဝ်ႈလူဝ်ႇ မီးတၢင်းလူဝ်ႇတီႈၸဝ်ႈၵဝ်ႇၼႆႉၵေႃႈ မၼ်းႁူႉတူဝ်မႃးဝႆႉ။ ၸင်ႇၸိုဝ်ႈဝႃႈ ၸဝ်ႈရႁၢၼ်းၶဝ်ၸဝ်ႈ မီးတၢင်းလူဝ်ႇ သင်ႇၶႃႇၶဝ်ၸဝ်ႈ မီးတၢင်းလူဝ်ႇတီႈၸဝ်ႈၵဝ်ႇၼႆႉၵေႃႈ ႁူႉတူဝ်မႃးဝႆႉ။ ၼႂ်းၶၢဝ်းတၢင်း 7 ဝၼ်းၼႆႉ ၶဝ်ၵေႃႈဢမ်ႇသုင်ဢႃႈ သွင်ၵေႃႈဢမ်ႇသုင် ဢမ်ႇၶီႈဢမ်ႇယဵဝ်ႈသင် ၼင်ႈ မိူၼ်ၸိူင်ႉယေႃးၵီႇၶဝ်ၼင်ႈတြႃးႁေလႄႈ ၶဝ်ႈတင်း 7 ဝၼ်း ဢမ်ႇလုၵ်ႉသေပွၵ်ႈၼၼ်ႉၼႃႇ ပိူၼ်ႈႁွင်ႉဝႃႈ ၼိရေႃးထသမႃႇပတ်ႉၼႆႉ။ ပုၵ်ႉၵူဝ်ႇဢၼ်တေၼင်ႈလႆႈၼၼ်ႉ ပဵၼ်ဢၼႃႇၵၢမ်ႇလႄႈ ရႁၼ်းတႃႇ ၼေႃႈ သွင်ၶေႃႈ သွင်ပုၵ်ႉၵူဝ်ႇၼႆႉလႄႈ ၵွပ်ႈၼၼ်လႄႈ ၸဝ်ႈသႃႇရိပုတ်ႉတရႃႇၵေႃႈ ၼင်ႈၼိရေႃးထသမႃႇပတ်ႉ ဢွၵ်ႇမႃးယဝ်ႉၼႆ မိူဝ်ႈၼႆႉၵေႃႈ တေပၵ်းၵူတ်ႇၵႂႃႇၶျွတ်ႉပႆၼႆ ၼႂ်းဢႃႇယုမၼ်းၸဝ်ႈ သမ်ႉႁၼ်ၸၢႆးပုၼ်ႇၼႃႇ သမ်ႉႁၼ်ပႆဝႃႈ သမ်ႉႁၼ်ၸၢႆးပုၼ်ႇၼႃႇ။ ၵမ်းၼႆႉ ၸဝ်ႈသႃႇရိပုတ်ႉတရႃႇၵေႃႈ ၸင်ႇယေႃးၶိင်း လုၵ်ႉဢဝ်တီႈၼိရေႃးထသမႃႇပတ်ႉၼႆႉ ယေႃးၶိင်းမႃးတီႈၸၢႆးပုၼ်ႇၼႃႇ ဢၼ်တိုၵ်ႉထႆၼႃးယူႇ တီႈၼႂ်းၼႃးၼၼ်ႉလႄႈၼႆႉ မႃးႁၼ်ၸၢႆးပုၼ်ႇၼႃႇ တိုၵ်ႉထႆၼႃးယူႇ မၼ်းၸဝ်ႈၵေႃႈ မႃးယူႇ ဢမ်ႇပေႃးၸမ်ပေႃးၵႆ ဢမ်ႇပေႃးၸမ်ပေႃးၵႆ ၸၢႆးပုၼ်ႇၼႃႇႁေ တီႈၼႂ်းတူၼ်ႈမႆႉ တူၼ်ႈမႆႉၼႂ်းယုမ်ႇၼၼ်ႉၼႆႉၵေႃႈ ၸၢႆးပုၼ်ႇၼႃႇၵေႃႈ ထႆ ထႆမႃး မူႇႁၼ် ဢေႃႈ ၼႆႉပဵၼ်ၸဝ်ႈရႁၢၼ်း ဢဝ်ၼႆယူႇၼႆၼႆႉဝႃႈ ၸူႉၸၢတ်ႈပၢၼ်ၵဝ်ၼႆႉ ၵေႃႈဢမ်ႇတွၼ်ႈလႆႈဝႆႈႁေပွၵ်ႈ ဢမ်ႇတွၼ်ႈလႆႈလူႇလႆႈတၢၼ်းႁေပွၵ်ႈ လႆႈႁၼ်ၸဝ်ႈရႁၢၼ်း မိူဝ်ႈၼႆႉ ၵေႃႈမီးသုၼ်ႇမီးမၢၼ်ႇတႄႉယဝ်ႉၼႆ မီးသုၼ်ႇမီးမၢၼ်ႇတႄႉယဝ်ႉ ၵွပ်ႈပိူဝ်ႈၼၼ်လႄႈ တေၵႂႃႇၸူးမၼ်းၸဝ်ႈဢေႃႈၼႆ မႃးၸူးတီႈၸဝ်ႈသႃႇရိပုတ်ႉတရႃႇ ဢၼ်တီႈမီးႁိမ်းတူၼ်ႈမႆႉ ၼႂ်းၼႃးမၼ်းၼႆႉ မႃးၼင်ႈၶုပ်ႉဝႆႈသၢမ်ၵမ်းသေၵေႃႈ ၸဝ်ႈသႃႇရိပုတ်ႉတရႃႇၵေႃႈ တၵႃႇႁဝ်း ယူႇလီၵိၼ်ဝၢၼ်ၼေႃႈ။ ဢေႃႈ ယူႇလီယူႇၶႃႈ။ ၸဝ်ႈႁဝ်းလုၵ်ႉတီႈလႂ်မႃးၶႃႈ။ ၸဝ်ႈႁဝ်း လုၵ်ႉတၢင်းၼၼ်ႉတၢင်းၼႆႉမႃး။ ၵူၺ်းၵႃႈ သမ်ႉပဵၼ်ၼႂ်းၼႃးၶဝ် ဢေႃႈ ၶဝ်သမ်ႉမီးတႃႇၼ တၢင်းလူႇတၢင်းတၢၼ်းသင် ၸဝ်ႈတီႈၶႃႈ ၶႃႈၶႂ်ႈလူႇၶႂ်ႈတၢၼ်းဢေႃႈ။ ၵေႃႈလႄႈ ၸဝ်ႈသႃႇရိပုတ်ႉတရႃႇ ဢဝ်သပိတ်ႈမၼ်းၸဝ်ႈဢေႃႈ ယိုၼ်ႈပၼ်ၸၢႆးပုၼ်ႇၼႃႉ။ ပေႃးဝႃႈယိုၼ်ႈပၼ်ၸၢႆးပုၼ်ႇၼႃႉ ၸၢႆးပုၼ်ႇၼႃႉၵေႃႈ ဢေႃႈ ၼႂ်းၼႃးၼႆႉတႄႉ မီးၼမ်ႉဝႆႉ တေၵႂႃႇတဵၵ်းၼမ်ႉ ၼမ်ႉၵတ်းၼမ်ႉသႂ် မႃးလူႇမၼ်းၸဝ်ႈၼႆ ၵႂႃႇတဵၵ်းၼမ်ႉမႃး ၼမ်ႉႁူး ၼမ်ႉၵတ်းၼမ်ႉသႂ် မႃးလူႇမၼ်းၸဝ်ႈဢေႃႈ။ ပေႃးယဝ်ႉၵေႃႈ ႁၼ်ၵေႃႈ ႁၵ်းဢဝ်ၵိင်ႇမႆႉတမႃႇၼေႃႈ ၵိင်ႇမႆႉတမႃႇ ႁႂ်ႈလႆႈပဵၼ်မႆႉသီႇၶဵဝ်ႈ ၸဝ်ႈတီႈၶႃႈၼႆႉ ဢဝ်မႆႉတမႃႇၼၼ်ႉဢေႃႈၵေႃႈ တင်းၼမ်ႉဢေႃႈ မႃးလူႇတၢၼ်း တီႈၸဝ်ႈသႃႇရိပုတ်ႉတရႃႇ။ ပေႃးၼၼ်လႄႈၵေႃႈ ၸဝ်ႈသႃႇရိပုတ်ႉတရႃႇၵေႃႈ ပေႃးပၼ် ၸွမ်းၼင်ႇၵၢင်ၸႂ်တၵႃႇ ပေႃးဢဝ်ၶႂ်ႈလႆႈၶႂ်ႈလူႇၶႂ်ႈလႆႈမီးၼၼ်ႉၼႆၵေႃႈ ႁႂ်ႈတဵမ်ထူၼ်ႈသေၵမ်း။ မၼ်းၸဝ်ႈၵေႃႈ မၼ်းၸၢႆးၵေႃႈ သႃႇထုဢဝ် သႃႇထုသၢမ်ၵမ်းသေၵေႃႈ ၸဝ်ႈသႃႇရိပုတ်ႉတရႃႇၵေႃႈ လဵဝ်ၵေႃႈ ႁႂ်ႈတေၶိုၼ်းယေႃးၶိင်းဢဝ်ၼႆ ၸဝ်ႈသႃႇရိပုတ်ႉတရႃႇၶိုၼ်းယေႃးမႃး ယေႃးၶိုၼ်းမိူဝ်းၼႆ ၵေႃႈမိူဝ်းၶူပ်းၵၼ်တင်းထၢင်ႇၼႆ ၶူပ်းၵၼ်တင်းမေးၼၢင်းၼေႃႈ မေးၼၢင်းၸၢႆးပုၼ်ႇၼႃႉၼၼ်ႉ ဢၼ်တေမႃးသူင်ႇၶဝ်ႈၽူဝ်မၼ်းၼၼ်ႉ မႃးၸွမ်းတၢင်း မႃးၸွမ်းတၢင်းၼၼ်ႉ မႃးၶူပ်းၵၼ်ၸွမ်းတၢင်းယဝ်ႉၼႆ ၼၢင်းမေးမၼ်းၼၢင်းၵေႃႈ သမ်ႉမႃးႁၼ်ၸဝ်ႈသႃႇရိပုတ်ႉတရႃႇ လီလူႇလီဝႆႈ ဢေႃႈ ၸဝ်ႈတီႈၶႃႈ ၸဝ်ႈလုၵ်ႉလီလီမႃး ယေႃးလီလီမႃး ၶဝ်ၼႆႉ ၸဝ်ႈလႆႈသုမ်းသွမ်းယဝ်ႉၶႃႈႁႃႉၼႆ ငွၵ်ႈတူၺ်းၵၢင်ဝၼ်းၵေႃႈ ပေႃးမီးၵႂႃႇငွၵ်ႈ 10 မူင်း 10 မူင်း ၸိူင်ႉၼၼ်ၼႃႇ ၸဝ်ႈလႆႈသုမ်းသွမ်းယဝ်ႉၶႃႈၼႆ ပႆႇလႆႈသုမ်းယဝ်ႉၼႆ ဢဝ်ပိူၼ်ႈၼႆၵေႃႈ ႁပ်ႉဢဝ်တႃႇၼ ၶႃႈပဵၼ်သေၵမ်းၶႃႈၼႆ မေးၸၢႆးပုၼ်ႇၼႃႉ ႁၢင်ႈႁႅၼ်း ၶဝ်ႈသွမ်းၽၵ်းသွမ်းမႃး ၶဝ်ႈၽၵ်းမႃးၼၼ်ႉ တႃႇၽႂ် တႃႇၽူဝ်မၼ်းၼေႃႈ တႃႇၽူဝ်မၼ်း ၵူၺ်းၵႃႈ သမ်ႉမႃးႁူပ်ႉၺႃးၽၢင်ၽႂ် ၸဝ်ႈသႃႇရိပုတ်ႉတရႃႇ ႁူပ်ႉၺႃးတင်းၸဝ်ႈသႃႇရိပုတ်ႉတရႃႇႁေ ဢဝ်မႃးၼႆၵေႃႈ ၸဝ်ႈတီႈၶႃႈ ၶႅၼ်းဝႃႈ ႁပ်ႉတိုၵ်းဢဝ်တႃႇၼ တၢင်းလူႇ ၶႃႈပဵၼ်သေၵမ်းၶႃႈၼႆ ၸဝ်ႈသႃႇရိပုတ်ႉတရႃႇၵေႃႈ ဢဝ်သပိတ်ႈမၼ်း ယိုၼ်ႈပၼ်ႁေ မၼ်းၼၢင်းၵေႃႈ ဢဝ်ၶဝ်ႈဢဝ်ၽၵ်းၸိူဝ်းၼၼ်ႉ လွင်းသႂ်ႇၼႂ်းသပိတ်ႈ ၸဝ်ႈသႃႇရိပုတ်ႉတရႃႇသေယဝ်ႉၼႆၵေႃႈ ယွၼ်းသူးဝႃႈ တၢင်းၼင်ႇတြႃး ထုၵ်ႇတြႃးမျၢတ်ႈ ၸိုင်ႈၸဝ်ႈၵဝ်ႇလႆႈၼၼ်ႉ ဢၵျႃႇယၶဝ် လႄႈၵေႃႈ ႁႂ်ႈလႆႈသေၵမ်းၶႃႈၼႆ ယွၼ်းသူးၸိူင်ႉၼႆ။ ပေႃးၼၼ်လႄႈ ဢၼ်ၶၢဝ်းယၢမ်း ဢၼ်မၼ်းၼၢင်း လႆႈမႃးလူႇၼၼ်ႉၼႆႉ ပဵၼ်ၵႃႇလတႃႇၼ ဝႃႈၵေႃႈ ပဵၼ်ၵႃႇလတႃႇၼ လႄႈၵေႃႈ ႁဝ်းတေလႆႈ မိူၼ်ဝႃႈ ၸဝ်ႈရႁၢၼ်းၶဝ် ဢႁူဝ်းပၺ်ႇၺႃႇ ၸဝ်ႈရႁၢၼ်းၶဝ် ၸွမ်းတႃႈၸွမ်းတၢင်းႁိုဝ် ၼၼ်ႉၵေႃႈ မႃးတီႈႁိူၼ်းႁဝ်းႁိုဝ်ၼႆ ပေႃးဝႃႈ ႁဝ်းတူၺ်းၵၢင်ဝၼ်း ႁဝ်းတူၺ်းယၢမ်းမွင်းႁိုဝ်ၵေႃႈ ၸွင်ႇၸဝ်ႈၶဝ် ပႆႇလႆႈသုမ်းသွမ်းၶႃႈၼႆ ႁဝ်းလူဝ်ႇလႆႈထၢမ်ၸိူင်ႉၼႆၼေႃႈ။ ၶဝ်ထၢမ်ၸိူင်ႉၼႆ ၸဝ်ႈၶဝ်လႄႈၵေႃႈ ပႆႇလႆႈသုမ်းၼႆၵေႃႈ ႁဝ်းမီးသုၼ်ႇတေလႆႈ ၵၢပ်ႈသွမ်းၶဝ်ၸဝ်ႈ ဢၼ်ႁဝ်းဝႃႈ ၵႃႇလတႃႇၼ ၽွၼ်းလီ ၵႃႇလတႃႇၼၼေႃႈ ဢၼ်ၼိုင်ႈ။ ၵမ်းၼႆႉ ၸဝ်ႈယွတ်ႈပုၵ်ႉ ၵႃႇ ၽွၼ်းလီ ၵႃႇလတႃႇၼ မီးႁႃႈပိူင် မီးလၢႆပိူင်ၵေႃႈ ၵႃႇလတႃႇၼ မီးႁႃႈပိူင်ၼႆႉ ၼိုင်ႈၼႆႉ ၸဝ်ႈရႁၢၼ်းၶဝ် ဢၼ်လုၵ်ႉတၢင်ႇတီႈတၢင်ႇလႅၼ်ႁေ လုၵ်ႉတၢင်ႇတီႈတၢင်ႇလႅၼ်ႁေ မႃးၽႅဝ်တီႈႁိူၼ်းႁဝ်းၼၼ်ႉ ႁွင်ႉဝႃႈ ၸဝ်ႈရႁၢၼ်းၶႅၵ်ႇ ၼႆၵေႃႈဝႃႈၼေႃႈ၊ ၸဝ်ႈဢႃႇၵၼ်ႇတု ၼႆၵေႃႈဝႃႈ။ ၽွတ်ႈမႃးၽႅဝ်တီႈႁိူၼ်းႁဝ်းၼၼ်ႉၼႆ ႁဝ်းမီးသင်ၵေႃႈ ႁဝ်းလူႇတၢၼ်း။ ၸဝ်ႈရႁၢၼ်း ဢႃႇၵၼ်ႇတု ဢၼ်ႁွတ်ႈၽႅဝ်မႃးတီႈႁိူၼ်းႁဝ်းၼၼ်ႉ ႁဝ်းမီးသင်ၵေႃႈ ႁဝ်းလူႇတၢၼ်းၼၼ်ႉၼႆၵေႃႈ ပွင်ႇဝႃႈ ပဵၼ်ၵႃႇလတႃႇၼ ဢၼ်ၼိုင်ႈ။ လိူဝ်သေၼၼ်ႉၵေႃႈ ၸဝ်ႈရႁၢၼ်းၶဝ် ဢၼ်ဢွၵ်ႇတႃႈဢွၵ်ႇတၢင်း ၵႂႃႇတႃႈၵႂႃႇတၢင်း ၸိူဝ်းၼၼ်ႉၵေႃႈ တေမီး ၵႂႃႇၶၢဝ်းတၢင်းၵေႃႈမီး၊ မၢင်ပွၵ်ႈမႃး ႁဝ်းၵႂႃႇႁူပ်ႉၺႃး ၸွမ်းၶဝ်ၸဝ်ႈ ၸွမ်းတႃႈၵႃး ၸိူဝ်းၼၼ်ႉၵေႃႈလီ ႁိုဝ်ၵႃး ၸိူဝ်းၼၼ်ႉၵေႃႈလီ ၸွမ်းတႃႈၸွမ်းတၢင်း ႁဝ်းၵႂႃႇၺႃးၼႆၵေႃႈ ႁဝ်းမီးသုၼ်ႇမီးမၢၼ်ႇ ၸွမ်းသႅင်ႇၶဝ် သႅင်ႇပၵ်း ၵႂႃႇၵိုတ်း ၵႂႃႇၵိုတ်းၵႃးႁေ ၶဝ်ၸဝ်ႈ တေသုမ်းသွမ်းၼႆၵေႃႈ ႁဝ်းၵေႃႈ ႁဝ်းလႆႈႁႃၼႆၵေႃႈ ၵၢင်ၶဝ်မႃးသုမ်းသွမ်း ၼႂ်းသႅင်ႇတီႈပိူၼ်ႈၼႆႉသေၵမ်းၶႃႈၼႆ ပေႃးႁဝ်းမေႃႁူႉမေႃလူႇၼႆၵေႃႈ ပဵၼ်ၵႃႇလတႃႇၼဢၼ်ၼိုင်ႈၼေႃႈ။ လိူဝ်သေၼၼ်ႉၵေႃႈ ၸဝ်ႈရႁၢၼ်းၸိူဝ်းဢၼ်ယူႇလီသုင်ပၢၼ် ၸိူဝ်းၼၼ်ႉလႄႈသင် ပၢႆးယူႇလီတဵမ်ထူၼ်ႈ ၸိူဝ်းၼၼ်ႉလႄႈသင် ပေႃးႁဝ်းလႆႈလူႇတၢၼ်း ဢီႈယုတ်ႈဢီႈယႃၶဝ်ၸဝ်ႈၼႆၵေႃႈ တေပဵၼ်ၵႃႇလတႃႇၼပိူင်ၼိုင်ႈၼေႃႈ။ မိူဝ်ႈၵႆႈၼၼ်ႉ ႁဝ်းလႆႈလူႇတၢၼ်း ၼမ်ႉမၼ်း လူတ်ႉၼမ်ႉမၼ်းၵႃးၶဝ်ၸဝ်ႈ မိူဝ်ႈၽွင်းၶဝ်ၸဝ်ႈဢွၵ်ႇတႃႈဢွၵ်ႇတၢင်းၼၼ်ႉၵေႃႈ ပဵၼ်ၵႃႇလတႃႇၼပိူင်ၼိုင်ႈၼေႃႈ။ လိူဝ်သေၼၼ်ႉ ၵႃႇလတႃႇၼၼႆႉ သမ်ႉပဵၼ် တေႃးဝိၵၼေႃႈ။ တႃႇၼၼႆႉ ႁွင်ႉဝႃႈ မိူဝ်ႈၽွင်းပိူၼ်ႈယၢပ်ႇၶၼ်ၸႂ် ထူပ်းၽေး ၽေးၼမ်ႉ ၽေးၾႆး ၽေးသိုၵ်း လႆႈပၢႆႈၽေး တေၵႂႃႇတင်းမူတ်းတင်းသဵင်ႈ ၸိူဝ်းၼၼ်ႉၼႆႉ ႁဝ်းလႆႈၵႂႃႇၸွႆႈထႅမ် ၵူၼ်းဢၼ်ပၢႆႈၽေး ၵူၼ်းဢၼ်ပၢႆႈၽေးၼမ်ႉ ၽေးသိုၵ်း ၽေးၾႆး ၽေးၼမ်ႉ ၸိူဝ်းၼၼ်ႉၼႆႉၵေႃႈၼႆႉ ႁဝ်းလႆႈၵႂႃႇၸွႆႈထႅမ် ၸိူဝ်းၼၼ်ႉ ႁွင်ႉဝႃႈ ၵႃႇလတႃႇၼ ဢၼ်ၼိုင်ႈၼင်ႇၵဝ်ႇၼေႃႈ။ မၢႆသီႇသမ်ႉ သီႇလဝုၼ်ႇတၼႆႉ ၸိူဝ်းတၵႃႇႁဝ်းၶဝ် ႁဵတ်းႁႆႈႁဵတ်းၼႃး ပုၵ်ႇသွမ်ႈ ၶဝ်ႈၼမ်ႉတၢင်းၵိၼ် တင်းမူတ်းတင်းသဵင်ႈ ဢၼ်ႁဝ်းႁဵတ်းမႃး ဢၼ်ႁဝ်းလႆႈမႃး ဢၼ်တၢင်းပိူၼ်ႈမူတ်းၼၼ်ႉၼႃႇ ဢၼ်ႁဝ်းလႆႈမႃး ဢၼ်တၢင်းပိူၼ်ႈမူတ်း ၶဝ်ႈၼႆႉၵေႃႈ ႁဝ်းလႆႈဢၼ်တၢင်းပိူၼ်ႈမူတ်း ဢၼ်ႁဝ်းႁဵတ်းမႃးၼႆႉ လႆႈမႃး မၢၵ်ႇမႆႉလႄႈသင် ၶဝ်ႈၼမ်ႉသွမ်ႈပၢၼ်း ၸိူဝ်းၼၼ်ႉလႄႈသင်ၼႆႉ ဢဝ်မႃးလူႇတၢၼ်း ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ဢုပ်ႇဢုပ်ႇၽျႃးၽျႃး ဢၼ်တၢင်းပိူၼ်ႈမူတ်းၼၼ်ႉ ႁွင်ႉဝႃႈ ၵႃႇလတႃႇၼ ဢၼ်ၼိုင်ႈဝႃႈၼႃႇ။ မီးႁႃႈဢၼ်။ ဢၼ်ၼႆႉ ပေႃးဝႃႈႁဝ်းလႆႈလူႇလႆႈတၢၼ်းမႃးလႄႈၸိုင်ၼႆ တိတ်ႉထမိၵဝေႇတၼိယၵၢမ်ႇၼႆႉ ႁဝ်းတေလႆႈၽွၼ်းလီမၼ်း ၸၢတ်ႈၼႆႉၵမ်းလဵဝ်ဝႃႈၼႃႇ။ ဢၼ်ၼႆႉၵေႃႈ တၵႃႇႁဝ်းၵေႃႈ တွင်းဝႆႉ ႁဝ်းၵေႃႈမၼ်း ၼႆႉၵေႃႈပဵၼ် မေးၼၢင်းတႆးပုၼ်ႇၼႃႇၼႆႉၵေႃႈ လႆႈမႃးႁၼ် ႁူပ်ႉႁၼ်ၸဝ်ႈသႃႇရိပုတ်ႉတရႃႇႁေၵေႃႈ လႆႈလူႇတၢၼ်းၵႂႃႇ ၶဝ်ႈၼမ်ႉသွမ်ႈပၢၼ်းယဝ်ႉ ၼႆႉၵေႃႈ မၼ်းၵေႃႈ ႁူမ်ႁူမ်ၸူမ်းၸူမ်းႁေ ၸဝ်ႈသႃႇရိပုတ်ႉတရႃႇၵေႃႈ ယွၵ်းၶိင်းၵႂႃႇ ယဝ်ႉႁေၵေႃႈ မၼ်းၼၢင်းၵေႃႈ ဢေႃႈ ပုတ်ႉထၽူဝ်ၵေႃႈ လႆႈၵေႃႈ ဢမ်ႇမီးယဝ်ႉၼႆၼႆႉ မၼ်းၵေႃႈၶိုၼ်းမိူဝ်းႁိူၼ်း မၼ်းမိူဝ်းႁိူၼ်းၼႆႉၵေႃႈ ၶိုၼ်းမိူဝ်းႁုင်ထႅင်ႈၼေႃႈ မၼ်းမိူဝ်းႁုင်ၶဝ်ႈထႅင်ႈ မိူဝ်းႁုင်ၶဝ်ႈႁုင်ပၵ်းထႅင်ႈယဝ်ႉၼႆၵေႃႈ ပေႃးဝႃႈထိုင်မႃး 11 မူင်းၸိူင်ႉၼႆ ပႃးတင်းၵႅမ်ႉၼႆ တင်းသႃႇၼႆႉ မႃးၽႅဝ်တီႈၼႃး ပေႃးမႃးၽႅဝ်တီႈၼႃးယဝ်ႉ ၸၢႆးပုၼ်ႇၼႃႇၵေႃႈ တွင်ႉဝႆႉၶဝ်ႈ ၶဝ်ႈၼႆၵေႃႈ တွင်ႈလႆႈပႆၵႂႃႇဝႆႉ 11 မူင်းမႃး တွင်ႈဝႆႉၶဝ်ႈယဝ်ႉၼႆၵေႃႈ မေးမၼ်းၵေႃႈ ၶဝ်ႈၽႅဝ်ၵႂႃႇႁေ မေးမၼ်းၵေႃႈ ၸင်ႇလၢတ်ႈလီလွင်ႈလီတၢင်းမၼ်း လွင်ႈမၼ်းလုၵ်ႉလိုၼ်းၼၼ်ႉၼႆၵေႃႈ မိူဝ်ႈၼႆႉ ႁဝ်းလႆႈမႃးတူၵ်းလိုၼ်းၼႆႉ ယွၼ်ႉပိူဝ်ႈဝႃႈ ႁဝ်းလႆႈမႃးႁူပ်ႉထူပ်းၺႃး ၸဝ်ႈရႁၢၼ်း ပႃးၼိုင်ႈ လီလူႇလီဝႆႈၼႃႇ ၶဝ်ႈၼမ်ႉသွမ်ႈပၢၼ်း ဢၼ်ႁဝ်းႁၢင်ႈႁႅၼ်းမႃးတႃႇသူၼၼ်ႉၵေႃႈ ႁဝ်းလႆႈမႃးလူႇမႃးတၢၼ်းမၼ်းၸဝ်ႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းလႆႈ ၶိုၼ်းလႆႈမိူဝ်းႁုင်ထႅင်ႈ ၵွပ်ႈၼၼ် ႁဝ်းတူၵ်းလိုၼ်းၼႃႇ။ ၽူဝ်မၼ်းၵေႃႈ မိူဝ်ႈၼႆႉ ႁဝ်းၵေႃႈ လၢၵ်ႇလၢႆးမိူၼ်ၵၼ်ယဝ်ႉ မီးၸဝ်ႈရႁၢၼ်းပႃးၼိုင်ႈ မႃးၼႂ်းၼႃးႁေ ႁဝ်းၵေႃႈ မီးတၢင်းလူႇတၢင်းတၢၼ်းသင် ၵေႃႈလႆႈမီးၼမ်ႉႁေ တင်း မႆႉတမႃႇ ႁဝ်းလူႇတၢၼ်းမၼ်းၸဝ်ႈ ႁဝ်းလႆႈပဵၼ်မႆႉသီၶဵဝ်ႈ ဝႃႈၼႆ လႆႈလူႇတၢၼ်းမၼ်းၸဝ်ႈၼႆ။ ဢေႃႈ ပဵၼ်ၼၼ်ႁႃႉ ၼႆႁိုဝ် ၵေႃႈလႆႈပဵၼ်ပၢႆးယူႇၵၼ်ၵႃႈ ႁဝ်းလႆႈလူႇတၢၼ်း လႆႈတၢၼ်းမၼ်းလႆႈၼႆ ၸူမ်းၼႃႇယဝ်ႉ ၸူဝ်ႈၸၢတ်ႈပၢၼ်ၵူၼ်းၼႆႉ ႁဝ်းလႆႈမႃးႁႂ်ႈလုၵ်ႈလဵင်ႉလုၵ်ႈလေႃးပိူၼ်ႈ လႄႈ ႁဝ်းလႆႈလူႇလႆႈတၢၼ်းၼႆႉ ပွၵ်ႈမိူဝ်ႈၼႆႉ ႁဝ်းလႆႈလူႇလႆႈတၢၼ်းၼႆႉ ၸူမ်းၼႃႇၼႆ ၶႃႈၵေႃႈၸူမ်း ၸူမ်းသိူဝ်းသိူဝ်း လဵင်ႉၶဝ်ႈလဵင်ႉၼမ်ႉၵၼ်ယဝ်ႉၼႆ ပေႃးဝႃႈတွင်ႉတဵမ် တၢင်းၼႂ်းယွၼ်ႇၵေႃႈ တၢင်းၼူၼ်းယႂ်ႇမႃး ႁဵၼ်းဝႃႈမႃး လႄႈၵေႃႈ ဢဝ်ၵၼ် ၼွၼ်းလိုဝ်ႈ ၸူဝ်ႈၵႅပ်ႉၸူဝ်ႈၵမ်းၼႃႇ တီႈထဵင်ၶႃႈၼၼ်ႉ ပိူဝ်ႈၼွၼ်းလိုဝ်ႈ ၸူဝ်ႈၵႅပ်ႉၸူဝ်ႈၵမ်းယဝ်ႉ ပိူဝ်ႈတိုၼ်ႇမႃးၼႆ တႃၽႅပ်ႉယၢမ်း ၽႅပ်ႉယၢမ်းၼႆႉ တႃႁဝ်းၼႆႉ ပဵၼ်သင်ၼႃႇ ၼႆ ထဝ်ႈၼႆႉၼႆႉ ႁဝ်းၵေႃႈပဵၼ်ၼၼ်ၼေႃႈၼႆႉ မၼ်းပဵၼ်မႃးၵႅၼ်ႇၼႃႇ တႃႁဝ်းၼႆႉ တႃႁဝ်းၵေႃႈၵႅၼ်ႇမိူၼ်ၵၼ်ၼႃႇ သင်ၼႆ ပဵၼ်ၵႅၼ်ႇမိူၼ်ၼႃႇ တူၺ်းၼႂ်းၼႃႈႁဝ်းၼႆႉ တူၺ်းၼႂ်းၼႃႈၶွင် ၽၼ်းထႆ ဢၼ်မၼ်းထႆမၼ်းမိူၼ်ၼၼ်ၼႆႉ ယဵၼ်းပဵၼ်ၵွၼ်ႈၶမ်းမူတ်းမူတ်းဢႃႈ။ ယဵၼ်းပဵၼ်ႁႃၵေႃႈ ယွၼ်ႉယဵၼ်းပဵၼ်ၵွၼ်ႈၶမ်းမူတ်းမူတ်း။ ၽွၼ်းလီႁၢင်ႈၼႆႉ ၽွၼ်းလီဢၼ်မၼ်းလႆႈလူႇတၢၼ်း ၵႃႇလတႃႇၼ မိူဝ်ႈၵႆႈၼေႃႈ လႆႈလူႇတၢၼ်း ၶဝ်ႈသွမ်းၽၵ်းသွမ်း မေးမၼ်းသမ်ႉလႆႈလူႇတၢၼ်း ၶဝ်ႈသွမ်းၽၵ်းသွမ်း ၽူဝ်မၼ်းသမ်ႉလႆႈလူႇႁၢင်ႈ လႆႈလူႇၼမ်ႉ မႆႉသေၶဵဝ်ႈၼေႃႈ။ လႆႈၼၼ်ႉလႄႈၵေႃႈ ဢေႃႈ ၽွၼ်းလီဢၼ်ႁဝ်းလႆႈလူႇတၢၼ်းမိူဝ်ႈၼႆႉ ၽွၼ်းလီမၼ်းယႂ်ႇတႄႉလူၺ်ႈၼႆႉ တေႃႈလဵဝ်ၼႆႉ ၼႃႈႁဝ်းၼႆႉ သမ်ႉပေႃးပဵၼ်ၵွၼ်ႈၶမ်းၵႂႃႇမူတ်း ၽၼ်းထႆၼႆႉ ယင်းပဵၼ်ၵွၼ်ႈၶမ်းၵႂႃႇမူတ်းၼႆၼႆႉ လႄႈပဵၼ်ၼမ်မူတ်းဢၼ်ၼႆႉၼေႃႈ လႄႈၶႃႈၵေႃႈ ၸူမ်းၸူမ်းသိူဝ်းသိူဝ်း ပေႃးၼႆ ၵွၼ်ႈၶမ်းမူတ်းၼမ်မူတ်းဢၼ်ၼၼ်ႉၼႆႉ ႁဝ်းတေႁဵတ်းႁိုဝ်လႃႇၼႆ ႁဝ်းတေႁဵတ်းႁိုဝ်လႃႇၼႆ ပေႃးပဵၼ်ယေႃးၵီႇ ႁဝ်းၵေႃႈတေႁဵတ်းႁိုဝ်ၼၼ်ႉၼႃႇ ဢဝ်မူတ်းမူတ်းၼေႃႈ ဢဝ်မူတ်းမူတ်း တေဢဝ်မိူဝ်းဝႆႉၵႃႈလႂ်ၼၼ်ႉ ဢဝ်မူတ်းဢၼ်ၼၼ်ႉ လႄႈၵေႃႈ ၵွၼ်ႈၶမ်းၼမ်မူတ်းဢၼ်ၼၼ်ႉ တေႁိုဝ်လႃႇၼႆ တႄႉၵေႃႈၼႃႇ ႁဝ်းၵေႃႈမီးၸဝ်ႈမီးၶုၼ်ယူႇၼႃႇ ႁဝ်းတေမိူဝ်းတိုင်ႇပၢင်ႇလူၺ်ႈ ၸဝ်ႈၶုၼ်ႁဝ်း ၸဝ်ႈမႄႈၶုၼ်ႁေႃၶမ်းႁဝ်း ၼႆႉၼႆႉ ယွၼ်ႉပိူဝ်ႈၵုင်ႇၵၢမ်ႇႁႃႉလႄႈပဵၼ်ႁႃႉ ၼၼ်ႉၵေႃႈ ယွၼ်ႉပိူဝ်ႈၵုင်ႇၵၢမ်ႇ ၸဝ်ႈမႄႈၶုၼ်ႁေႃၶမ်းႁဝ်းလႄႈပဵၼ်ႁႃႉ ၼႆဝႃႈ။ ဢၼ်ၼၼ်ႉၼႆႉၵေႃႈ ၸွင်ႇမိူဝ်းၸူးတီႈ ၸဝ်ႈမႄႈၶုၼ်ႁေႃၶမ်းၼႆႉၵေႃႈ ၸဝ်ႈမႄႈၶုၼ်ႁေႃၶမ်းတႄႉဝႃႈ ဢၼ်ပဵၼ် ၵွၼ်ႈၶမ်းမၼ်းမီးၼႂ်းၼႃးၶိူဝ်းၵေႃႈ ယွၼ်ႉပိူဝ်ႈၶိူဝ်းလႆႈလူႇလႆႈတၢၼ်းလႄႈ မၼ်းၸင်ႇပဵၼ်မႃးၸွမ်း တႃႇၼတၢင်းလူႇၶိူဝ်းဝႆႉ။ မၼ်းၵေႃႈ မၼ်းၸႂ်ႈဝႃႈ ယွၼ်ႉႁဝ်းၸဝ်ႈမႄႈၶုၼ်ႁေႃၶမ်းလႄႈ မၼ်းပဵၼ်မႃး ၵွပ်ႈပိူဝ်ႈၼၼ်လႄႈ ၶူဝ်းလူႇၵေႃႈပဵၼ် ၵွၼ်ႈငိုၼ်းၵွၼ်ႈၶမ်းၸိူဝ်းၼၼ်ႉၼႆႉၵေႃႈ မၼ်းထိုၵ်ႇၶိူဝ်းဝႆႉ မၼ်းထိုၵ်ႇၵဝ်ၼႃႇ။ ၵွပ်ႈပိူဝ်ႈၼၼ်လႄႈ တေဢဝ်တေႃႉဢဝ်မႃးၼၼ်ႉတႄႉၵေႃႈ မီးတၢၼ်ႇႁိုဝ်ၼႆ ႁဝ်းၸဝ်ႈတေၶိုၼ်းမၵ်းမၼ်ႈပၼ်ၼႆ မုင်ႈမၢတ်ႈၶွင်မိူင်းၶဝ် ဢဝ်ငိုၼ်းၵႂႃႇတေႃႉမႃးလႄႈၼႆ ဢဝ်တေႃႉၵႂႃႇတေႃႉမႃး တေႃႉမႃး တေႃႉမႃး ၵွၵ်ႇသႂ်ႇ ၵွၵ်ႇသႂ်ႇၼႆ ၼႂ်းဝၢင်းႁေႃၶဝ်ၼၼ်ႉ မီး 80 သွၵ်ႇဢႃႈ။ မီးလၢႆသွၵ်ႇဢႃႈ။ တၢင်းၼမ်မၼ်းၼႆႉ 80 သွၵ်ႇဢႃႈ တၢင်းသုင်မၼ်းၼႃႇၼႃႇ 80 သွၵ်ႇ ၵွၵ်ႇသႂ်ႇၼၼ်ႉၼႃႇ လႄႈၵေႃႈ ဢၼ်ၼၼ်ႉ တၢင်းၼိူဝ်ၶဝ်ၶႃႈ မၼ်းတႄႉဝႃႈ တႆးပုင်ႇၼႃႉၶႃၽူဝ်မေးၼႆၼႆႉ ၵႃႈလဵဝ်မိူဝ်ႈၼႆႉၵႂႃႇ ႁဝ်းၸဝ်ႈတေတၢင်ႇၸိုဝ်ႈမႂ်ႇ သႂ်ႇပၼ်ၸိုဝ်ႈလီ သထေးမႂ်ႇမႂ်ႇ တႆးပုင်ႇၼႃႉၼႆလဵဝ်ၼႃႇ။ ယဝ်ႉၵေႃႈ သမ်ႉဢဝ်တင်းၸွင်ႈၶမ်း ၸွင်ႈၶမ်း ၸွင်ႈသထေးၼၼ်ႉ ဢၢပ်ႈပၼ်ၼႂ်းမိုဝ်းၶႃႈၵေႃႈ ယုၵ်ႉယွင်ႈဢၢပ်ႈပဵၼ် သထေးၼႂ်းမိူင်းရႃႇၸၵျူဝ်ႇ ၼၼ်ႉၵေႃႉၼိုင်ႈ ဢၼ်ဝႃႈ သထေး ၸေႃးတိၵ သတိလ မေႇတၵ ၵႃႇၵ ပုင်ႇၼႃႉၼႆႉ ပုင်ႇၼႃႉပဵၼ်ၵူၼ်းလႂ်ၼႃႇ ပုင်ႇၼႃႉ တႃႇတေမၢၵ်ႈမီးၼႆႉ မၼ်းမီးယူႇ လွင်ႈတၢင်းမၼ်း သၢမ်မဵဝ်း သီႇမဵဝ်းၼေႃႈ။ မၢႆၼိုင်ႈတႄႉၵေႃႈ ပေႃးဢူႈမႄႈၸဝ်ႈၵဝ်ႇမၢၵ်ႈမီး ႁေၵေႃႈ ႁဝ်းလႆႈမႃးၵိူတ်ႇပဵၼ် လုၵ်ႈသထေးၼႆၵေႃႈ ၸၢတ်ႈၼႆႉၵေႃႈ ႁဝ်းၸၢင်ႈလႆႈပဵၼ် ၵူၼ်းမၢၵ်ႈမီးသထေးလႆႈ ဢၼ်ၼိုင်ႈၼေႃႈ။ မၢႆသွင် ပဵၼ်သင်ဝႃႈ ဢူႈမႄႈၸဝ်ႈၵဝ်ႇမၢၵ်ႈမီးသေတႃႉၵေႃႈ ၸၢတ်ႈၼႃႈႁဝ်းၸၢင်ႈလႆႈမႃး ႁဵၼ်းဢဝ်ပိၺ်ႇၺႃႇ တၢင်းႁူႉတၢင်းမေႃႁေၼေႃႈ တၢင်းႁူႉတၢင်းမေႃသေယဝ်ႉၼႆၵေႃႈ သမ်ႉဢဝ်ဢိင်ပိုင်ႈဢဝ် တၢင်းႁူႉတၢင်းမေႃ ပိၺ်ႇၺႃႇၸဝ်ႈၵဝ်ႇၼၼ်ႉၼႆႉ ႁဵတ်းႁဵတ်းႁႃႁႃမႃးၼႆၵေႃႈ ၸၢင်ႈလႆႈပဵၼ်သထေးလႆႈယူႇ ၸၢင်ႈလႆႈမၢၵ်ႈမီးလႆႈယူႇ ႁႅင်းၶေႃႈၼိုင်ႈၼေႃႈ။ မၢႆသၢမ်တႄႉၵေႃႈ မိူၼ်ၼင်ႇမိူဝ်ႈဝႃးမိူဝ်ႈသိုၼ်းၼႆႉ တီႈၼႂ်းမိူင်းမုတူင်ႇ ဢဝ်တီႈမိူင်းမေႃႇလမျႅင်ႇၼေႃႈ ႁဝ်းလႆႈႁၼ်ၼႂ်းၽဵတ်ႉ မိူဝ်ႈဝႃး မိူဝ်ႈၼႆႉဢႃႈ မိူဝ်ႈဝႃးၼေႃႈ မိူဝ်ႈဝႃးထီႇဢွၵ်ႇၼႃႇ မၼ်းပဵၼ်ၵူၼ်းပႂ်ႉ တႃႇလဝၢၼ်ႇၵျွင်းဝႆႉၼႃႇ ၵူၼ်းႁဵတ်းၵၢၼ် ၵျွင်းၸိူဝ်းၼၼ်ႉၼႆၵေႃႈ မၼ်းပွၵ်ႈထီႇၵႂႃႇ 15,000 သႅၼ်ၼေႃႈ ပဵၼ်ၵူၼ်းတႃႇလဝၢၼ်ႇၵျွင်းဝႆႉၼၼ်ႉၼႃႇ မၼ်း ၼႆၵေႃႈ ပေႃးဝႃႈၶူင်းၵၢၼ်ၸဝ်ႈၵဝ်ႇဝၼ်းၼင်ႇ သူင်ႇထိုင်မႃးၼႆၵေႃႈ ၸၢင်ႈမၢၵ်ႈမီးလႆႈပိူင်ၼိုင်ႈၵေႃႈ မိူၼ်ၼင်ႇၸၢႆးၶုၼ်ၼႃႉၵေႃႈ တွင်းၼင်ႇၼၼ်ၼေႃႈ မိူဝ်ႈတႄႇတႄႉလႆႈပဵၼ်ႁႃပိူၼ်ႈ ပဵၼ်လုၵ်ႈလဵင်ႉပိူၼ်ႈဝႆႉ ၵမ်းၼႆႉသမ်ႉပဵၼ် ပဵၼ်သထေးၼေႃႈ ပဵၼ်သထေး သထေးပုင်ႇၼႃႉ သထေးသုမၼၼၼ်ႉ တမ်ႈမီးမၢၵ်ႈမီးတၢၼ်ႇမၼ်းၼႃႇ ၼေႃႈ ၵမ်းၼႆႉမၢၵ်ႈမီးလိူဝ်သေ ပေႃႈလဵင်ႉမၼ်းၵွၼ်ႇၼေႃႈ မၢၵ်ႈမီးလိူဝ် ပေႃႈလဵင်ႉမၼ်း ပေႃးမႃးတူၺ်းၼႆၸိုင် ၶႃမီးၵၢမ်ႇလႆႈ မီးၵၢမ်ႇလႆႈဝႆႈ ၸဝ်ႈသႃႇရိပုတ်ႉတရႃႇၵေႃႈ ဢၼ်ၼိုင်ႈ ယွၼ်ႉပိူဝ်ႈၶႃလႆႈလူႇလႆႈတၢၼ်းလႄႈ သမ်ႉမၢၵ်ႈမီးမႃး ပိူင်ၼိုင်ႈ ၶဝ်ႈၸႂ်ႁႃႉ။ ၵမ်းၼႆႉ ၶႃၶိုၼ်းဝႃႈ ၶုၼ်ႁေႃၶမ်းဢိူၺ်း ၼႆ ၸဝ်ႈမႄႈၶုၼ်ႁေႃၶမ်းတီႈၶႃႈ ႁဝ်းၶႃႈၼႆႉ လႆႈမႃးႁဵတ်းလုၵ်ႈလဵင်ႉပိူၼ်ႈ ၶၢဝ်းတၢင်းလၢႆလၢႆပီ တေႃႇပေႃးမီးလုၵ်ႈဢွၼ်ႇႁဝ်းၶႃႈၼႆႉ ၼႆသေတႃႉၵေႃႈ ႁိူၼ်းႁင်းၶေႃ ပႆႇမီးၶႃႈ၊ ႁဝ်းပႆႇမီးတီႈယူႇတီႈသဝ်းၼႃႇ။ ၸွမ်းပိူဝ်ႈၼၼ်လႄႈ ႁဝ်းလႆႈယွၼ်းတီႈဢွင်ႈတီႈလိၼ် တီႈယူႇတီႈသဝ်း တႃႇတီႈၸဝ်ႈယႂ်ႇၼွၵ်ႈႁဝ်းသေၵမ်းၶႃႈၼႆ။ လီဢႃႈ ပေႃးၶိုၼ်ႈၶႂ်ႈလႆႈတီႈယူႇတီႈသဝ်းၵေႃႈ တီႈယုမ်ႇၼၼ်ႉလႄႈ ၸွမ်းပႃႇမႆႉၸိူဝ်းၼၼ်ႉလႄႈ ပေႃးၶိုၼ်ႈၶႂ်ႈလႆႈႁိုဝ်ၼႆၵေႃႈ ဢဝ်လႄႈၼေႃႈ။ ႁႃၵေႃႈ ၸူမ်းၸူမ်းသိူဝ်းသိူဝ်း ႁဝ်းတေလႆႈတီႈ ႁဝ်းတေလႆႈၼင်ႈလီၼေႃႈ ၼႆ ႁႃၵေႃႈၵႂႃႇ ဢွၼ်ၵူၼ်းၸၢင်ႈၸိူဝ်းၼႆႉ ၵႂႃႇတီႈၵႂႃႇၽဵဝ်ႈ တီႈယုမ်ႇ တီႈပႃႇမႆႉၸိူဝ်းၼၼ်ႉၼႃႇ။ တီႈယုမ်ႇတီႈပႃႇမႆႉ ဢၼ်ၸဝ်ႈၶုၼ်ႁေႃၶမ်းၸီႉၼႆႉၼၼ်ႉ သမ်ႉပဵၼ်တီႈသင် ဝႃႈၼႆၸိုင် သမ်ႉပဵၼ်တီႈႁိူၼ်းၵဝ်ႇ သထေးမူႇၵူႈပွၵ်ႈၶဝ်ဢႃႈၼႃႇ။ သထေးမူႇၵူႈပွၵ်ႈၼႆႉ ၶဝ်သမ်ႉႁဵတ်းသင် ၶဝ်သမ်ႉၽင်ဝႆႉၼႃႇ၊ ၽင်ငိုၼ်းၽင်ၶမ်းဝႆႉ။ ၵမ်းၼႆႉမႃး တီႈၽဵဝ်ႈၽဵဝ်ႈယဝ်ႉၼႆ သမ်ႉႁၼ် မေႃႈငိုၼ်းၼေႃႈ ဢုမ်ငိုၼ်း ဢုမ်ၶမ်း ဢုမ်သႅင် ဢဝ်လူင်းၼႂ်း ၸွမ်းတူၼ်ႈမႆႉၸိူဝ်းၼၼ်ႉလႄႈသင် ၸွမ်းၼႂ်းယုမ်ႇၸိူဝ်းၼၼ်ႉလႄႈသင် သမ်ႉႁၼ်ထႅင်ႈ။ ၵေႃႈလႄႈၵေႃႈ မိူဝ်ႈၵႆႈမီးယဝ်ႉၼႃႇ၊ တွၼ်ႈၼႆႉမီးထႅင်ႈ၊ ဢေႃႈ မီးထႅင်ႈဢဝ်ၼႆၼႃႇ၊ မိူဝ်ႈၵႆႈၵေႃႈ ၵၢမ်ႇလီယဝ်ႉ ၵၢမ်ႇလီထႅင်ႈ။ ပေႃးဝႃႈ ၵူၼ်းႁဝ်းၼႆႉ ပေႃးလႆႈၵၢမ်ႇလီယဝ်ႉ ၵၢမ်ႇလီထႅင်ႈလီယဝ်ႉ ပေႃးလႆႈ မၼ်းၵေႃႈႁူပ်ႉၺႃး ၸဝ်ႈသႃႇရိပုတ်ႉတရႃႇၵေႃႈ ၵၢမ်ႇလီဢၼ်ၼိုင်ႈ၊ ပေႃးလႆႈၶိုၼ်ႈမႃး လႆႈယူႇလႆႈတၢၼ်းၼႆႉ လႆႈယူႇလႆႈတၢၼ်းယဝ်ႉၼႆၵေႃႈ ပဵၼ် ဢၼ်ပဵၼ်ၶမ်း ၵွၼ်ႈၶမ်းၸိူဝ်းၼႆႉ ၶဝ်လႆႈမူတ်းသဵင်ႈၵႂႃႇ တေမႃးႁဵတ်း တီႈယူႇတီႈသဝ်း တီႈလိၼ်ၼႆႉၵေႃႈ သမ်ႉၶုၼ်ႁေႃၶမ်းပၼ်ႁေ ၼႂ်းလိၼ်ၼႆႉ ၸိူဝ်းၼႆႉၵေႃႈ သမ်ႉမီးမႃးထႅင်ႈ ဢုမ်ငိုၼ်းဢုမ်ၶမ်းထႅင်ႈ တႄႉဝႃႈ မီးယဝ်ႉမီးထႅင်ႈၼႆ ၶႂ်ႈဝႃႈၸိူင်ႉၼႆၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈၵေႃႈ ၸူမ်းၸူမ်းသိူဝ်းသိူဝ်းႁေ ၶႃႈၵေႃႈ ႁဵတ်းႁိူၼ်းႁဵတ်းယေးၶႃႈယဝ်ႉ လီလီငၢမ်းငၢမ်းယဝ်ႉၼႆ။ မိူဝ်ႈၼၼ်ႉ တၵႃႇၶဝ်မိူင်းၼႆႉ ပေႃးဝႃႈႁဵတ်းႁိူၼ်းယဝ်ႉ လီလီငၢမ်းငၢမ်းယဝ်ႉၼႆ ၶဝ်သမ်ႉႁဵတ်းသင် ၵၢပ်ႈသွမ်းမင်ႇၵလႃႇၼေႃႈ။ ဢၼ်ၼၼ်ႉၵေႃႈ ၸၢႆးပုၼ်ႇၼႃႉၶႃႈ ၽူဝ်မေးၵေႃႈ တေၵၢပ်ႈသွမ်းမင်ႇၵလႃႇႁိူၼ်းယဝ်ႉ လႆႈႁဵတ်းႁိူၼ်း လႆႈႁဵတ်းယေး လီလီငၢမ်းငၢမ်းယဝ်ႉၼႆ ပေႃးဝႃႈ ပိူဝ်ႈၽွင်းၼၼ်ႉလႄႈ မီးၽြႃးပဵၼ်ၸဝ်ႈၼႆ ပၢင်းၽြႃးပဵၼ်ၸဝ်ႈမႃး ၵၢပ်ႈသွမ်းၶၢဝ်းတၢင်း 7 ဝၼ်း လၢႆဝၼ်းၵေႃႈ ၶၢဝ်းတၢင်း 7 ဝၼ်း ဝၼ်းလႂ်ၵေႃႈ ပၢင်းၵၢပ်ႈသွမ်း ဝၼ်းလႂ်ၵေႃႈ ပၢင်းၵၢပ်ႈသွမ်း ပေႃးပၢင်းၵၢပ်ႈသွမ်းယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ သုင်းသွမ်းယဝ်ႉၼႆၵေႃႈ ဢၼုမေႃးတၼႃႇတြႃး ႁေႃးတြႃးပၼ် ပေႃးဝႃႈႁေႃးတြႃးပၼ်ၼႆ ဝၼ်းလိုၼ်းသုတ်းၼႆႉ ၶၢဝ်းတၢင်း 7 ဝၼ်းၼႆႉ ႁေႃးတြႃးပၼ် ဝၼ်းလိုၼ်းသုတ်းၼႆႉ ဢၼ်ပဵၼ်ၸၢႆးပုၼ်ႇၼႃႉၵေႃႈ လႆႈတြႃးၵႂႃႇ ပဵၼ်သေႃးတႃႇပၼ်ႇၵႂႃႇ။ မေးမၼ်း မေးၼၢင်းမၼ်းၵေႃႈ လႆႈတြႃးၵႂႃႇ ပဵၼ်သေႃးတႃႇပၼ်ႇၵႂႃႇ။ လုၵ်ႈယိင်းဢွၼ်ႇမၼ်း ၼၢင်းဢုတ်ႉၼၼ်ႉၵေႃႈ လႆႈတြႃးၵႂႃႇ ပဵၼ်သေႃးတႃႇပၼ်ႇၵႂႃႇ။ ယဝ်ႉ ၶဝ်ပေႃႈမႄႈလုၵ်ႈသၢမ်ၵေႃႉၼႆႉ ပဵၼ်သင်ၵႂႃႇယဝ်ႉ၊ ပဵၼ်သေႃးတႃႇပၼ်ႇ ပဵၼ်ဢရိယႃႇၵႂႃႇ။ ၶဝ်ႈၸႂ်ႁိုဝ်။ ပေႃးဝႃႈၵၢမ်ႇလီၼႆႉ မၼ်းသိုပ်ႇလီယဝ်ႉလီထႅင်ႈ လီယဝ်ႉလီထႅင်ႈၼႆႉ ပေႃးဝႃႈၵၢမ်ႇလီၼႃႇ။ ၸိူင်ႉၼႆၵေႃႈ ၶဝ်ဝႃႈၵၢမ်ႇလီ တီႈၼၼ်ႈလႄႈ ပဵၼ်ဢရိယႃႇတၢင်းႁိူၼ်းယဝ်ႉ။ ၵမ်းၼႆႉမႃး ၶဝ်ၵေႃႈ မိူဝ်ႈဢွၼ်တၢင်းၼႆႉၵေႃႈ ပဵၼ်လုၵ်ႈလဵင်ႉမၼ်းဝႆႉ၊ မိူဝ်ႈလဵဝ်ပဵၼ်သထေးၼႂ်းမိူင်းသႃႇသၸူဝ်ႇၼၼ်ႉ ၸိုဝ်ႈသဵင်ယႂ်ႇမႃးယဝ်ႉၼႆၵေႃႈ ၶဝ်ၵေႃႈမႃး ၶဝ်ၵေႃႈမႃးတၵ်းမႃးၼႆ ၶဝ်ၵေႃႈမႃးၸူးၼေႃႈ၊ ၶဝ်ၵေႃႈမႃးဢုပ်ႇမႃးလၢတ်ႈ ပဵၼ်ၼႃႉႁဝ်းဢိူဝ်ႈ လုင်းႁဝ်းဢိူဝ်ႈ ဢႃႁဝ်းဢိူဝ်ႈ ပႃႈႁဝ်းဢိူဝ်ႈ ၼွင်ႉယိင်းႁဝ်းဢိူဝ်ႈ ၼွင်ႉႁဝ်းဢိူဝ်ႈ ၼႆဝႃႈလၢႆလၢႆ ပေႃးမီးမႃးဢိူဝ်ႈ။ ၼႆၵေႃႈ ၼႆၵေႃႈ ပိူၼ်ႈၵေႃႈ ဢွၼ်ၵၼ်မႃး ၸူးၶဝ် ၵူႈဝၼ်းၵူႈတႃႇသေႇ လွင်ႈၵႃႉလွင်ႈၶၢႆၶဝ်ၵေႃႈ မီးမႃးပဵၼ်မႃးၼႆၵေႃႈ ၼၼ်ႉၼႆႉ လႄႈၵေႃႈ ဢၼ်ၵႆႉမႃးၸူးၶဝ် တႃႇသေႇၼၼ်ႉလႄႈ သမ်ႉမီးလုင်းသထေးထႅင်ႈႁိူၼ်းၼိုင်ႈ ထႅင်ႈဝၢၼ်ႈထႅင်ႈဝဵင်းၼိုင်ႈ လုင်းသထေးထႅင်ႈဝဵင်းၼိုင်ႈၼၼ်ႉၵေႃႈ ၵႆႉမႃးတီႈၶဝ် တႃႇသေႇ တႃႇသေႇ။ ယဝ်ႉၵေႃႈ မၼ်းသမ်ႉမႃးႁၼ်တၢင်းလႄႈ မၼ်းသမ်ႉမႃးႁၼ်တၢင်းယူႇတၢင်းသဝ်း တၢင်းယူႇတၢင်းသဝ်း ၶဝ်ၵေႃႈမီးလုၵ်ႈၼႆႉ မိူၼ်ပိူၼ်ႈဢေႃႈ လွင်ႈလၢတ်ႈၵေႃႈယဵၼ်ငႄႈ လွင်ႈႁဵတ်းၵေႃႈ လွင်ႈသၢင်ႈၵေႃႈယဵၼ်ငႄႈ ယူႇယမ်ၽြႃးတြႃးသင်ႇၶႃႇတႃႇသေႇ။ ဝႆႉႁႃႉ သထေးၵေႃႉၼၼ်ႉသမ်ႉ ၵိၼ်သထေးၵေႃႉၼၼ်ႉသမ်ႉ ဢမ်ႇၼပ်ႉယမ်ၽြႃး ၼေႃႈ ပဵၼ်ၽႃႇသႃႇတၢင်ႇၸိူဝ်ႉ ၽႃႇသႃႇတၢင်ႇၸိူဝ်ႉ ဢမ်ႇၼပ်ႉယမ်ၽြႃးတြႃးသင်ႇၶႃႇ။ မၼ်းမႃးႁၼ် ဢယူႇဢၵျေး ၶၢတ်ႈဝႆႉ ဢယူႇဢၵျေး လုၵ်ႈယိင်းဢၼ်ၼၢင်းဢုတ်ႉၼၼ်ႉၵေႃႈ တႄႉမႃး ယဵၼ်ငႄႈၼပ်ႉလႅမ် ပဵၼ်ၸိူင်ႉၼႆၼေႃႈၼႃႇ။ ၵေႃႈသမ်ႉမီးလုၵ်ႈၸၢႆးၵေႃႉၼိုင်ႈၼေႃႈ ဝႃႈမီးလုၵ်ႈၸၢႆးၵေႃႉၼိုင်ႈ ၵေႃႈတႃႇၶႂ်ႈဢဝ်မိူဝ်းႁဵတ်းလုၵ်ႈပႂ်ႉၵႂႃႇဝႆႉလႃႈၼႃႇ။ လုၵ်ႈယိင်းၶႃၼၢင်းဢုတ်ႉၼႆႉ တူၺ်းၵေႃႈ လၵ်းလႅမ်ၼႃႇ သႅမ်ၵႃႈၼႃႇ မေႃၼပ်ႉမေႃယမ် ၵူၼ်းထဝ်ႈၵူၼ်းၵႄႇၼႃႇ မေႃလၢတ်ႈမေႃၸႃၼႃႇ ၼႆမၼ်းမႅၼ်ႈၸႂ်မၼ်းၼႃႇ။ ၵေႃႈတႄႉဝၼ်းၼိုင်ႈမႃး မၼ်းၵေႃႈမႃးဝႃႈ သထေးလူင်ဢိူၺ်းၼႆ ၽႃးမႃးၵူႈတႃႇသေႇ တႃႇသေႇၼႆႉ မႃးၶတ်းဢၵျေးလူၺ်ႈ လုၵ်ႈယိင်းၸဝ်ႈၵဝ်ႇၼႆႉ ပဵၼ်မႃးလၵ်းလႅမ်ပေႃးၼႆၼႆၼေႃႈ။ တႃႇၶႂ်ႈဢဝ်မိူဝ်းႁဵတ်းလုၵ်ႈပႂ်ႉႁပ်ႉဝႆႉလႃႈ ပေႃးၸဝ်ႈၵဝ်ႇၽွမ်ႉ ၼၼ်ႉတႄႉ ၽွမ်ႉႁၢင်ႈ ၽွမ်ႉႁၢင်ႈၼႆတႄႉၵေႃႈ ပႆႇၸၢင်ႈဝႃႈ ဝႃႈၵၢၼ်လုၵ်ႈယိင်းႁဝ်းၼႆႉ မၼ်းလၵ်းလႅမ်ၼႃႇ။ ပေႃးဝႃႈမၼ်းလႆႈဝႆႈၽြႃး 1 ဝၼ်း ပေႃးမၼ်းယူႇလႆႈ၊ ပေႃးမၼ်းလႆႈလၢႆႈၼူမ်းသွမ်း ပေႃးမၼ်းယူႇလႆႈ၊ ပေႃးဝႃႈမၼ်းလႆႈၼင်ႈတြႃး 1 ဝၼ်း ပေႃးမၼ်းယူႇလႆႈ၊ မၼ်းလၵ်းလႅမ်ၸိူင်ႉၼႆ ၵွပ်ႈပိူဝ်ႈၼၼ်လႄႈ တင်းသူတင်းႁဝ်းၼႆႉ ၽႃႇသႃႇသမ်ႉမိူၼ်ၵၼ်၊ ယၢင်ႇမိူၼ်ၵၼ်ၵေႃႈ ၽႃႇသႃႇမိူၼ်ၵၼ်၊ လွင်ႈဝႆႈလွင်ႈသႃႁဝ်းမိူၼ်ၵၼ်၊ ႁဝ်းသမ်ႉပဵၼ်ပုတ်ႉထၽႃႇသႃႇ ဝႆႈၽြႃးတြႃးသင်ႇၶႃႇတႃႇသေႇ၊ တူဝ်ၸဝ်ႈသမ်ႉပဵၼ်ၽႃႇသႃႇတၢင်ႇမဵဝ်း သမ်ႉဝႆႈၽြႃးမိူၼ်ႁဝ်း၊ လုၵ်ႈယိင်းႁဝ်း ၸင်ႇတေမိူဝ်းယူႇၸွမ်းသူၼႆႉ မၼ်းပဵၼ်လႆႈယူႇၼႃႇ၊ မၼ်းပဵၼ်လႆႈယူႇ။ ၼၼ်ႉလႄႈၵေႃႈ ၸင်ႇဝႃႈႁိုဝ် ၽႃႇသႃႇမိူၼ်ၵၼ်ၵေႃႈ ပေႃးဝႃႈမိူဝ်းယူႇၸွမ်းၵၼ်ၼႆၵေႃႈ မၼ်းၶႂ်ႈဝႆႈၽြႃး မၼ်းၶႂ်ႈႁဵတ်းၵၢၼ်လီၵုသူဝ်ႇၵေႃႈ ဢဝ်ၸႂ်မၼ်းဝႃႈ ဢဝ်ၸႂ်မၼ်းဝႃႈ မိူဝ်းယူႇၸွမ်းၵၼ်ၵေႃႈ ၽႃႇသႃႇမိူၼ်ၵၼ်ၵေႃႈ မၼ်းယူႇၸွမ်းတၢင်းမီးယူႇလႄႈ ဝႆႈၽြႃး ၽႂ်ၵေႃႈဝႆႈၽြႃးမၼ်း ၸၢင်ႈပဵၼ်ႁၢင်ႈ ပိူဝ်ႈၼၼ် ပေႃးဝႃႈ သူၽွမ်ႉႁဝ်းၸိူင်ႉၼၼ်ၵေႃႈ ဢၼ်တေလႆႈၸႂ်ယူႇ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈ လွင်ႈၵပ်းသိုပ်ႇႁဝ်း သထေး ၼင်ႇၵၢၼ်လႆႈ လႆႈလူႉ ၸိူင်ႉၼႆလႄႈ ႁဝ်းၵေႃႈ ဢမ်ႇၶႂ်ႈႁႂ်ႈမၼ်းပဵၼ် ၵွပ်ႈပိူဝ်ႈၼၼ်လႄႈ ႁဝ်းတေၽွမ်ႉၸွမ်းယဝ်ႉၼႆ ၸမ်ၵႂႃႇၸမ်ၶဝ်ႈဢႃႈၼႃႇ ၵေႃႈ 13 ၶပ်ႉၸိူင်ႉၼႆၼေႃႈ၊ 13 ၶပ်ႉ 14 ၶပ်ႉၸိူင်ႉၼႆၵႂႃႇ လၢတ်ႈၵၼ်ၼႃႇ။ ပိူဝ်ႈၼၼ်လႄႈၵေႃႈ ပေႃးဝႃႈၶဝ်လႆႈၸႂ်ၵၼ်ယဝ်ႉၼႆၵေႃႈ သထေးၽၢႆႇၽူႈၸၢႆးၵေႃႈ မႃးႁဵတ်းပၢင်ၶႅၵ်ႇႁေ မႃးဢဝ်မိူဝ်းယဝ်ႉ မႃးဢဝ်ၼၢင်းဢိုတ်းမိူဝ်းၶိုၼ်ႈပႂ်ႉဝႆႉၼႃႇၼႃႇ။ ပေႃးၶိုၼ်ႈပႂ်ႉဝႆႉယဝ်ႉၼႆ မိူဝ်းၼႃႈၵၼ်တႄႉဝႃႈ ၽႃႇသႃႇ ၽႃႇသႃႇမၼ်း ၽႃႇၶႅင်ႇဝႆႈၽြႃးၵေႃႈလႆႈၼႆ လႆႈၵေႃႈလႆႈ။ ပေႃးၼႆ ပိူဝ်ႈမၼ်းမိူဝ်းၼႆ မၼ်းမိူဝ်းၼႃႇ ၵၢင်ၸႂ်မၼ်းၼၼ်ႉၼႃႇ ၶႂ်ႈဝႆႈၽြႃးၵေႃႈဢမ်ႇလႆႈ၊ ၶႂ်ႈၶိုၼ်ႈလွႆလႆႈ သွမ်းၼမ်ႉသွမ်းၵေႃႈဢမ်ႇလႆႈ၊ ႁဵတ်းၵၢၼ်လီၵုသူဝ်ႇၵေႃႈဢမ်ႇလႆႈ၊ ဢမ်ႇလႆႈသင်။ တီႈၼၼ်ႈၼႆႉၵေႃႈ ၵႆႉမီးဢႃႈ မိူဝ်ႈၵၢပ်ႈပၢၼ်မိူဝ်ႈလဵဝ် ၵႆႉမီး ၽႃႇသႃႇမိူၼ်ၵၼ် မိူဝ်ႈတႄႇတႄႉတႄႉၵေႃႈ ဝႃႈလႆႈ လႆႈၼႆ ပေႃးဝႃႈပိူၼ်ႈလႆႈႁဝ်းမိူဝ်းၼႆ ၵွပ်ႈပိူဝ်ႈဝႃႈႁဝ်းႁဵတ်း ပႆႇႁဵတ်းယဝ်ႉ ၼႆၵေႃႈပဵၼ်တွၼ်ႈသွၼ်ႁဝ်း ႁတ်းဢွၵ်ႇမိူဝ်ႈလဵဝ်ၼႃႇ။ ၼႆၵေႃႈလႆႈယိၼ်းမိူဝ်းၼႆၵေႃႈ ပၼ်ႁဵတ်းၵၢၼ်လီၵုသူဝ်ႇသင်ယဝ်ႉ။ ၵေႃႈလႆႈၼၢင်းၵေႃႈ ၼၢင်းဢုတ်ႉၵေႃႈယူႇၵႂႃႇ ၼႂ်းတေႃႇၶမ်ႈ ၶမ်ႈတေႃႇၼႂ်ၼႆႉ ဝၼ်းဝၼ်း ယူႇၵေႃႈဢမ်ႇပျေႃႇဢမ်ႇသိူဝ်းသင်ဢိတ်း ဢမ်ႇလႆႈႁဵတ်းၵၢၼ်လီၵုသူဝ်ႇ ဢမ်ႇလႆႈလွင်းသွမ်း ႁၼ်သင်ႇၶႃႇၸဝ်ႈၵေႃႈ ဢမ်ႇလႆႈဝႆႈ ႁဵတ်းၼႆၵေႃႈလႆႈ ၶဝ်ႈ ႁဵတ်းဝႃႈၶဝ်ႈၽႃႇသႃႇၶဝ်ၼႆၵေႃႈ ဢမ်ႇဝႃႈၵေႃႈ ၵူၺ်းၵႃႈမၼ်း ၼႂ်းၸႂ်မၼ်းၼႆႉ မၼ်းတိုၼ်းဝႃႈ ၶဝ်ႈၽႃႇသႃႇၶဝ်ၼၼ်ႉၼႃႇ ၵွပ်ႈပိူဝ်ႈသင် မၼ်းႁႂ်ႈၶဝ်ႈၽႃႇသႃႇၶဝ် ၼၼ်ႉပိူဝ်ႈဝႃႈမၼ်းပဵၼ် သေႃးတႃႇပၼ်ႇၵႂႃႇ ၸွင်ႇၸႂ်ႈ။ မၼ်းပဵၼ်သေႃးတႃႇပၼ်ႇၵႂႃႇ တႄႇဝႃႈ ပေႃးပဵၼ်သေႃးတႃႇပၼ်ႇၵႂႃႇၼႆ ၼႂ်းတူဝ်ႁဝ်း ၼႂ်းၸႂ်ႁဝ်း မၼ်းမီးတြႃးမၼ်ႈၵႅၼ်ႇဝႆႉဢႃႈ ၼေႃႈ။ ဝႃႈၶႂ်ႈမႃးၶျေႃးၶျေႃး ၶႂ်ႈမႃးႁူၺ်းႁူၺ်း မၼ်းပဵၼ်ပိူၼ်ႈၵႂႃႇယဝ်ႉၼေႃႈ၊ မၼ်းပဵၼ်ၽႃႇသႃႇႁဝ်းၵူၺ်း။ တႄႇဝႃႈ ပေႃးဝႃႈႁဝ်းပဵၼ်ပုၵ်ႉၵူဝ်ႇသေႃးတႃႇပၼ်ႇ ဢရိယႃႇၵႂႃႇယဝ်ႉၼႆ ၵႂႃႇၽႅဝ်မိူင်းလႂ်ၵေႃႈယဝ်ႉ ႁဝ်းဢမ်ႇလႅၵ်ႈလၢႆႈလႆႈယဝ်ႉၼေႃႈ။ တိုၼ်းဝႃႈ ၼႂ်းတူဝ်ၼႂ်းၸႂ်ႁဝ်း မီးသတ်ႉထႃႇတြႃး ဢၼ်မၼ်ႈၵႅၼ်ႇ ဢၼ်မၼ်ႈၵိုမ်းဝႆႉဢႃႈ။ သင်ၸိူဝ်ႉဝႃႈ ဢၼ်မီးသတ်ႉထႃႇတြႃး ဢၼ်မၼ်ႈၵႅၼ်ႇ မၼ်ႈၵိုမ်းၼၼ်ႉဝႆႉ ပဵၼ်ၸိုင် ပိူၼ်ႈဢဝ်ငိုၼ်းမႃး ဢဝ်ငိုၼ်းၶမ်းမႃးႁူၺ်းႁဝ်းၵေႃႈ ပဵၼ်ပိူၼ်ႈၵႂႃႇ ၽႃႇသႃႇပိူၼ်ႈၵႂႃႇယဝ်ႉ။ ပိူဝ်ႈၼၼ် တီႈၼႆႈတႄႉၵေႃႈ ႁဝ်းလႆႈတွၼ်ႈသွၼ်တၢင်းႁူႉ ဢၼ်ၼိုင်ႈ တႄႇဝႃႈ တၢင်းယေႃးၵီႇႁဝ်းၶဝ် မႃးႁဵတ်းၵၢၼ်တြႃးၼႆႉၼႆႉ တႃႇႁႂ်ႈလႆႈပဵၼ်ဢရိယႃႇၵႂႃႇ ႁဝ်းၽႂ်ႁဝ်းမၼ်း ပေႃးႁဝ်းပဵၼ်ဢရိယႃႇၵႂႃႇ လႆႈသင် ပဵၼ်သမ်ႉဝႃႈ ဢမ်ႇလႆႈပဵၼ်ဢရိယႃႇၵေႃႈ ႁဝ်းလႆႈပဵၼ် ႁဝ်းလႆႈၸိူဝ်ႉၽၼ်းၼေႃႈ ၸိူဝ်ႉၽၼ်း တႃႇတေလႆႈမၵ်ႉလႆႈၽူဝ်ႇၼႃႇ ႁဝ်းလႆႈၸိူဝ်ႉၽၼ်းမၼ်းၵႂႃႇ ၶၢဝ်းတၢင်း 10 ဝၼ်းၼႆႉ ႁဝ်းလႆႈမႃးၸိူဝ်ႉၽၼ်းမၼ်းၼႃႇၼႆႉ တၢၼ်ႇၼႃႈမၼ်းၼႆႉ ႁဝ်းမီးၸိူဝ်ႉၽၼ်းမၼ်းၼႆႉ တႄႇဝႃႈ ႁဝ်းလႆႈၶိုၼ်းတႅၵ်ႇၶွင်တြႃး ၸၢတ်ႈၼႃႈပၢၼ်လိုၼ်းမႃးၼႆႉၵေႃႈ ႁဝ်းတေၸူးလႆႈတြႃးၼႆႉ ၸိုင်ၵႃႈ တႄႇဝႃႈ ၼၢင်းဢုတ်ႉတရႃႇၵေႃႈ လႆႈ ၼႂ်းၸႂ်မၼ်း မီးတြႃးဢၼ်ထွတ်ႈဢၼ်မျၢတ်ႈမၼ်းၵေႃႈလႆႈ ပဵၼ်သမ်ႉဝႃႈလႆႈၵႂႃႇၶိုၼ်ႈပႂ်ႉ ၽႃႇသႃႇတၢင်ႇၸိူဝ်ႉတၢင်ႇပိူင်သေလႄႈၵေႃႈ မၼ်းလႅၵ်ႈလၢႆႈပဵၼ်ပိူၼ်ႈၼႆႉ ဢၼ်ၼၼ်ႉဢၼ်ၼိုင်ႈ ၵေႃႈ မၼ်းၼၢင်းၵေႃႈ ယူႇၵႂႃႇဝၼ်းလႂ်ဝၼ်းၼၼ်ႉ ယူႇၵႂႃႇဝၼ်းလႂ်ဝၼ်းၼၼ်ႉၵေႃႈ ယွမ်းသိူဝ်းသေၼႆႉ ထိုင်မႃးလႆႈ 2 လိူၼ်ပၢႆ 2 လိူၼ်ပၢႆ 15 ဝၼ်း ႁႂ်ႈဝႃႈ 2 လိူၼ်ပၢႆ 15 ဝၼ်း ၼႂ်းဝႃႇတင်း 3 လိူၼ်ၼႆႉ ယူႇၵေႃႈ မၼ်းၵျေႃႇ မၼ်းလႆႈ မၼ်းလႆႈမိူဝ်းၵျွင်းၸိူင်ႉပိူၼ်ႈ မၼ်းလႆႈလွင်းသွမ်းၸိူင်ႉပိူၼ်ႈ မၼ်းလႆႈၵၢၼ်လီၵုသူဝ်ႇၸိူင်ႉပိူၼ်ႈ မၼ်းၵျေႃႇလႄႈ 2 လိူၼ်ပၢႆ 15 ဝၼ်းမႃးယဝ်ႉ မၼ်းဢွၵ်ႇတႅမ်ႈ မိူဝ်းၸူးဢူႈမၼ်းၼေႃႈ ဢူႈၸွမ်းၼင်ႇ ဢူႈၶဝ်လႆႈတူၵ်းလူင်းၵၼ်ဝႆႉဝႃႈ ပေႃးဝႃႈ မိူဝ်းၶိုၼ်ႈပႂ်ႉၶဝ် မိူဝ်းယူႇၸွမ်းၶဝ်ၼႆၵေႃႈ လႆႈႁဵတ်းၵၢၼ်လီၵုသူဝ်ႇၸိူင်ႉ ၽႃႇသႃႇမၼ်း ပဵၼ်သင်ၼႆၼၼ်ႉ ပိူဝ်ႈၶႃႈမႃးယူႇၸွမ်းၶဝ်တႄႉတႄႉ မၼ်းမိူၼ်ၼင်ႇ ဢူႈၶဝ်လၢတ်ႈၵၼ်ၼၼ်ႉ ၶႃႈဢမ်ႇလႆႈႁဵတ်းၵၢၼ်လီၵုသူဝ်ႇသင် ၶႃႈဢမ်ႇၵျေႃႇၸႂ် ၶႃႈဢမ်ႇၵျေႃႇၸႂ်သေ ၶႃႈၶႂ်ႈမိူဝ်းၶိုၼ်းဢဝ်ဢူႈၼႆ ဢူႈမၼ်းၵေႃႈ ၸင်ႇဝႃႈ လူၺ်ႈၵၼ်လႄႈၵေႃႈ ၵေႃႈတိုၼ်းဝႃႈယူႇယဝ်ႉ မၼ်းပႆႇယူႇပႃးလႂ်ၵေႃႈ ပေႃးဢမ်ႇလႆႈႁဵတ်းၵၢၼ်လီၵုသူဝ်ႇၼႆ မၼ်းဢမ်ႇမေႃယူႇ ၵွပ်ႈပိူဝ်ႈၼၼ်လႄႈ တႄႇဝႃႈ ၸမ်ဢွၵ်ႇဝႃႇၼႆႉ ထၢင်ႇ 15 ဝၼ်းဝႆႉဢႃႈ ၵေႃႈလႆႈႁဵတ်းယူႇၼေႃႈ ၼႆ မၼ်းၵေႃႈလႆႈႁဵတ်းၵၢၼ်လီၵုသူဝ်ႇၼႆႉ တူဝ်ၽွင်းၼၼ်ႉၵေႃႈ လႆႈပဵၼ်လုၵ်ႈပႂ်ႉမၼ်း ဢၼ်ပဵၼ်ၼၢင်းဢုတ်ႉတရႃႇၼႆႉၵေႃႈ တေဢမ်ႇလႆႈယိပ်းငိုၼ်းယဝ်ႉ။ ၼၢင်းယိင်းၼႆႉ ၶဝ်တေဢမ်ႇပၼ်ယိပ်းငိုၼ်းၵႂႃႇၼေႃႈ။ ၵေႃႈ ဢူႈမၼ်းၼႃႇ သူင်ႇငိုၼ်းၵႂႃႇပၼ်မၼ်း 15,000 ဝႃႈ ဢိူဝ်ႈ ဝႃႈ ဢူႈမၼ်းသူင်ႇငိုၼ်းၵႂႃႇပၼ်မၼ်း 15,000 ဝႃႈ။ မၼ်းၵေႃႈလႆႈငိုၼ်းမၼ်းႁေၵေႃႈ ၵေႃႈလႆႈယူႇၼႂ်း ၼႂ်း ပေႃးလႆႈႁဵတ်းၵၢၼ်ၼႆႉ ၵုသူဝ်ႇ ၵူႈဝၼ်း ၵူႈဝၼ်းၼႆႉ 15,000 ၼႆႉ ၵေႃႈလႆႈယူႇၼေႃႈၼႃႇ။ မၼ်းၼႃႇ ၽုၵ်ႇတေလႆႈဝႃႈ ဢေႃႈ ၽူဝ်ၶဝ်ၼႆႉဝႃႈ ၽူဝ်ၶဝ်ၼႆႉ မၼ်းႁူႉၽြႃးတြႃးသင်ႇၶႃႇသင်၊ မၼ်းမေႃလူႇမေႃဝႆႈသင်၊ မၼ်းၵုမ်ႇမွၵ်ႇမူၼ်ႈမွၵ်ႇၵျေႃႇဝႆႉ၊ မၼ်းၵုမ်ႇပေႃး မၼ်းၵုမ်ႇမူၼ်ႈၵုမ်ႇမၼ်း ႁႂ်ႈၵႂႃႇလုမ်းလႃးမၼ်း ၸိူင်ႉၼႆဝႆႉၼႃႇ။ တႄႉဝႃႈ မီးသေၵေႃႉၵေႃႉ ၶႂ်ႈမႃးလုမ်းလႃးမၼ်းၼႆတႄႉ ထၢင်ႇမၼ်းတေၽွမ်ႉဢိူဝ်ႈ ပေႃးၵႂႃႇႁဵတ်းၵၢၼ်ၼႂ်းၵုသူဝ်ႇၼႆႉၼႃႇ တေၵႂႃႇႁႃၽႂ်မႃး ႁဵတ်းလုမ်းလႃးမၼ်းဢေႃႈၼႆ။ မၼ်းၸင်ႇဢွၵ်ႇႁိူၼ်းၵႂႃႇႁေၵေႃႈ ၵႂႃႇႁႃၼၢင်းႁၢင်ႈလီၵေႃႉၼိုင်ႈ ၼႂ်းမိူင်းရႃႇၸယူႇၼၼ်ႉ ႁၢင်ႈလီၼႃႇ ႁေမၼ်းၵႂႃႇႁႃၼၢင်းသီႇရိမႃႇ ၼၢင်းၵေႃႈ ၵႂႃႇႁႃၼၢင်းသီႇရိမႃႇ ဢၼ်ႁၢင်ႈလီၼႃႇ ၼႂ်းမိူင်းရႃႇၸယူႇၼၼ်ႉ ၵႂႃႇႁႃၼၢင်းၼၼ်ႉႁေၵေႃႈ ဝႃႈ ၼၢင်းသီႇရိမႃႇဢိူၺ်း မိူဝ်ႈလဵဝ်ၼႆႉ ႁဝ်းၶႂ်ႈယွၼ်းတၢင်းၸွႆႈထႅမ်သူဢိူဝ်ႈ ၸိူင်ႉႁိုဝ်ၼႆ လၢတ်ႈၼႄလႄႈ ပေႃးႁဝ်းၸၢင်ႈၸွႆႈၵေႃႈ ႁဝ်းတေၸွႆႈသူၵႃႈ။ ၽူဝ်ႁဝ်းၼႆႉ မၼ်းႁူႉၽြႃးတြႃးသင်ႇၶႃႇသင် ႁဝ်းၶႂ်ႈႁဵတ်းၵၢၼ်ၼႂ်းၵုသူဝ်ႇၵေႃႈ မၼ်းပၼ်ႁဝ်းႁဵတ်း။ ၵွပ်ႈပိူဝ်ႈၼၼ်လႄႈ မၼ်းၶႂ်ႈႁႂ်ႈႁဝ်းလုမ်းလႃးမၼ်းတိၵ်းတိၵ်းၵူၺ်းၼႆ။ ၸင်ႇလႆႈဝႃႈ ၶၢဝ်းတၢင်း 15 ဝၼ်းၼႆႉ သူမိူဝ်းတၢင်တူဝ်ႁဝ်းႁေ မိူဝ်းလုမ်းလႃးမၼ်း မိူဝ်းၼႆၸိုင် သူတေၽွမ်ႉ 1 ဝၼ်းၼႆႉ ႁဝ်းတေပၼ်သူ 1,000 ၼႆဝႃႈ။ 1 ဝၼ်းၼႆႉ ပၼ်ႁႂ်ႈဝႃႈ 1,000။ ပေႃး 15 ဝၼ်းၵေႃႈ မႅၼ်ႈၵႃႈၶႂ်ႈၵေႃႈ 15,000 ၼေႃႈ။ ပေႃးႁဝ်းတေပၼ်သူ 1 ဝၼ်းၼႆႉ 1,000 မိူဝ်းလုမ်းလႃးၽူဝ်ႁဝ်း ႁဵတ်းၸိူင်ႉမေး မိူဝ်းႁဵတ်း မိူၼ်ၸိူင်ႉ မိူဝ်းႁဵတ်းမေးၼွႆႉႁဝ်းၼႆလႄႈ မိူဝ်းယူႇၸွမ်းၽူဝ်ႁဝ်း တေႃႇသူတေၽွမ်ႉမိူဝ်းၼႆႉ ၽွမ်ႉၵႃႈ ပေႃးလႆႈငိုၼ်းတႄႉၼႆႉ ၼၢင်းသီႇရိမႃႇၵေႃႈၸူမ်းဢႃႈ။ ဢၼ်ၼႆႉ မိူဝ်းႁဵတ်းမေးၼွႆႉပိူၼ်ႈ လၢႆဝၼ်းဝႃႈ 15 ဝၼ်း။ ဢၼ်ၼႆႉၵေႃႈ ၼၢင်းသီႇရိမႃႇၵေႃႈ ၸင်ႇၽွမ်ႉၸွမ်းၼႆၵေႃႈ မိူဝ်းယူႇၸွမ်းတီႈႁိူၼ်းၼႃႇ။ မိူဝ်းယူႇၸွမ်းတီႈႁိူၼ်းၼႃႇၵေႃႈ မၼ်းမိူဝ်းလုမ်းလႃးၸဝ်ႈၽူဝ်မၼ်းၼၼ်ႉ ၵူႈဝၼ်း ၵူႈဝၼ်း ၵူႈဝၼ်းၼႆ။ တင်ႈတႄႇဝၼ်းၼၼ်ႉ ဢၼ်ပဵၼ်ၼၢင်းဢုတ်ႉတရႃႇၵေႃႈ လႄႈ မၼ်းမီးၶၢဝ်းယၢမ်း တႃႇတေႁဵတ်းၵၢၼ်လီၵုသူဝ်ႇ မၼ်းမီးၶၢဝ်းယၢမ်း တႃႇတေႁဵတ်းၵၢၼ်လီၵုသူဝ်ႇၼႆ။ ၵူႈဝၼ်း ၵူႈဝၼ်း တင်းသင်ႇၶႃႇၶဝ်ၸဝ်ႈ မႃးႁႂ်ႈၵၢပ်ႈသွမ်းႁေ လဵင်ႉလူလုမ်းလႃးႁေ ၵၢပ်ႈသွမ်းႁေ လွင်ႈသွမ်းႁေၼႆႉ ၵူႈဝၼ်း ၵူႈဝၼ်း ထိုင်ၼင်ႇမိူဝ်ႈၽုၵ်ႈမႃး တေပဵၼ်ဝၼ်းဢွၵ်ႇဝႃႇယဝ်ႉၼႆ ပိူၼ်ႈဝၼ်းမိူဝ်ႈၼႆႉ ဝၼ်းၽိတ်ႈ ဝၼ်းၽိတ်ႈမိူဝ်ႈၼႆႉ ၵေႃႈဝႃႈ ဢေႃႈ မိူဝ်ႈၽုၵ်ႈၼႆႉ တေပဵၼ်ဝၼ်းဢွၵ်ႇဝႃႇယဝ်ႉ ၸဝ်ႈၶဝ်တေမႃးႁဵတ်းပႃႇဝၼႃႇယဝ်ႉၼႆလႄႈ သင်ႇၶႃႇၶဝ်တေၼမ် ၶဝ်တေလႆႈပၢင်းတၢင်းယႂ်ႇတၢင်းၼမ်ဢေႃႈၼႆ။ မိူဝ်ႈၼၼ်ႉ မိူဝ်ႈၼႆႉၵေႃႈ တေႁဵတ်းၶႅမ်ႉၶႅမ်ႉလႅပ်ႈလႅပ်ႈ ႁဵတ်းၼမ်သေၵူႈဝၼ်းဝႃႈ။ မၼ်းၼႆႉဝႃႈ ၶတ်းၸႂ်ၵေႃႈ ႁဵတ်းၼမ်သေၵူႈဝၼ်း ၵူဝ်ႈၵူဝ်ႈၵျေႃႇၵျေႃႇ ႁူမ်ႁူမ်တူမ်တူမ်ၼၼ်ႉၼႃႇ ႁူမ်ႁူမ်တူမ်တူမ်ၼႆၵေႃႈလႆႈ ဢဝ်မၼ်းၵေႃႈ ၵူႈၶတ်းၸႂ်ႁဵတ်းၵၢၼ် ဝႆႉဝႆႉၸႃႉၼႆၵေႃႈ ၽိူဝ်ႇလႆႈၶႂ်ႈယွႆႈၼၼ်ႉၼႃႇ ၵႂႃႇတၢင်းၵမ်ႉၶဝ်ႈၶဝ်ႈဢွၵ်ႇ ၵမ်ႉၵႂႃႇႁူၼႆႉ ၵမ်ႉၵႂႃႇတူၺ်းမၼ်းၼႆႉ ႁႂ်ႈလႆႈတႃႇမိူဝ်ႈၽုၵ်ႈၼၼ်ႉ တႃႇဝၼ်းဢွၵ်ႇဝႃႇၼၼ်ႉၵေႃႈ ၶတ်းၸႂ်ႁဵတ်းၼၼ်။ ၵေႃႈလႆႈၽူဝ်မၼ်းၼၼ်ႉၶႃႈ ယူႇတီႈၼိူဝ်ႁိူၼ်းၼႆႉ မုင်ႈတူၺ်းဢႃႈ ၽူဝ်ၼၼ်ႉ ၸွႆႈႁၢင်ႈဢိတ်း လႅၼ်ႈၸွႆႈႁၢင်ႈမေးဢိတ်းဢႃႈ။ လႆႈယူႇၼိူဝ်ႁိူၼ်းၼႆႉ မုင်ႈတူၺ်း လႆႈႁၼ်မေး လႅၼ်ႈၶဝ်ႈလႅၼ်ႈဢွၵ်ႇ ပေႃးပၼ်မုင်ႈမုင်ႈၼေႃႈ ၼႂ်းသွင်ၽႆးၶဝ် ၵမ်ႈၶူဝ်ၼၼ်ႉ ၵမ်ႈတၵ်းၼမ်ႉ ႁဵတ်းဝဵဝ်း ႁဵတ်းဝဵဝ်း လႆႈၶႂ်ႈယွႆႈ မၼ်းယူႇႁၼ်ၼႆၵေႃႈ မၼ်းဢွၵ်ႇမႃးယုမ်ႉၼႆၵေႃႈ ဢေႃႈ ဢီႈၼၢင်းမေးၵေႃႈၼႆႉ တေမႃးငိုဝ်ႉဝႆႉၼႆၼေႃႈ ၼေႃႈ။ ႁဝ်းမၢၵ်ႈမီးဝူတ်ႉၼႆၼႆႉ တမ်ႈမေႃတၢင်ႇၸီႉၸိမ်ႇမၼ်းသေဢိတ်းၼေႃႈ။ ၵုမ်ႇၵႂႃႇႁဵတ်း ဝေႇဝိၸႃႉ ၽိူဝ်ႇလႆႈၶႂ်ႈယွႆႈ ႁဵတ်းလဵင်ႉ ၸဝ်ႈယႁၢၼ်းႁူဝ်လွင်ႈမႃးၵေႃႈလူးၼႄႇ ၼႆဝႃႈၼႃႇ။ မၼ်းၼႆႉၵေႃႈ မၼ်းတင်းဝႃႈတင်းၵိူဝ်ႉႁဵတ်းၼႆဝႃႈ မိူဝ်ႈၽွင်းဢၼ်မၼ်းဝႃႈဢဝ်ၼၼ်ႉၼႆႉ ၼၢင်းသီႇရိမႃႇ ဢၼ်မၼ်းၵႂႃႇၶၢတ်ႈမႃးၶဝ်တင်း 15 ဝၼ်းၼၼ်ႉ သမ်ႉမႃးႁၼ်ဝႃႈ မိူဝ်ႈယုမ်ႉတေႃႇ တင်းယုမ်ႉႁေ တင်းၵိူဝ်ႉႁေ တင်းဝႃႈ ႁင်းလဵဝ်ၼႆဝႃႈ ၼၢင်းသီႇရိမႃႇ သမ်ႉတိုၵ်ႉၵႂႃႇမႃးႁၼ်မိူဝ်ႈၼၼ်ႉၼေႃႈ။ ပေႃးဝႃႈမႃးႁၼ်ၼၼ်ႉၼႆၵေႃႈ ၸႂ်ၼၼ်ႉ ၸႂ်မၼ်းၼၢင်းၼၼ်ႉ ဢွၵ်ႇၸႂ်ႁင်းမႃးၼႆႉ ဢွၵ်ႇၸႂ်ၶီႈၵေႉမႃး ဢွၵ်ႇၸႂ်ႁင်းၵေႃႈ ဢွၵ်ႇၸႂ်ၶီႈၵေႉမႃး ဢလူဝ်း မၼ်းယင်းမႃးယုမ်ႉတေႃႇ ဢၼ်ၼၼ်ႉၼၼ်ႉၼႃႇ မၼ်းပဵၼ်ၸႂ်ၼႃႇလူင်မႃးၵေႃႈလဵဝ်ၼႃႇ လႄႈၸႂ်မၼ်းၼႆႉ ပဵၼ်ဢွၵ်ႇၸႂ်တေႃးသမႃးၵေႃႈလဵဝ် ဢွၵ်ႇၸႂ်တေႃးသမႃးလႄႈ ၶႂ်ႈၶၢမ်ႇ ၶႂ်ႈထုပ်ႉပဵၼ်ၵေႃႈလဵဝ်ၼႃႇ ၵေႃႈၼၼ်ႉလႄႈ မၼ်းၵေႃႈ ဝူၼ်ႉသင်ၶႃႈဝႃႈ ပေႃးဢွၵ်ႇတေႃးသမႃးၼႆ တေႃႇႁဝ်းတၢင်းတၼ်းဝူၼ်ႉဢဝ်ႁိုဝ် တၼ်းဝူၼ်ႉဢႃႈ ဝူၼ်ႉဝႃႈၼႆ ပေႃးဢွၵ်ႇတေႃးသမႃးၼႆ ၶႂ်ႈမႃးၵေႃႈလဵဝ်ၼႃႇ မၼ်းၵေႃႈဢွၵ်ႇၸႂ်တေႃးသမႃးၼႆ မၼ်းၵေႃႈ ဢဝ်ၵွၵ်းဢၼ်ၵေႃႈ ၵႂႃႇတၵ်းၼမ်ႉမၼ်း လိူတ်ႇလိူတ်ႇ ဢၼ်ၵေႃႈၼၢင်းၼၼ်ႉ လႆႈၶူဝ်ႈဝႆႉ ပႆတၼ်းပူင်ၼၼ်ႉ ၼမ်ႉမၼ်းလိူတ်ႇလိူတ်ႇလႄႈ ဢဝ်မႃးတွၵ်ႇသႂ်ႇၼႂ်းႁူဝ် တွၵ်ႇသႂ်ႇႁူဝ်ၼၢင်းဢုတ်ႉတရႃႇၼၼ်ႉၼႃႇ မႃးတွၵ်ႇသႂ်ႇ မႃးတွၵ်ႇသႂ်ႇၼၢင်းဢုတ်ႉတရႃႇၵေႃႈ ၸင်ႇတိုင်ႇသၸ်ႉၸႃႇဝႃႈၸိူင်ႉႁိုဝ်ၼႆ ၸင်ႇတိုင်ႇသၸ်ႉၸႃႇဝႃႈ လိၼ်မိူင်းၼႆႉ ၵႅပ်ႈၼႃႇၶႃႈၼႆႉ၊ ၵမ်ႇၽႃႇၼႆႉၵေႃႈ ၵႅပ်ႈၼႃႇၶႃႈ၊ ၵၢင်ႁၢဝ်ၼႆႉၵေႃႈ ၵႅပ်ႈၼႃႇၶႃႈၼႆႉ။ ဢၼ်ယႂ်ႇလိူဝ်သေၵမ်ႇၽႃႇ ဢၼ်ၵႂၢင်ႈလိူဝ်သေလိၼ်မိူင်း ဢၼ်ၵႂၢင်ႈလိူဝ်သေၵၢင်ႁၢဝ်ၼႆႉ ပဵၼ်ၵျေးၸူးၼၢင်းသီႇရိမႃႇၼႆႉၶႃႈဢေႃႈၼႆႉ။ ၵွပ်ႈပိူဝ်ႈၵျေးၸူးၼၢင်းသီႇရိမႃႇၼႆႉလႄႈ ၵဝ်ၶႃႈၸင်ႇလႆႈႁဵတ်းၵၢၼ်ၽိၵ်ႉၶုသူဝ်ႇ သင်ၸိူဝ်ႉဝႃႈၶေႃႈၵႂၢမ်းၼႆႉ မၢၼ်ႇမႅၼ်ႈပေႃးလႆႈၸိုင် ၼမ်ႉမၼ်းဢၼ်မၼ်းၽုတ်းသႂ်ႇၼိူဝ်ႁူဝ်ၶႃႈ တွၵ်ႇသႂ်ႇၼိူဝ်ႁူဝ်ၶႃႈၼႆႉ ႁႂ်ႈမၼ်းၵတ်းယဵၼ်သေၵမ်းၶႃႈၼေႃႈ။ ၼမ်ႉမၼ်းၵေႃႈ ဢၼ်တွၵ်ႇသႂ်ႇဢၼ်လိူတ်ႇလိူတ်ႇၼၼ်ႉ ၵေႃႈၵတ်းယဵၼ်ၵႂႃႇၵေႃႈလႆႈဝႃႈၼႃႇ။ ဢၼ်ၼၼ်ႉ သၸ်ႉၸႃႇ မၼ်းပဵၼ်သၸ်ႉၸႃႇၼႆၵေႃႈ ၼမ်ႉမၼ်းၵေႃႈယဵၼ်ၵႂႃႇ မိူၼ်ၼင်ႇၼမ်ႉၵတ်းၵေႃႈ ၵေႃႈလႆႈမႃး ၼၢင်းသီႇရိမႃႇၵေႃႈ ၼမ်ႉမၼ်းလိူတ်ႇမူတ်းယဝ်ႉၼႆ ၵေႃႈထွၵ်ႇသႂ်ႇမၼ်း ႁႂ်ႈမၼ်းလိူတ်ႇၵႂႃႇ ႁႂ်ႈမၼ်းႁၢင်ႈလိူတ်ႇသေၼႆ ၵေႃႈတေထွၵ်ႇထႅင်ႈဝႃႈၼႆ ၵေႃႈဢဝ်လိူတ်ႇလိူတ်ႇမႃး ဢဝ်မႃးထွၵ်ႇထႅင်ႈ ဢဝ်မႃးထွၵ်ႇထႅင်ႈယဝ်ႉၼႆ ၸိူင်ႉတၢင်းပုင်ႇၼၢင်းၸိူဝ်းၼၼ်ႉ လုၵ်ႈလဵင်ႉတႃႇၵေႃႉၸိူဝ်းၼၼ်ႉ သမ်ႉႁၼ်ဝႃႈ ႁဵတ်းသင်ၼႆ ႁဵတ်းသင်ၼႆ မႃးႁဵတ်း ဢဝ်ၼမ်ႉမၼ်းလိူတ်ႇထွၵ်ႇသႂ်ႇမႄႈလဵင်ႉႁဝ်းၼႆ မၼ်းပဵၼ်သင်ၼႆ ႁဵတ်းမႃးမိူဝ်ႈၵူၼ်းၼၼ်ႉလႃႇ ဢဝ်ထုပ်ႉဢၼ်ႁၢင်ႈႁႅမ်မၼ်းၼႃႇ။ ၵေႃႈလႄႈ ၼၢင်းဢုတ်ႉတရႃႇ သမ်ႉႁၼ်ဝႃႈ ယႃႇပေႁႅမ်မၼ်း ယႃႇပေပေႃႉမၼ်းၼႃႇၼႃႇၼႃႇ ယွၼ်ႉပိူဝ်ႈမၼ်းၼၢင်းလႄႈ ၵဝ်ၸင်ႇလႆႈႁဵတ်းၵၢၼ်ၽိၵ်ႉၶုသူဝ်ႇၼႃႇ။ ယွၼ်ႉပိူဝ်ႈမၼ်းၼၢင်းလႄႈ ၸင်ႇလႆႈႁဵတ်းၵၢၼ်ၽိၵ်ႉၶုသူဝ်ႇ ၶၢဝ်းတၢင်း 15 ဝၼ်း ၵဝ်ၸင်ႇတေမႃးယဝ်ႉ။ ယွၼ်ႉပိူဝ်ႈၵဝ်ၶႃႈမၼ်းမႃး ၸင်ႇလႆႈမႃးတႅၼ်းတၢင်ၵဝ် ႁႂ်ႈလႆႈလုမ်းလႃးၸဝ်ႈၽူဝ်ၵဝ်ၼႆႉ ၵဝ်ၸင်ႇလႆႈႁဵတ်းၵၢၼ်ၽိၵ်ႉၶုသူဝ်ႇၼႆႉ ယႃႇပေႁႅမ်တီႈမၼ်းၼႃႇ။ တီႈၼႆႈၼႆႉၼႆႉ ႁဝ်းတေလႆႈ ဢၼ်တေဢွၼ်ႁဝ်း ၵႂႃႇမိူင်းငရၢႆးၵမ်းသိုဝ်ႈၼႆႉၼႆႉ ယွၼ်ႉပိူဝ်ႈတေႃးသ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈတေႃးသ။ ပေႃးဝႃႈဢွၵ်ႇၸႂ်လမ်တေႃးသမႃးယဝ်ႉၼႆ ၵူၼ်းႁဝ်းၼႆႉ မၼ်းဝူၼ်ႉႁၢင်ႈလႆႈၼႆ ယွၼ်ႉပိူဝ်ႈတေႃးသၼႆႉလႄႈ ႁဝ်းလႆႈႁဵတ်းၽိတ်းႁဵတ်းၽူၼ်ၵႂႃႇတိၵ်းတိၵ်း မိူၼ်ၼင်ႇတေႇဝတၢတ်ႈ ယၢမ်းၼႆႉၼႃႇ မၼ်းတေႇဝတၢတ်ႈၵေႃႈ မၼ်းမီးၸႂ်တေႃးသ ၼိူဝ်ၽြႃးပဵၼ်ၸဝ်ႈမႃး လၢႆၸၢတ်ႈလၢႆပၢၼ်ၼႆႉ ၵမ်းလိုၼ်းသုတ်းမႃးၵေႃႈ ယွၼ်ႉပိူဝ်ႈတေႃးသမၼ်းၼႆႉ လႆႈၶၢမ်ႇဢဝိၸီႇ တူၵ်းၼရၢႆးဢဝိၸီႇၵႂႃႇၼေႃႈ။ ၵမ်းၼႆႉ ဢၼ်တေႃးသႁေ ဢၼ်ၵဵဝ်ႇလူၺ်ႈလွင်ႈတၢင်းတေႃးသ ထၢင်ႇယၢင်ႇထႅင်ႈၼႆႉ ၸႂ်ဢိတ်ႉသႃႇ ၸႂ်ႁၢင်ႈၵေႃႈ ၸႂ်ဢိတ်ႉသႃႇ ၸႂ်ဢိတ်ႉသႃႇၼႆႉ ပွင်ႇဝႃႈ ၸႂ်ဢမ်ႇၼႃႇလူဝ်ႇ ၸႂ်ၶီႈၵေႉ ၸႂ်ႁၢင်ႈၵေႃႈ ၸႂ်ၶီႈၵေႉၼေႃႈ ၸႂ်ၶီႈၵေႉ။ ပေႃးပိူၼ်ႈမီးသေႁဝ်း ဢမ်ႇၼႃႇလူဝ်ႇ ၼၼ်ႉၵေႃႈပဵၼ်ၸႂ်ၶီႈၵေႉၼေႃႈ။ ပိူၼ်ႈႁၢင်ႈလီသေႁဝ်း ပိူၼ်ႈမၢၵ်ႈမီးလီသေႁဝ်း ပိူၼ်ႈၶႅၼ်ႇသေႁဝ်း ပိူၼ်ႈၵျႃႉသေႁဝ်း ၸိူဝ်းၼႆႉ ႁဝ်းဢမ်ႇႁူမ်ၸူမ်းၸွမ်းႁေလႄႈ ပဵၼ်ၸႂ်ၶီႈၵေႉၼၼ်ႉၵေႃႈပဵၼ် ၼၼ်ႉၵေႃႈတေၸၼ်ႁဝ်းၵႂႃႇမိူင်းငရၢႆးၼေႃႈ။ ၸႂ်ၶီႈၵေႉၼႆႉ ၸွင်ႇထုၵ်ႇလီမီးႁိုဝ် ၸွင်ႇလီမီး။ ပေႃးမၢၵ်ႈမီးလီသေႁဝ်းၼႆ ပေႃးၸႂ်ၶီႈၵေႉၼႆ ၸွင်ႇႁဝ်းတေလႆႈၵုသူဝ်ႇဢႃႈ ဢၵုသူဝ်ႇဢႃႈ ဢၵုသူဝ်ႇ။ ပေႃးဢၵုသူဝ်ႇၼႆ တေၵႂႃႇမိူင်းငရၢႆး မိူင်းၽီဢႃႈ မိူင်းငရၢႆး။ ပေႃးမၢၵ်ႈမီးလီသေႁဝ်းၼႆ ႁဝ်းတေလႆႈႁဵတ်းသင် ႁူမ်ၸူမ်း။ ပေႃးႁူမ်ၸူမ်းၼႆ ပဵၼ်သင် မုတိတႃႇ ပဵၼ်ၵုသူဝ်ႇၼေႃႈ။ တႄႇဝႃႈ ဢၼ်ႁဝ်းလႆႈ ပိူၼ်ႈယူႇၼမ်သေ ပိူၼ်ႈလႆႈယူႇယႂ်ႇတၢၼ်းလူင်သေႁဝ်းၼႆ ႁဝ်းလူဝ်ႇလႆႈသင် ၸူမ်းၸွမ်းၼေႃႈ။ ပေႃးဝႃႈၶဝ်ပိူၼ်ႈလႆႈယူႇလႆႈ ပိူၼ်ႈလႆႈယူႇယႂ်ႇတၢၼ်းလူင်သေႁဝ်း ပေႃးသမ်ႉႁၢၼ်ႉၸႂ်ၼႃႇလူဝ်ႇၼႆ ၽႂ်သမ်ႉတေၸဵပ်းၸႂ်တၢင်း ပဵၼ်ႁဝ်းဝႆႉၼေႃႈ။ ၼိုင်ႈဝူၼ်ႉၼိုင်ႈၽိတ်းၸႂ် ၼိုင်ႈဝူၼ်ႉၽိတ်းၸႂ် ၼိုင်ႈဝူၼ်ႉပဵၼ်တေႃးသ ၼိုင်ႈဝူၼ်ႉၼိုင်ႈၼႃႇလူဝ်ႇၼႆ ဢၼ်ၼႃႇလူဝ်ႇၼၼ်ႉ တေၶိုၼ်းမႃးၼဵပ်းတူဝ်ၸဝ်ႈၵဝ်ႇ ၶိုၼ်းလူင်းမိူင်းဢၼ်ၼႆႉၶိုၼ်းၼေႃႈ။ ဢေႇတႃႇ မၸ်ႉၸရိယ မၸ်ႉၸရိယၼႆႉ ပွင်ႇဝႃႈ ထီႇၼဵဝ် ဝႃႈႁႃႉ။ လွင်ႈထီႇၼဵဝ်ၼႆႉၵေႃႈ လွင်ႈထီႇၼႆႉၵေႃႈ မၼ်းၶဝ်ႈပႃးၸွမ်းၼႂ်းတေႃးသ လႄႈၵေႃႈ တေၸၢင်ႈဢဝ်ၵူၼ်းႁဝ်း တူၵ်းငရၢႆးၼင်ႇၵဝ်ႇၼေႃႈ။ လွင်ႈထီႇၼဵဝ် ဢၼ်ၼႆႉၼႆႉၵေႃႈ လွင်ႈထီႇယူႇတီႈသဝ်း ၸိူဝ်းၼႆႉႁိုဝ်ၼေႃႈ။ လွင်ႈထီႇ ၸိူဝ်ႉၶိူဝ်းပီႈၼွင်ႉႁဝ်း ၸိူဝ်းၼႆႉႁိုဝ်ၼႆ လွင်ႈထီႇၼဵဝ် မၼ်းမီးလၢႆမဵဝ်းသေၵမ်း။ လွင်ႈထမ်ႇမ မၸ်ႉၸရိယၼႆႉ လွင်ႈထီႇတြႃးၼႆႉၵေႃႈလႆႈ လွင်ႈထီႇႁႃႉ လွင်ႈထီႇတြႃးၼေႃႈ။ ပၢင်တြႃးၵႃႈၼႆႉ တေမီးဝႆႉၼႆ ပေႃးႁဝ်းလႆႈႁူႉၵေႃႈ မွၵ်ႇလၢတ်ႈပိူၼ်ႈ ပိူၼ်ႈလႆႈၵႂႃႇထွမ်ႇတြႃးၼႆၵေႃႈ ႁဝ်းၵေႃႈဝႃႈ ႁဝ်းထီႇၼၼ်ႉၼႃႇ။ ပေႃးဝႃႈႁဝ်းၵူဝ်ပိူၼ်ႈလႆႈတြႃး ႁဝ်းၵူဝ်တမၢၼ်ႇတရႄႇၼႆႉ လီၵူဝ်တႄႉတႄႉၼႃႇ။ တမၢၼ်ႇတရႄႇၼႆႉ လီၵူဝ်တႄႉတႄႉ။ မိူၼ်ၸိူင်ႉဝႃႈ ပိူၼ်ႈၵျၢၵ်ႈလိၵ်ႈၵျၢၵ်ႈလၢႆးႁႃႉ ပိူၼ်ႈဢၢၼ်ႇလိၵ်ႈဢၢၼ်ႇလၢႆးႁႃႉ ပိူၼ်ႈႁေႃးလိၵ်ႈႁေႃးလၢႆးၼႆ ႁဝ်းၵႂႃႇယႃႉၵႂႃႇၵဝ်းပိူၼ်ႈ ၵႂႃႇယႃႉဢႃႇယုင်ႇပိူၼ်ႈ ႁႂ်ႈပိူၼ်ႈပေႃးပဵၼ်ႁေႃးလိၵ်ႈႁေႃးထမ်းၼၼ်ႉလႄႈသင် ၵႃႇယဢႃႇယုပိူၼ်ႈ ႁႂ်ႈပိူၼ်ႈပေႃးပဵၼ်လိၵ်ႈပဵၼ်လၢႆးၼၼ်ႉ ၸိူင်ႉၼႆ ၸၢတ်ႈၵွၼ်ႇ ဝႃႈၸၢတ်ႈၼႃႈမႃးၼႆႉ ႁဝ်းၸင်ႇပဵၼ်ၵူၼ်းၺၢၼ်ႇထိုင် ပဵၼ်ၵူၼ်းႁႃႉၵေႃႈ ၵူၼ်းၺၢၼ်ႇထိုင်ၼေႃႈ။ ဢၼ်ၼၼ်ႉ ႁႂ်ႈပိူၼ်ႈပေႃးတေဢမ်ႇပဵၼ်ၵၢၼ်ၼၼ်ႉတြႃး ၼၼ်ႉ ႁႂ်ႈပိူၼ်ႈပေႃးတေဢမ်ႇပဵၼ်ၶဝ်ႈပၢင်တြႃး ၼၼ်ႉ ႁဝ်းၵႂႃႇလၢတ်ႈၵႂႃႇတႃႇ ၼၼ်ႉ ႁႂ်ႈပိူၼ်ႈပေႃးတေဢမ်ႇပဵၼ်ယူႇပဵၼ်တၢၼ်း ၼၼ်ႉ ႁႂ်ႈပိူၼ်ႈပေႃးတေဢမ်ႇပဵၼ် ၵမ်သိၼ်ၼွၼ်းၵျွင်း ႁဝ်းၵႂႃႇလၢတ်ႈ ၼၼ်ႉ ႁႂ်ႈပိူၼ်ႈပေႃးတေၵၢပ်ႈၼၼ်ႉ ႁဝ်းၵႂႃႇလၢတ်ႈပိူၼ်ႈၼႆၸိုင် ဢၼ်ၼၼ်ႉပဵၼ်ႁွင်ႉဝႃႈ တမၼ်ႇတရႄႇၼေႃႈ။ ပေႃးဝႃႈႁဝ်းၵႂႃႇၽိတ်းၺႃး တမၼ်ႇတရႄႇၼႆတႄႉၵေႃႈ ယၢပ်ႇယဝ်ႉ။ ႁဝ်းၵေႃႈဝႃႈၼၼ်လႄႈ ၼၢင်းသီႇရိမႃႇၵေႃႈ လႆႈၽိတ်းၺႃး ၼၢင်းဢုတ်ႉတရႃႇ လႆႈၽိတ်းၺႃး ပုၵ်ႉၵူဝ်ႇယူႇယူႇလႄႈ လႆႈၵႂႃႇၽိတ်းၺႃး ဢရိယႃႇ ၶဝ်ႈၸႂ် ၵႂႃႇၽိတ်းၺႃး ဢရိယႃႇ။ ၵွပ်ႈၼႆ မၼ်းၸဝ်ႈတွပ်ႇဝႃႈ ဢေႃႈ ၵဝ်ၼႆႉ ၵဝ်ၽိတ်းယဝ်ႉ ၵဝ်ၽိတ်းယဝ်ႉ ၵဝ်ၽိတ်းၺႃး သူတေႃႇမျၢတ်ႈ သူတေႃႇၵဝ်ယဝ်ႉ။ တေႃႇၵႃႈၵဝ်ဢဝ်ၼမ်ႉမၼ်းလိူတ်ႇထွၵ်ႇသႂ်ႇႁူဝ်မၼ်းၵေႃႈ မၼ်းၽိတ်းၸႂ်တေႃႇၵဝ်။ ပိူၼ်ႈဢၢင်ႈႁႅမ်ၵဝ်ၵေႃႈ မၼ်းၸင်ႇပဵၼ်မႃးၶႄထႅင်ႈၵွၼ်ႇ။ ၵွပ်ႈပိူဝ်ႈၼၼ် ၵဝ်လႆႈၽိတ်းယဝ်ႉ ပေႃးၵဝ်တွင်းပၢၼ်ႇၼႆ ဢမ်ႇလႆႈၼႆ ယွၼ်းတွင်းပၢၼ်ႇ ၸဝ်ႈၼၢင်းႁဝ်းသေၵမ်းၶႃႈၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈပႆႇတွင်းပၢၼ်ႇလႆႈလႄႈ ၵႃႈပေႃးပႆႇတွင်းပၢၼ်ႇ ပိူၼ်ႈပႆႇပေၵၼ်ၼၼ်ႉ ပႆႇတၢင်ႇလႆႈတြႃး။ မိူဝ်ႈၼႆႉ ႁဝ်းတေလႆႈမႃးႁဵတ်းၵၢၼ်တြႃးၼႆၵေႃႈ ဢၼ်မိူဝ်ႈႁဝ်းၶၢမ်ႇပတိၺ်ႇၺႃႇၼႆႉ ၸွင်ႇပႃး ပႃးၼႃႇ။ ၵေႃႈလႆႈၽိတ်းမႅၼ်ႈ ၼႂ်းၽြႃးတြႃးသင်ႇၶႃႇ ဢရိယႃႇပုၵ်ႉၵူဝ်ႇမျၢတ်ႈၶဝ်ၼၼ်ႉၼႆႉ ႁဝ်းလႆႈၶၢမ်ႇပတိၺ်ႇၺႃႇယဝ်ႉႁေ ပေႃးဝႃႈ ဢၼ်ႁဝ်းလႆႈၽိတ်းတီႈပိူၼ်ႈၵေႃႈ ပိူၼ်ႈဝႃႈၽၢင်ႉဢၼ်ႁဝ်း၊ ပိူၼ်ႈၽိတ်းတီႈႁဝ်းၵေႃႈ ဝႃႈၽၢင်ႉဢၼ်ပိူၼ်ႈၼၼ်ႉလႄႈၵေႃႈ မၼ်းဢွင်ႇၸီႇဢေးၵၼ်ၵႂႃႇႁေ ၵတ်းယဵၼ်ၵၼ်ၵႂႃႇႁေ ၵေႃႈၸင်ႇတေလႆႈတြႃးၵႂႃႇ တွင်းၼၼ်ႉၼႃႇ။ ၼၼ်ႉၵေႃႈ တႄႇဝႃႈ ယွၼ်းတွင်းပၢၼ်ႇ မၼ်းၸင်ႇပဵၼ်ၼၢင်းဢုတ်ႉတရႃႇ ၼၢင်းဢုတ်ႉတရႃႇ တႄႇဝႃႈ ၵဝ်တႄႉ ၵဝ်ဢမ်ႇတၢင်ႇဝၢင်းၽၢင်ႉၵၼ်လႆႈ ၵူၺ်းၵႃႈ ပေႃးဢူႈၵဝ်ဝၢင်းၽၢင်ႉပၼ်တႄႉၵေႃႈ တေလႆႈယူႇ၊ ၵူၺ်းၵႃႈ မိူဝ်ႈၽုၵ်ႈမႃး ဢူႈၵဝ်တေမႃး ၼႆဝႃႈၼႃႇ။ ဢူႈမႃးပဵၼ်ၽြႃးလႃႇ မိူဝ်ႈၽုၵ်ႈတေမႃး။ ၵေႃႈလႆႈမႃး မိူဝ်ႈၽုၵ်ႈမႃးၼႆႉ ၽြႃးပဵၼ်ၸဝ်ႈ လႆႈတင်ႈၸဝ်ႈရႁၢၼ်းၶဝ် မႃးတီႈႁိူၼ်းၼေႃႈ၊ မႃးတီႈႁိူၼ်းယဝ်ႉ လႄႈၵေႃႈ ၼႆႉဢႃႈ ပဵၼ်ဢူႈၵဝ်ယဝ်ႉၼႆ။ လႄႈၵေႃႈ ယွၼ်းတွင်းပၢၼ်ႇ ၸဝ်ႈတီႈဢူႈၵဝ်လႄႈၼႆႉ ဢေႃႈ လႆႈပဵၼ်ၽြႃးပဵၼ်ၸဝ်ႈလူင် လႆႈပဵၼ်ၽြႃး ပဵၼ်ၼၢင်းသီႇရိမႃႇၵေႃႈ ၽြႃးပဵၼ်ၸဝ်ႈတီႈၶႃႈ ယွၼ်ႉပိူဝ်ႈၸႂ်လေႃးၽ ယွၼ်ႉပိူဝ်ႈၸႂ်တေႃးသ ယွၼ်ႉပိူဝ်ႈၸႂ်ဢမ်ႇႁူႉ မေႃးႁႁႂ်ႈလႄႈ ၶႃႈလႆႈဢဝ်တင်းၼမ်ႉလိူတ်ႇ မီးၸႂ်ၶီႈၵေႉ မီးၸႂ်ၼႃႇလူဝ်ႇ မီးၸႂ်ဢွၵ်ႇတေႃးသ လိူဝ်မၼ်းၼၢင်းႁေ တီႈတႄႉၵေႃႈ ဢမ်ႇၸႂ်ႈၽူဝ်ၶႃႈတႄႉတႄႉ ၶႃႈမႃး ယွၼ်ႉပိူဝ်ႈမၼ်းၼၢင်းႁေလႄႈ ၶႃႈလႆႈမႃး ယူႇၸွမ်းၵၼ်ၶႃႈ တင်း 14 ဝၼ်း 15 ဝၼ်း ပႃးမိူဝ်ႈၼႆႉဝႆႉ မၼ်းၸၢင်ႈၶႃႈမႃးႁဵတ်းလူလုမ်းလႃး ၸဝ်ႈၽူဝ်မၼ်း ၵေႃႈတဵမ်ၵႂႃႇ မိူဝ်ႈၼႆႉၵေႃႈယဝ်ႉ။ မိူဝ်ႈဝႃႈၶႃႈ မီးၸႂ်ဢမ်ႇၼႃႇလူဝ်ႇမၼ်း ၸႂ်ၶီႈၵေႉမၼ်း ၸႂ်သဵင်ႈႁႂ်ႈလႄႈ ၶႃႈၸင်ႇလႆႈဢဝ်တင်းၼမ်ႉလိူတ်ႇ ၼမ်ႉမၼ်းလိူတ်ႇလိူတ်ႇ ထွၵ်ႇသႂ်ႇႁူဝ်မၼ်းၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈယွၼ်းတွင်းပၢၼ်ႇမၼ်းၵေႃႈဝႃႈ မၼ်းဝႃႈ မၼ်းၶႂၢင်းၵၼ်ၶႃႈ ပေႃးဢူႈမၼ်းပႆႇၶႂၢင်းပၼ်ၼႆ လႆႈၶႃႈႁႃႉ။ ဢဝ်ဝႃႈ ၽြႃးပဵၼ်ၸဝ်ႈၵေႃႈ ၸႂ်ႈယဝ်ႉ ၼၢင်းသီႇရိမႃႇ ဢၼ်ႁဝ်းလႆႈႁဵတ်းၽိတ်းၼႆႉ ပေႃးဝႃႈႁဝ်းလႆႈႁဵတ်းၽိတ်း ပေႃးၼႆၸိုင် ၶႃႈယွၼ်းတွင်းပၢၼ်ႇၼႆႉ ပဵၼ်ၵူၼ်းလီၵူၼ်းမျၢတ်ႈယဝ်ႉ။ ၵူၼ်းတႃႇတေဢွင်ႇပေႉၵူၼ်းၼႆႉ မီးသီႇယိူင်ႈ မီးလၢႆယိူင်ႈၵေႃႈ မီးသီႇယိူင်ႈ။ ၽြႃးပဵၼ်ၸဝ်ႈႁဝ်းဝႃႈ မီးသီႇယိူင်ႈ။ ၵူၼ်းၵေႃႉဢွၵ်ႇၸႂ်လမ်တေႃးသၼၼ်ႉၼႆ ႁဝ်းတေလႆႈဢဝ်မဵတ်ႉတႃႇႁေၵေႃႈ ၶိုၼ်းတုမ်ႉတွပ်ႇမၼ်း ႁဝ်းတေပေႉမၼ်း။ ၵူၼ်းဢွၵ်ႇတေႃးသၼႆႉ ႁဝ်းတေႁၢင်ႈပေႉမၼ်း ဢဝ်မဵတ်ႉတႃႇ။ ပေႃးမၼ်းဢွၵ်ႇတေႃးသၼႆႉ ႁဝ်းၶိုၼ်းဢွၵ်ႇတေႃးသၶိုၼ်း ၸင်ႇလႆႈပေႉႁိုဝ် ပေႉယဝ်ႉၼေႃႈ။ တေႃးသၼႆႉ မိူၼ်ၼင်ႇ မိူၼ်ၾႆး၊ တေႃးသၼႆႉ မိူၼ်ၼင်ႇ မဵတ်ႉတႃႇၼႆႉ မိူၼ်ၼင်ႇ မိူၼ်ၼင်ႇ ပေႃးၾႆးၼႆႉ ႁဝ်းတေႁၢင်ႈ ဢဝ်ႁူတ်း ဢဝ်ၼမ်ႉႁူတ်းၼေႃႈ။ မိူၼ်ၸိူင်ႉဝႃႈ ၵေႃႉၼိုင်ႈ ဢွၵ်ႇၵႂႃႇၼမ်တေႃးသမႃးႁႅင်းၼႆယဝ်ႉၼႆ ႁဝ်းၶိုၼ်းတိုင်ႈသဵင်ႁႅင်းဢိတ်း တွပ်ႇၶိုၼ်းမႃး မိူဝ်ႈလႂ်ၸိုင် တူဝ်ၽိတ်းၵၼ်ဝႆႉ ၸၢင်ႈလႆႈ တူဝ်ပၢင်ၵၼ်ဝႆႉ။ ၵွပ်ႈပိူဝ်ႈၼၼ် ပေႃးၵေႃႉဢွၵ်ႇသဵင်ႁႅင်းမႃးၼႆ ႁဝ်းသမ်ႉယွမ်းပၼ်ၼႆ ၼၼ်ႉ ႁဝ်းယဵၼ်ၵႂႃႇ တွပ်ႇၶိုၼ်းမႃးၼႆၵေႃႈ မၼ်းၵေႃႈတေၶိုၼ်းၼႆ မၼ်းၵေႃႈၶိုၼ်းယဵၼ်ၵႂႃႇဢႃႈ ၼေႃႈ။ ပေႃးဝႃႈပိူၼ်ႈဢွၵ်ႇတေႃးသမႃး ႁဝ်းၶိုၼ်းလၢတ်ႈတွပ်ႇမၼ်းလီလီ ၼၼ်ႉၵေႃႈ ႁဝ်းယွမ်း သဵင်ႁဝ်းလၢတ်ႈတွပ်ႇမၼ်းလီလီၼႆၵေႃႈ မိူဝ်ႈၼၼ်ႉ ႁဝ်းၼမ်ႉၵတ်း ၼမ်ႉၵတ်းၼႆႉ ပုတ်းပၼ်မၼ်းၼႆၵေႃႈ မၼ်းၶိုၼ်းယဵၼ်ၵႂႃႇ။ ၼေႃႈ ပုတ်းဢွၵ်ႇတေႃးသၼႆႉ လိူဝ်သေဢဝ်မဵတ်ႉတႃႇ ၶိုၼ်းတုမ်ႉတွပ်ႇမၼ်းၼႆႉ မီးလၢႆးပေႉမၼ်းဝႃႈၼႃႇ။ ပေႃးၶႂ်ႈပေႉဢၼ်ပုတ်းဢွၵ်ႇတေႃးသၼႆႉ ႁဝ်းတေလႆႈမီးမဵတ်ႉတႃႇတေႃႇမၼ်းၼေႃႈ။ မၢႆၼိုင်ႈ မၢႆသွင်မႃး ၵူၼ်းထီႇ ၵူၼ်းႁၢင်ႈဝႃႈ ၵူၼ်းထီႇၼႆႉ ပဵၼ်ၵူၼ်းၸိူင်ႉႁိုဝ်။ ၽူဝ်ၶွင်ပိူၼ်ႈၼႆႉ ၶႂ်ႈဢဝ်ၵိၼ် ၽူဝ်ၶွင်ၸဝ်ႈၵဝ်ႇ ဢဝ်ၶႂ်ႈပၼ်ပိူၼ်ႈ ၼႆဝႃႈ ၵူၼ်းထီႇၼေႃႈ ၵူၼ်းထီႇ ၵူၼ်းထီႇၼႆႉ တေႁဵတ်းပေႉၶဝ် ၵူၼ်းၼႆႉၸိုင် ႁဝ်းလႆႈပၼ်ၽွၼ်းတီႈၼႆႈ ၵူၼ်းထီႇၼႆႉႁၼ် ႁဝ်းလႆႈပၼ်ၽွၼ်းတီႈၼႆႈ ပေႃးႁဝ်းပၼ်ၵေႃႈ ၼိုင်ႈ ႁဝ်းပၼ်ၵေႃႈ ႁဝ်းပေႉၵၼ် ပေႃးမၼ်းထီႇၼႆႉ မၼ်းၵေႃႈပၼ်ၵေႃႈလူး ၵေႃႈပၼ်မၼ်းၼႆၵေႃႈ ထီႇတေႃႇထီႇ ထီႇတေႃႇထီႇ ယူႇၸွမ်းၵၼ် ယူႇၸွမ်းၵၼ်လႆႈ။ ၼေႃႈ ၵူၼ်းထီႇတေႃႇၵူၼ်းထီႇ ယူႇၸွမ်းၵၼ် မၼ်းယူႇၸွမ်းၵၼ်လႆႈ ၵႂႃႇၸွမ်း ၵႂႃႇၸွမ်းတၢင်းၵေႃႈ ၶႃႈၽိတ်းၵၼ်တိၵ်းတိၵ်းဢႃႈ။ ပေႃးၵူၼ်းထီႇ ပေႃးၼႆၸိုင် ႁဝ်းသမ်ႉဢမ်ႇထီႇ ႁဝ်းသမ်ႉပၼ်မၼ်းတိၵ်းတိၵ်းၼႆ ႁဝ်းပေႉမၼ်းဢႃႈ။ ႁႃႉ ပေႃးႁဝ်းၶႂ်ႈပေႉၵူၼ်းထီႇ ႁဝ်းယင်း ပၼ် တႃႇၼ ဢုပဵင်ႇ ၼႆ ပေႃးပၢၼ်ၼႆႉ ၼႂ်းဢၽိထမ်ႇမႃႉၼၼ်ႉ တႃႇၼ ဢုပဵင်ႇ ဢဝ်ဝႃႈ ပေႃးႁဝ်းၶႂ်ႈပေႉၵူၼ်းထီႇ ၵူၼ်းဢၼ်ၼၼ်ႉၼႆ ပေႃးလႆႈ ႁဝ်းတေပၼ်မၼ်းတိၵ်းတိၵ်း ပေႃးၼႃႇ ႁဝ်းပေႉမၼ်းၼႃႇ။ ၵေႃႈလႆႈမၢႆသၢမ် ၵူၼ်းၵေႃႉဢၼ်ပႄႉ ပႄႉလႅၼ် ၼေႃႈ ၵူၼ်းပႄႉလႅၼ်ၼၼ်ႉ ၵၼ်ယူႇၸွမ်းၵၼ်လႆႈ ၶဝ်ယူႇၸွမ်းၵၼ်လႆႈ ၼေႃႈ ၽိတ်းၵၼ်တိၵ်းတိၵ်း။ ၵူၼ်းၵေႃႉဢၼ်ပႄႉလႅၼ်ၼၼ်ႉ ႁဝ်းသမ်ႉလၢတ်ႈသိုဝ်ႈ ပေႃးၼႆၸိုင် ႁဝ်းသမ်ႉလၢတ်ႈဢၼ်မၢၼ်ႇ ပေႃးၼႆၸိုင် ႁဝ်းပေႉမၼ်းၼႃႇ။ ႁႃႉ ၵူၼ်းဢၼ်မေႃပႄႉလႅၼ်ၼၼ်ႉ ႁဝ်းသမ်ႉယင်း ယူႇၼႂ်းယင်း ႁဝ်းလၢတ်ႈသိုဝ်ႈ ၼေႃႈ လၢတ်ႈသၢၼ်း လၢတ်ႈသိုဝ်ႈ ၸွမ်းမၢၼ်ႇ ၸွမ်းတြႃး ၸွမ်းမၢၼ်ႇမႅၼ်ႈ ပေႃးၼႆၸိုင် ႁဝ်းပေႉမၼ်းဝႃႈ ဝႃႈၸဝ်ႈၽူႈႁေႃး ၵူၼ်းဢၼ်ဢမ်ႇလီၼၼ်ႉ မီးၸႂ်ဢမ်ႇလီၼၼ်ႉ ႁဝ်းဢဝ်ၼမ်ႉၸႂ်လီႁေ ပေႉမၼ်းၼႆ ၽြႃးပဵၼ်ၸဝ်ႈႁေႃးတြႃးပၼ် ၼၢင်းသီႇရိမႃႇၵေႃႈ ၼၢင်းသီႇရိမႃႇၵေႃႈ ၶိုၼ်းလႆႈပဵၼ် သေႃးတႃႇပၼ်ႇၵၼ်ၼၼ်ႉၵေႃႈ ၼေႃႈ ပဵၼ်သၽႃႇဝမၼ်းလႆႈ ၽိတ်းမႅၼ်ႈ ဢရိယႃႇပုၵ်ႉၵူဝ်ႇ သေတႃႉၵေႃႈ ပေႃးလႆႈၶိုၼ်းၵၼ်ႇတေႃးမၼ်းၸိုင် ပိူၼ်ႈၸၢင်ႈလႆႈတြႃးယူႇၼေႃႈ။ ဢဝ်ပေႃးဝႃႈ ၵေႃႈပဵၼ်ၼၼ်လႄႈ တေႃႈဝႃႈ မီးယဝ်ႉ ၵေႃႈ မီးထႅင်ႈ မီးလၢႆမဵဝ်း မၼ်းၸိုင် မိူဝ်ႈၸဝ်ႉၸဝ်ႉ မၼ်းလႆႈမီးပေႃႈလဵင်ႉလီ ၸွင်ႇၼႆႁိုဝ်။ မီးပေႃႈလဵင်ႉလီ သထေး သုမၼ ၼေႃႈ မၼ်းမီးပေႃႈလဵင်ႉလီ ၵမ်းၼႆႉမႃး ပသၵ်ႉၵၼ်ႇၺႃႇ သမ်ႉၵႂႃႇလႆႈ မီးသုၼ်ႇ ၽၢႆႇႁူပ်ႉၽင် ၸဝ်ႈသႃႇရိပုတ်ႉတရႃႇ ၼေႃႈ။ ပေႃးဝႃႈ တႃႇတေႁူပ်ႉၺႃး ရႁၢၼ်းသင်ႇၶႃႇၶဝ်ၸဝ်ႈၼိုင်ႈပႃးၼႆႉ သမၼႃႇၼၼ်ႉၸ တတ်ႉသၼင်ႇ တႃႇတေႁူပ်ႉၺႃး သင်ႇၶႃႇရႁၢၼ်းၶဝ်ၼႆႉၵေႃႈ ပဵၼ်မင်ႇၵလႃႇပႃးၼိုင်ႈ ပဵၼ်ၵုသူဝ်ႇဢၼ်ၼိုင်ႈ ၼေႃႈ။ ၼႆႉၵေႃႈ ႁဝ်းလူဝ်ႇလႆႈမီး ပေႃးႁဝ်းမေႃဝႆႉၸႂ်ႁဝ်းတႄႉၵေႃႈ ႁဝ်းတေပဵၼ်ၵုသူဝ်ႇ၊ ပေႃးႁဝ်းမေႃဝႆႉၸႂ်ႁဝ်းတႄႉ ႁဝ်းတေပဵၼ်ဢၵုသူဝ်ႇ ၼႃႇ။ ၵေႃႈပဵၼ်ၼၼ်လႄႈ လႆႈၵႂႃႇႁူပ်ႉၵၼ်ၺႃး ၸဝ်ႈသႃႇရိပုတ်ႉတရႃႇ တၵ်ႉၵူဝ်ႇတင်းၼႆႉၵေႃႈ လႆႈၵေႃႈပဵၼ် မီးထႅင်ႈ မီးၵုသူဝ်ႇဢၼ်ၼိုင်ႈ။ ၵႂႃႇႁူပ်ႉၵၼ်ၺႃးယဝ်ႉ ၼိူဝ်သၽေႃးတီႈပဵၼ်တႃႇၼ တၢင်းယူႇၼႆႉ သမ်ႉလူဝ်ႇလႆႈမေႃႁႃ ၶဝ်ႈၸႂ်ႁိုဝ်။ ပႃးလႆႈပႃးဢေႃႈ ၵႂႃႇၺႃးၸဝ်ႈယၢၼ်း ၺႃးသႃႇရိပုတ်ႉတရႃႇ ၸွမ်းတၢင်းၼႆႉ တွင်ႈထၢမ်ႁႂ်ႈပူၼ်ႉၵႂႃႇပူၼ်ႉမႃးၼႆၵေႃႈ မီးဢၼ်ၼိုင်ႈၵေႃႈ မီး ၼၼ်ႉပဵၼ် ၼၼ်ႉပဵၼ်တၢင်းၽူႈၵေႃႈလူး တီႈတၢင်းၸဝ်ႈယၢၼ်းၼႆႉ ပူၼ်ႉၵႂႃႇၵေႃႈ ၵႂႃႇ ဢၼ်ၼၼ်ႉၵေႃႈ ၺႃး လႄႈ ၽူႈၵေႃႈလႆႈ ၵေႃႈတၢင်းၺႃး ၸဝ်ႈသႃႇရိပုတ်ႉတရႃႇၵေႃႈ ဢၼ်ၼၼ်ႉပဵၼ်သုၼ်ႇၵေႃႈယဝ်ႉ ၵွမ်ႈ လႆႈယူႇမႃး တီႈပွၵ်ႈၼႆႉ မၼ်းဢဝ်ၶဝ်ႈဢၼ် ဢဝ်မႃးပၼ်ၽူဝ်မၼ်းၼၼ်ႉသေတႃႉၵေႃႈ ဢဝ်မႃးလူႇ ပၼ်ၸဝ်ႈသႃႇရိပုတ်ႉတရႃႇၼႆႉၵေႃႈ ပဵၼ်ၵုသူဝ်ႇဢၼ်ၼိုင်ႈ။ ပဵၼ်သင်ဝႃႈ ၼႂ်းၼႃႈ မီးသင်သေတႃႉၵေႃႈ သမ်ႉမီးၼမ်ႉ ၼမ်ႉၵတ်း ၼမ်ႉသႂ် ၼမ်ႉႁူး ၸိူဝ်းၼႆႉ ဢဝ်မႃးလူႇတၢၼ်းၼႆႉၵေႃႈ ၽူဝ်မၼ်းၵေႃႈ မေႃလူႇမေႃတၢၼ်း မေးမၼ်းၵေႃႈ မေႃႁူႉလူႇႁူႉတၢၼ်းလႄႈ လႆႈႁဵတ်းပဵၼ်ၵၢၼ် ၵႃႇၼတႃႇၼ ၼေႃႈ ႁဵတ်းၵၢၼ်တႃႇၼ ဢၼ်ထွၵ်ႈဢၼ်ၼႆႉလႄႈ ၶဝ်ၵေႃႈလႆႈ ၽွၼ်းလီမၼ်းၵမ်းလဵဝ် ၽွၼ်းလီမၼ်းသမ်ႉ ပိူဝ်ႈၶႃတိုၼ်ႇမႃးလႄႈ မႅၼ်ႈၵေႃႈ ၵွၼ်ႇၶမ်ႈၼေႃႈ ၵွၼ်ႇၶမ်ႈၼၼ်ႉ ပဵၼ်ၵုသူဝ်ႇမၼ်းလႆႈ တိဋ္ဌဓမ္မဝေတၼိယကံ ၵုသူဝ်ႇဢၼ်ႁဝ်းလႆႈႁဵတ်းၼႆႉ ပၼ်ၽွၼ်းလီၸၢတ်ႈၼႆႉ ႁွင်ႉဝႃႈ ပၼ်ၵမ်းသိုဝ်ႈၼၼ်ႉၼႃႇ ၽွၼ်းလီမၼ်းပၼ်ၵမ်းသိုဝ်ႈဢႃႈ။ ၶႃႈၵေႃႈ လႆႈငိုၼ်းလႆႈၶမ်းႁေ ၵမ်းၼႆႉၸိုင်ၵႃႈ ၼင်ႇလီၵေႃႈ ႁမ်ႉလႆႈႁေ ပွႆႇထူးၵုင်ႇထူး ဢၼ်ဝႃႈ သထေးလူင်ႁႃႈၸဝ်ႈ ၸေႃးတိၵ သတိလ မေႇရၵ ၵႃႇၵ ပုင်ႇၼၼႆႉၵေႃႈ ၸင်ႇပႆႇလႆႈထႅင်ႈႁေ တီႈယူႇတီႈသဝ်းတီႈႁိူၼ်းၵေႃႈလႆႈႁေ မိူဝ်ႈၶုတ်းလိၼ်ၼၼ်ႉၼႆႉၵေႃႈ ၶုတ်းလိၼ်ၼၼ်ႉ သမ်ႉပႆႇၺႃး ဢုင်ႇငိုၼ်းဢုင်ႇၶမ်းထႅင်ႈႁေ မိူဝ်ႈပီၵၢႆဢႃႈ ပီဝႃႈၼၼ်ႉၼႃႇ တီႈတွင်ႇၵျီးႁဝ်းမီးၼႃႇ ႁိူၼ်းၶဝ် ၶဝ်ၵေႃႈထူဝ်းထီႇ ပွၵ်ႈထီႇ ပွၵ်ႈထီႇမႃး သိုဝ်ႉၼင်ႇလီႁိူၼ်း မႃးၶုတ်း ၶဝ်မႃးၺႃးဢုင်ႇ ငိုၼ်းၶမ်းၼၼ်ႉ တီႈတွင်ႇၵျီးတီႈမီးၼႃႇ ပီၵၢႆ ယူႇဢၼ်ၼၼ်ႉ လႄႈၼႆႉၵေႃႈ မိူဝ်ႈၼၼ်ႉၵေႃႈ မၼ်းၵေႃႈလႆႈဢုင်ႇငိုၼ်းဢုင်ႇၶမ်းႁေ ၵေႃႈမႃးႁဵတ်းၵၢၼ်လီၵုသူဝ်ႇ ႁဵတ်းၵၢၼ်လီၵုသူဝ်ႇယဝ်ႉ ၵေႃႈလႆႈမႃးပၢင်း တေႃႇယႁၢၼ်းသင်ႇၶႃႇၸဝ်ႈ ၶဝ်ၸဝ်ႈ ၽြႃးပဵၼ်ၸဝ်ႈမႃး ႁေႃးတြႃးမႃးတီႈႁိူၼ်းလႄႈ မႃးၵၢပ်ႈသွမ်းၵၢပ်ႈပႃးတီႈႁိူၼ်းလႄႈ သမ်ႉပဵၼ် သေႃးတႃႇပၼ်ႇၵႂႃႇ သမ်ႉပဵၼ် လႆႈမီးထႅင်ႈၼေႃႈ မီးယဝ်ႉ မီးထႅင်ႈ လေႃးၵုတ်ႉတရႃႇ လေႃးၵီႇယရၼႃႇၵေႃႈလႆႈ လေႃးၵုတ်ႉတရႃႇ ယရၼႃႇၵေႃႈလႆႈ တေႃႇတင်းမီးယဝ်ႉမီးထႅင်ႈ ၵေႃႈဝႃႈၼၼ်လႄႈ ယေႃးၵီႇႁဝ်းၶဝ် ဢၼ်ႁဝ်းလႆႈမႃးႁဵတ်းၵၢၼ်လီၵုသူဝ်ႇ ၼႆႉၵေႃႈ ႁႂ်ႈမီးယဝ်ႉမီးထႅင်ႈ ဢၼ်ႁဝ်းလႆႈမႃးႁဵတ်းၵၢၼ်လီၵုသူဝ်ႇ တီႈၵၢၼ်တီႈၵျွင်းၼႆႉ မႃးႁဵတ်းယေႃးၵီႇၼႆႉၼႆၵေႃႈ မီးယၢင်ႇလၢႆလၢႆ တႃႇၼၵုသူဝ်ႇ ႁဝ်းတေလႆႈလူႇလႆႈတၢၼ်းၸွမ်းႁိုဝ် မိူဝ်ႈၽွင်းႁဝ်းမႃးႁဵတ်းယေႃးၵီႇၼႆႉၼႆ သီႇလၵုသူဝ်ႇ ႁဝ်းလႆႈမႃးၵမ်သိၼ်ၼွၼ်းၵျွင်း ၽြႃးတင်း 10 ဝၼ်းၼႆၵေႃႈ ၵုသူဝ်ႇ သိၼ် ဢၼ်ႁဝ်းမီးသိၼ်ၼႆႉ တႃႇႁႅင်း ဢၼ်ႁဝ်းမီးသိၼ်ၼႆႉ တႃႇႁႅင်းၼႆ ပေႃးႁဝ်းမီးသိၼ်ၼႆ ယေႃးၵႃႇ ၵၢတ်ႇၵၢင်တူဝ်ႁဝ်း ဢမ်ႇပေႃးမီးယေႃးၵႃႇသင် ဢသၢၵ်ႈယၢဝ်း ပေႃးမီးသိၼ်ၼႃႇ ပေႃးမီးသိၼ်ၼႃႇ ႁႅင်းၵေႃႈ ယေႃးၵႃႇၵေႃႈ ဢမ်ႇပေႃးမီး ယေႃးၵႃႇၵေႃႈ ၵၢင်တူဝ်ႁဝ်းဢေႃႈ ယဝ်ႉၵေႃႈ ဢသၢၵ်ႈယၢဝ်းၼႃႇ ၵူၼ်းဢၼ်မီးသိၼ်ၼႆႉႁၼ် ဢသၢၵ်ႈပေႃးလႆႈ ယေႃးၵႃႇၵေႃႈၼမ် ၼေႃႈ။ ၸၢတ်ႈၵွၼ်ႇၼႆႉ ၵၢင်ၼႆႉ ၸၢတ်ႈၼႆႉ ၵၢင်ၼႆႉၼေႃႈ။ ၸၢတ်ႈၼႆႉတႄႉၵေႃႈ ဢူၺ်းလီ ဢသၢၵ်ႈယၢဝ်းၼၼ်ႉ ႁဝ်းလႆႈမီးသိၼ် တႃႇတေမီးမၢၵ်ႈမီးလီပဵၼ်လႆႈ ယူႇလႆႈတၢင်းၸိူဝ်ႉၵူၺ်းၼၼ်ႉၼႆႉ ႁဝ်းလႆႈမီးတႃႇၼ ၶဝ်ႈၸႂ်။ ၵေႃႈၼႆ ႁဝ်းလႆႈမႃးၵျၢင်ႉၵၢၼ်ၽႃႇဝၼႃႇ ၶၢဝ်းတၢင်း 10 ဝၼ်း ၶၢဝ်းတၢင်းၼင်ႈတြႃး ၼႃႇ ၶၢဝ်းတၢင်း 10 ဝၼ်း ၵေႃႈၼႆ ၼိုင်ႈဝၼ်းႁႃႈပွၵ်ႈ ႁႃႈပွၵ်ႈ လႄႈ 10 ဝၼ်းၼၼ်ႉၼႆႉ 10 ဝၼ်းၼၼ်ႉ လႆႈပွၵ်ႈဢႃႈ။ ပေႃးဝႃႈ ၼိုင်ႈဝၼ်းႁႃႈပွၵ်ႈ 10 ဝၼ်း လႆႈပွၵ်ႈဢႃႈ။ 50 ပွၵ်ႈ ၵေႃႈငၢႆႈငၢႆႈဢိူဝ်ႈ 50 ၼႃႇထီႇ ၼေႃႈ 50 ၼႃႇထီႇ လဵဝ်ၵေႃႈ မႃးၼင်ႈတြႃး 50 ၼႃႇထီႇဝႃႈ ၶဝ်ၼႆႉ ငၢႆႈငၢႆႈၼေႃႈ 50 ၼႃႇထီႇ။ ဢဝ်ဝႃႈ ႁဝ်းမႃးၼင်ႈတြႃး 50 ၼႃႇထီႇၼႆၼႆႉ ၼႆႉပဵၼ်တႃႇၽႃႇဝၼႃႇ ႁၼ်ႁႃႉ။ ၽႃႇဝၼႃႇ ႁၼ်ႁႃႉ။ ၽႃႇဝၼႃႇ တႄႉဝႃႈ ၽႃႇဝၼႃႇ ပဵၼ်သင်ဢႃႈ။ ၼႆႉပဵၼ်ၽႃႇဝၼႃႇၼႆႉ ဢၼ်ႁဝ်းၽႄႈၵုသူဝ်ႇ ႁဝ်းၵေႃႈဝႃႈၼႃႇ ၽႄႈၵုသူဝ်ႇၽႃႇဝၼႃႇၼႆႉ သမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ မီးသွင်ဢၼ်ၼႃႇ။ ဢၼ်ၼႆႉ ၵဵဝ်ႇၵပ်းမၼ်းၼင်ႈၼႆႉ တူၺ်းလူမ်းၶဝ်ႈ လူမ်းဢွၵ်ႇ လူမ်းၶဝ်ႈ လူမ်းဢွၵ်ႇ ဢၼ်ႁဝ်းသုတ်ႇၶဝ်ႈသုတ်ႇဢွၵ်ႇၼႆႉ လူမ်းၶဝ်ႈလူမ်းဢွၵ်ႇၼႆႉ တႃႇႁၼ်ၼႃႇ တႃႇႁၼ် တႃႇႁၼ်ၸႂ်ၼိမ် တႃႇႁၼ်ဝႃႈ တႃႇႁၼ်ၸႂ်ၼိမ် တႃႇႁၼ်ၸႂ်ၼိမ် ပေႃးဢမ်ႇၸႂ်ၼိမ်ၼႆ သိၼ်သႂ်ၸႂ်ၼိမ် ယိမ်ၺၢၼ်ႇ ပေႃးသႂ်ဝႃႈၼၼ်ၼႆႉ သိၼ်သႂ်ၸႂ်ၼိမ် ယိမ်ၺၢၼ်ႇ ပေႃးဝႃႈၸႂ်ႁဝ်းဢမ်ႇၼိမ်ၼႆ သင်ၵေႃႈဢမ်ႇႁဵတ်းလႆႈဝႃႈ။ ပေႃးဝႃႈသိၼ်ႁဝ်းသႂ် သိၼ်ႁဝ်းပေႃးသႂ် ၸႂ်ႁဝ်းပေႃးၼိမ်ၼႆ ၺၢၼ်ႇႁဝ်းၼႆႉ မၼ်းဢွၵ်ႇမႃး ၺၢၼ်ႇႁဝ်းၼႆႉ တေလႆႈမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉ မၼ်းလမ်ႇလွင်ႈတႄႉတႄႉ။ ၵွပ်ႈပိူဝ်ႈၼၼ် ႁဝ်းၽႃႇဝၼႃႇၼႆႉ တႃႇႁႂ်ႈမီးၺၢၼ်ႇ မီးၺၢၼ်ႇၼေႃႈ တႃႇႁႂ်ႈမီးၺၢၼ်ႇ မီးၺၢၼ်ႇ ၵျၢင်ႉလိၵ်ႈၸိူင်ႉၼၼ်လႄႈၼႃႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ဝိပသ်သၼႃႇၺၢၼ်ႇ မၼ်းလႆႈမီး။ ပေႃးမီးဝိပသ်သၼႃႇၺၢၼ်ႇၼႆၵေႃႈ မၼ်းၸင်ႇႁၼ်တူဝ်ၼႂ်းတူဝ်ႁဝ်းလႆႈဝႃႈ မၼ်းပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ ပဵၼ်ပဵၼ်လုလု သၼ်ႇတိုၼ်းတိုၼ်း ပၢၼ်းပၢၼ်း တႆႇလူမ်လူမ်လႅမ်လႅမ် ၼႂ်းတူဝ်ၼႂ်းၶိင်းႁဝ်းၼႆႉ မၼ်းၸင်ႇႁၼ်လႆႈ။ ပေႃးဢမ်ႇမီးၺၢၼ်ႇၼၼ်ႉ ပိူၼ်ႈမႃးၼင်ႈၵေႃႈ မႃးၼင်ႈၵႂႃႇ တႄႉၶၢဝ်းတၢင်း 1 မူင်း လၢႆလၢႆယဝ်ႉၵႂႃႇၼႆဝႃႈ။ တႃႇႁႂ်ႈမီးၺၢၼ်ႇ ဢၼ်ၽႃႇဝၼႃႇၼႆႉ တႄႉၽႃႇဝၼႃႇၼႆႉ တႃႇလႆႈႁၢင်ႈၵေႃႈ တႃႇလႆႈၺၢၼ်ႇ။ ပေႃးမီးၺၢၼ်ႇ ၵေႃႈတေလႆႈၼိပ်ႉပၢၼ်ႇ။ ပေႃးၼိပ်ႉပၢၼ်ႇၼႆႉ ပေႃးမီးၺၢၼ်ႇ မၼ်းလႆႈၼႃႇ။ ပေႃးၶႂ်ႈလႆႈၼိပ်ႉပၢၼ်ႇ လူဝ်ႇလႆႈမီးၺၢၼ်ႇၼႃႇ။ တႃႇတေ ပေႃးၶႂ်ႈလႆႈၼိပ်ႉပၢၼ်ႇ လူဝ်ႇလႆႈမီးၺၢၼ်ႇ။ တႃႇတေမီးၺၢၼ်ႇ ၸင်ႇလူဝ်ႇလႆႈႁၢင်ႈ ႁဵတ်းၽႃႇဝၼႃႇ ႁဵတ်းႁႅင်းဝႃႈ ၽႃႇဝၼႃႇ ၽႃႇဝၼႃႇ ယေႃးၵီႇႁဝ်းၶဝ် လႆႈမႃးၵျၢင်ႉၵမ်တြႃး ၶဝ်တင်း 10 ဝၼ်းၼႆႉ တႃႇၼၵုသူဝ်ႇၵေႃႈ လႆႈမႃးလူႇလူႇတူဝ်လူႇၸႂ်ႁဝ်း ၶဝ်တင်း 10 ဝၼ်း ၸွင်ႇၸႂ်ႈ။ ၶဝ်တင်း 10 ဝၼ်း လူႇလူႇလူႇၸႂ်ႁဝ်း တႃႇၼၵုသူဝ်ႇၵေႃႈလႆႈ သီႇလၵုသူဝ်ႇၵေႃႈလႆႈ ၽႃႇဝၼႃႇၵုသူဝ်ႇၵေႃႈလႆႈ ဝေႇပိသၵုသူဝ်ႇၵေႃႈလႆႈ ၵုသူဝ်ႇတင်းၼႆႉတင်းၼမ်ဢႃႈ ၸူးတေႃႇဝႃႈ ႁႂ်ႈၵၢၼ်လီၵုသူဝ်ႇ တေႃႇတႃႇၼႁဝ်းၶဝ်ၼႆႉၵေႃႈ ၼင်ႇႁိုဝ်ယေႃးၵီႇႁဝ်းၶဝ် ၸွမ်းပေႃးတေလႆႈ ႁဵတ်းၵၢၼ်တြႃးလီလီငၢမ်းငၢမ်း ၼေႃႈ ၶဝ်ႈလႆႈၶဝ်ႈၼၼ်ႉ ၶဝ်ႈၵိၼ်ႁႂ်ႈဝူၼ်ႉလႆႈၵိၼ် ၶဝ်ႈၼူၵ်ႉၶဝ်ႈၼွၼ်းႁႂ်ႈဝူၼ်ႉလႆႈၼွၼ်း ၶဝ်ႈဢၢပ်ႇၼမ်ႉႁႂ်ႈဝူၼ်ႉလႆႈဢၢပ်ႇၼႆ ၶဝ်ၵေႃႈၶတ်းၸႂ်မႃးလူႇမႃးတၢၼ်း တင်းမူတ်းတင်းသဵင်ႈလႆႈ ၼႂ်းၵုသူဝ်ႇ ဢၼ်ယေႃးၵီႇႁဝ်းၶဝ် ၸဝ်ႈတႃႇၼ ၸဝ်ႈဝေႇၸဝ်ႈၶဝ် ၸိူဝ်းၼႆႉသေၵမ်း ၵၢင်ၶမ်ႈမႃး သမ်ႉလႆႈထွမ်ႇတြႃးပႃး လႄႈ တင်းႁူႉပႃး တင်းမူတ်းတင်းသဵင်ႈ ၸိူဝ်းၼႆႉ ႁႂ်ႈလႆႈမၼ်းပဵၼ်ဢဵၼ်ပဵၼ်ႁႅင်း မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မႅၼ်ႈၼႅၼ်ႈ ၶႅင်ၶႅင် ပၢႆးပၢႆး ၵူႈၵေႃႉၵူႈၵူၼ်းသေၵမ်း ၸူဝ်ႈၵႂႃႇပႆႇႁွတ်ႈပႆႇထိုင် မိူင်းထမ်းမႁႃႇၼိပ်ႉပၢၼ်ႇၼႆႉ ပဵၼ်ၵူၼ်းမႃး ၸၢတ်ႈလႂ်ပၢၼ်လႂ်ၵေႃႈ ဢမ်ႇလႆႈႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ ၵုသူဝ်ႇ တင်းမူတ်းတင်းသဵင်ႈၼႆႉ ဢႃႇယုသ ႁႂ်ႈလႆႈယူႇလီၵိၼ်ဝၢၼ်သေလႄႈ ဢႃႇယုယၢဝ်းၼၼ်ႉ ပိူင်ၼိုင်ႈ၊ ဝုၼ်ႇၼႃႇသ ႁႂ်ႈလႆႈမီးႁၢင်ႈလီၽၢင်လီ ယၢမ်ႈတဝ်ႈသေၶႃႈ ဢွင်ႇပွမ်ၼၼ်ႉ ပိူင်ၼိုင်ႈ၊ သုၶင်ႇသ ႁႂ်ႈလႆႈမီးတၢင်းတူဝ်ၵတ်းယဵၼ်သိူဝ်းသႃႇ ၸႂ်ၵတ်းယဵၼ်သိူဝ်းသႃႇၼၼ်ႉ ပိူင်ၼိုင်ႈ၊ ပလင်ႇသ ႁႂ်ႈလႆႈမီးတၢင်းဢဵၼ်ႁႅင်းတူဝ် ဢဵၼ်ႁႅင်းၸႂ် ဢဵၼ်ႁႅင်းပီႈၼွင်ႉ ဢဵၼ်ႁႅင်းငိုၼ်းၶမ်း ဢဵၼ်ႁႅင်းၺၢၼ်ႇ တဵမ်တဵမ်ထူၼ်ႈထူၼ်ႈၼၼ်ႉ ပိူင်ၼိုင်ႈ၊ ပရိပလင်ႇသ ႁႂ်ႈလႆႈမီးတၢင်းဢဵၼ်ႁႅင်းၺၢၼ်ႇ လႅတ်းလႅတ်းၸႅဝ်းၸႅဝ်းသေ ၽူႈဢၼ်ပဵၼ်သၸ်ႉၸႃႇသီႇပႃး တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ သေ ႁွတ်ႈထိုင်ၼိပ်ႉပုတႃႇ တီႈၵတ်းတီႈယဵၼ် တီႈမီးပဵင်းၵၼ်ၼၼ်ႉ ယႃႇႁၵ်ႉ ယႃႇႁၢတ်ႇ ယႃႇၵၢတ်ႈ ယႃႇၵၢင်ႉ ၵူႈၶုၼ်ၵူႈၼၢင်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆး ၸဵမ်ၸဝ်ႈတႃႇၼ ၸဵမ်ၸဝ်ႈဝေႇဝေႇၸႁဝ်းၶဝ် တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။ ဢဝ်ဝႆႉၵုသူဝ်ႇ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼ သၵ်ႉၵဝႃႇလင်ႇ ဢၼၼ်ႇတသၵ်ႉၵဝႃႇလင်ႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူဝ်ႁူမ်တူဝ်ႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇပၢင်ဝႆႉ ႁူဝ်ၸႂ်ႁဝ်းၶႃႈ တေႃႇတၢင်းႁွတ်ႈ တီႈႁွတ်ႈသိူဝ်းသႃႇ ဢမတႃႇ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ယၢမ်းလဵဝ်ၼႆႉ ထိုင်မႃးတွၼ်ႈၵၼ်ႇတႃႇ တႃႇတေလူႇတၢၼ်း ထမ်ႇမပူႇၸႃႇ တမ်ႈတီႈ သြႃႇပိၺ်ႇၺႃႇသႃႇမိ ၵျွင်းၵၢင်ဝဵင်း ဝဵင်းတၢင်ႉယၢၼ်း ၼႆဝႃႈၸိူင်ႉၼၼ်ၼႆလႄႈ ယၢမ်းလဵဝ် တၢင်းသူ တေၽိတ်ႈမွၵ်ႇဢဝ် ၸဝ်ႈတႃႇၼ ထမ်ႇမပူႇၸႃႇ မိူဝ်ႈဝၼ်းပႃႇလိမႃႇၸုင်ႇၸိုင်ႈတႆး တပ်ႉသိုၵ်းၸိုင်ႈတႆး ၼႆႉၵေႃႈ မီးတႃႇၼ ထမ်ႇမပူႇၸႃႇ ဝတ်ႉထုငိုၼ်း 100,000 ပျႃး 100,000 ၵျၢမ်း။